ၽြႃး မႂ်ႇသုင်ၼပ်ႉယမ်ထိုင် ၽြႃး တြႃး သင်ႇၶႃႇ တင်းသီႇမွမ်ႇၸွမ်ႁူဝ်လႄႈၼႆႉ ႁႂ်ႈၶႃႈတပႄးၶဝ်လႆႈဝႆႈသႃ ယွၼ်းၵၼ်ႇတေႃးဢွၼ်တၢင်းသုတ်းၶႃႈ။ သိုပ်ႇၼၼ်ႉၵေႃႈ ယွၼ်းလူင်းတၢင်းမႂ်ႇသုင် ၸိူဝ်းဢၼ်ပဵၼ်ပီႈၼွင်ႉၶႃႈ ၶိုၼ်ႈႁွတ်ႈမႃး တီႈပၢင်ပွႆးႁဝ်းၶႃႈၼႆႉ လႆႈမႃးထွမ်ႇၽၢင်တၢင်းၶႆႈႁဝ်းမိူဝ်ႈၼႆႉၶႃႈ။ လိူဝ်ၼၼ်ႉၵေႃႈ ဢၼ်လီဢၢမ်းဢေႃးယွင်ႈယေႃး ႁႂ်ႈႁဵတ်းပဵၼ်ပွႆးလူင်ၵၼ်ၼႆႉ ငၢႆႈငၢႆႈၶႃႈ။ ယဝ်ႉၵေႃႈ လႆႈမႃးႁၼ်ဝိႁၢၼ်ၵၢၼ်ၵျွင်း ဢၼ်လီသူၼ်ၸႂ်ၶႃႈၼေႃႈ။ ဢမ်ႇယႃႉ ဢမ်ႇလူႉ ဢမ်ႇႁၢႆ တေလႆႈၶိုၼ်းမူၼ်ႉမႄး ၵုမ်းလုမ်းလႃး ၵေႃႇမႃး ႁႂ်ႈမၼ်းၶိုၼ်းမိူၼ်ၸိူင်ႉၼင်ႇဝတ်ႉၵဝ်ႇ ဝတ်ႉမွၼ်ႁဝ်းၶႃႈ မိူဝ်ႈၼၼ်ႉၼႆႉၵေႃႈ လႆႈမႃးယူႇၼိူဝ်ၼႂ်းႁူမ်ႈၼႆႉလႄႈၼႆႉ တေလႆႈမႃးတၢၼ်ႈၶႆႈၼႆႉ ပဵၼ်ဢၼ်ဢဝ်ၵုင်ႇဢဝ်မုၼ် ၸူမ်းၸွမ်းတႄႉတႄႉၶႃႈ။ လိူဝ်ၼၼ်ႉၵေႃႈ ႁႂ်ႈလႆႈယွင်ႈယေႃးၼမ်ႉၸႂ် ၸဝ်ႈတႃႇၼႃႉႁဝ်းၶႃႈ ဢၼ်ပဵၼ် ၼေႃႈ ပီႈၸၢႆးမွင်ႇတူၺ်း တင်းပီႈၼၢင်းလၢႆးယိၼ်းႁဝ်းၶဝ် ၸွႆႈႁဵတ်းပဵၼ် ပေႃႈဢွၵ်ႇလူင် ႁႂ်ႈလႆႈၸဝ်ႈတႃႇၼႃႉလူင် ႁႂ်ႈလႆႈမႃးၶိုၼ်ႈပၢင်ပွႆးၸိူင်ႉၼႆ ဢမ်ႇငၢႆႈငၢႆႈၶႃႈၼႆႉ။ ပေႃးၶႃႈမႃးတူၺ်း ပေႃးမႃးႁၼ်ၼႆ ပိူၼ်ႈၼႆႉ ပေႃးၶႂ်ႈၵီႈၵၼ်ၼေႃႈ။ ပိူၼ်ႈၵေႃႈတေဝႃႈ ပီႈၼွင်ႉတႆးၼႆႉ သူၼ်ပွႆးၼႆၶႃႈဝႃႈ ႁဝ်းၵုမ်ႇပျေႃႇၵုမ်ႇမူၼ်ႈဝႆႉၼႆ ၵမ်ႈၽွင်ႈဝႃႈၼၼ်။ မိူဝ်ႈယၢမ်းၼၼ်ႉ ၶႃႈၵေႃႈယၢမ်ႈဝႃႈ ၵူၺ်းၵႃႈ ပေႃးမၼ်းဢမ်ႇလီၼႆ ၵူၼ်းထဝ်ႈၵူၼ်းၵႄႇႁဝ်းၶႃႈ ဢမ်ႇႁဵတ်းဝႆႉပၼ်ႁဝ်းၶႃႈ ပဵၼ်မႃးပွႆးၸိူင်ႉၼႆၶႃႈၼေႃႈ။ မၼ်းတေမီးၽွၼ်းလီမၼ်းသေမဵဝ်းမဵဝ်းယူႇ။ တႃႇႁဝ်းႁႃၽွၼ်းႁၢႆႉမၼ်းၼၼ်ႉ တႃႇႁဝ်းမႃးႁႃၽွၼ်းလီမၼ်းၼႆ ဢဝ်ၵႆႉလႆႈတင်းၼႂ်းၵႄႈၵၢင်ၵူၼ်းၼုမ်ႇႁဝ်းၶဝ်ၼႆၶႃႈၼေႃႈ။ ၸိူင်ႉၼၼ်လႄႈ ပေႃးမႃးႁၼ်မိူၼ်မိူဝ်ႈၼႆႉၼႆ တေလႆႈမီးငိုၼ်းၵႃႈ တေလႆႈမီးပႃးၼမ်ႉၸႂ် တေလႆႈပႃးလွင်ႈၽွမ်ႉႁူမ်ႈ ဢၼ်ၶႃႈမႃးလဵၼ်ႈမႅၼ်ႈတူၺ်းလႄႈ ပွႆး ပေႃးႁဵတ်းပွႆး လၢမ်းလႄႇလူမ်းလူင်ၸိူင်ႉၼႆ ငၢႆႈငၢႆႈၶႃႈ။ ႁႂ်ႈပေႃးလႆႈၶိုင်သၢင်ႈ ပႃးၸဵမ်ၼေႃႈ သဵၼ်ႈတႃႈသၢႆတၢင်း ပႃးၸဵမ်မူၵ်ႉၵူႈ ပႃးၸဵမ်တႃႇတေတၢၼ်ႈၶႆႈ ပၢင်မူၼ်ႈသိူဝ်းၸိူဝ်းၼႆႉ ၵူႈသမ်ႇသႅၼ်း ဢၼ်ပေႃးဢမ်ႇမီးၸႂ်ယႂ်ႇၸႂ်ယၢဝ်းတေႃႇၵၼ် ပေႃးဢမ်ႇမီးၽူႈဢၼ်ၸတ်းၵၢၼ်ၵတ်ႉၶႅၼ်ႇ ႁဵတ်းၼႆၶႃႈ။ ၸိူဝ်ႉၶိူဝ်းတၢင်ႇၸိူဝ်ႉၶိူဝ်းၼႆႉ ၵႂႃႇတူၺ်းၼႆ ႁဵတ်းပွႆးၼႆ ၶဝ်မီးတၢင်းလုၵ်ႈႁၢမ်းၶႃႈ။ ပေႃးဝႃႈပွႆးၼႆႉ ပွႆးၼႆႉ ဢမ်ႇၸႂ်ႈတၢင်းပျေႃႇတၢင်းမူၼ်ႈၶႃႈ။ မၼ်းတေပႃးလူၺ်ႈ ဢၼ်ႁဝ်းၶႃႈၽွမ်ႉၵၼ်ၵႃႈႁိုဝ် ႁဝ်းၶႃႈထွမ်ႇၵၼ်ၵႃႈႁိုဝ် သုမ်ႉတႃႇတေၼွၼ်း သုမ်ႉတႃႇတေၵိၼ် သုမ်ႉတႃႇတေၶိုၼ်ႈသၢင်ႈႁၢင်ႈႁႅၼ်း ပၼ်သင်ႇၶႃႇသြႃႇၸဝ်ႈၶဝ်လႆႈ သုမ်ႉတႃႇႁဝ်းၶႃႈ ၸိူဝ်းဢၼ်ၼေႃႈ သုမ်ႉသၢင်ႇလွင်းလႆႈၼႆႉ ဢၼ်ၸိူဝ်းၼႆႉ ပေႃးလႆႈဢွၵ်ႇၶုၼ်ၽွၼ်း ၸိူဝ်းဢၼ်တေတင်ႈၼမ်ႉၼိူဝ်ႉၼမ်ႉယႃႈ ၸိူဝ်းတေၼေႃႈ ၶုၼ်ၶဝ်ႈတုမ်ႇၽၵ်း တႃႇတေလဵင်ႉၵၼ်ၸိူဝ်းၼႆႉ ပေႃးဢမ်ႇမီးၼမ်ႉၵတ်ႉလႆႈၶႃႈ။ ပေႃးဢမ်ႇမီးၼမ်ႉၵတ်ႉ ပေႃးဢမ်ႇထွမ်ႇၵၼ် ၵဝ်မေႃမူတ်းမူတ်း ၵဝ်တေပဵၼ်သြႃႇမေႃမူတ်းမူတ်း ဢမ်ႇၸႂ်ႈၶႃႈ။ ပေႃးၵဵဝ်ႇၵပ်းလူၺ်ႈၵၢၼ်သုမ်ႉမႃးၵေႃႈ ႁဝ်းၶႃႈတေလႆႈဢဝ်ၵေႃႉဢၼ်ၵတ်ႉၽၢႆႇသုမ်ႉၼၼ်ႉ ပဵၼ်သြႃႇႁႂ်ႈႁဵတ်းၵႂႃႇၼႆ။ ဢၼ်ၼႆႉ မၼ်းပဵၼ်ပိင်ႇၺႃႇႁဝ်းၶႃႈ ၽူႈမွၼ်ႇၼၢႆးႁဝ်းၶႃႈ တမ်းဝၢင်းဝႆႉပၼ်ၼႆႉ ပေႃးမႃးႁၼ်ၼႆ မိူၼ်ၼင်ႇႁဝ်းၶႃႈ ပွင်ဝၢၼ်ႈပၼ် မိူင်းၵုင်ႇလုၵ်ႈၶႃႈယဝ်ႉ ပေႃးဝႃႈၵၼ် ၸိူင်ႉၼၼ်ၼႃႇၶႃႈ။ ၸိူင်ႉၼၼ်လႄႈ ဢဝ်ၼၢင်းသုတ်းပၼ်မႃးလႄႈၶႃႈ ၶႂ်ႈယွင်ႈယေႃး ၸဝ်ႈတႃႇၼႃႉ ဢၼ်ႁဵတ်းပွႆး ႁႂ်ႈပဵၼ်မႃးၸိူင်ႉၼႆ။ လိူဝ်ၼၼ်ႉၵေႃႈ ဢၼ်လၢၵ်ႇလၢႆးၵေႃႈလႄႈ ႁဝ်းၶႃႈ ဢမ်ႇတွၼ်ႉလႆႈမီးမႃး ပေႃးႁဵတ်းပွႆးသၢင်ႇလွင်းၼႆ ၵမ်းၼႆႉ တႅမ်ႈပႃးမႃး လွင်ႈပၢင်တၢၼ်ႈၶႆႈၶႃႈၼေႃႈ။ ၶႃႈၶဝ်ပႆႇၵေႃႈ ၼပ်ႉယမ်တူၺ်းလႆႈၶႃႈ။ မိူၼ်ၸိူင်ႉၼင်ႇ ၽူႈတၢၼ်ႈၶႆႈႁဝ်းၶဝ် သြႃႇၸဝ်ႈၶဝ်ၼႆႉၵေႃႈ လႆႈႁူပ်ႉမႃးၼႆ ႁဝ်းၶႃႈယၢမ်ႈဢၢၼ်ႇလိၵ်ႈဢၢၼ်ႇလၢႆး သြႃႇၸဝ်ႈၶဝ် ဢၼ်တႅမ်ႈမႃးဝႆႉသေတႃႉ ၵေႃႈလႆႈႁူပ်ႉၺႃးတၢင်းၼွၵ်ႈ ၸိူင်ႉၼႆ လႆႈမႃးႁူပ်ႉမႃးႁၼ်ၼႆ ႁဝ်းၶႃႈပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ။ မိူၼ်ၼင်ႇၶႃႈပႆႇၶဝ်ၼႆႉၵေႃႈ တေမႃးတၢၼ်ႈၶႆႈၼႆ မိူဝ်ႈၵႆႈၵေႃႈ တေလႆႈလူဢၢၼ်ႇပိုၼ်း တေလႆႈထွမ်ႇငိၼ်းၵႂႃႇၵမ်ႈၽွင်ႈၶႃႈ။ ႁဝ်းၶႃႈတႄႉၵေႃႈ ပဵၼ်ပိုၼ်ႉငႃးတႃပူဢၼ် ၵွပ်ႈၼင်ႇႁဝ်းၶႃႈ ဝႃႇသၼႃႇ တၢင်းသုင်ႁဝ်းၶႃႈ မီးလႆႈလႆႈတႅမ်ႈလႆႈႁဵတ်း ၵၢၼ်လီလၢႆးပၢႆပဵၼ်မႃး။ သိုပ်ႇၼၼ်ႉၶႃႈ ပၢၼ်ၼႆႉၵေႃႈ မီးမႃးလွင်ႈပၢင်တၢၼ်ႈၶႆႈၼႆလႄႈ ႁဝ်းၶႃႈ ၵမ်ႈၽွင်ႈတႄႉၵေႃႈ တႅမ်ႈၵတ်ႉ တႅမ်ႈၶႅၼ်ႇသေတႃႉၵေႃႈ ပေႃးၵဵဝ်ႇၵပ်းလူၺ်ႈလွင်ႈပၢင်တၢၼ်ႈၶႆႈမႃး မီးတူဝ်ထူပ်းၼႆၵေႃႈ မီးတင်းၼမ်ၶႃႈၼေႃႈ။ တႃႇတေၸတ်းႁႂ်ႈ တႃႇတေမွၵ်ႇမႃးတၢၼ်ႈၶႆႈ တၢင်းၼႃႈၵူၼ်းၼိုင်ႈၼႆႉ ငၢႆႈငၢႆႈလႆႈမၼ်းၶႃႈ။ ႁဝ်းၶႃႈၵေႃႈ လႆႈၽိုၵ်းလႆႈၶတ်းၸႂ်မႃးၼႆ ၸင်ႇၼၼ် ၼႂ်းဝၼ်းမိူဝ်ႈၼႆႉၵေႃႈ ဢမ်ႇၸႂ်ႈလႆႈဝႃႈ မႃးတၢၼ်ႈၶႆႈဢၼ်လဵဝ်ဝႆႉၶႃႈ။ ၶိုၼ်းၵေႃႈ လႆႈမႃးထွမ်ႇၸဝ်ႈၶူးၶဝ်လႄႈ တေလႆႈလဵပ်ႈႁဵၼ်းၵႂႃႇ တႃႇမိူဝ်းၼႃႈၼႆၶႃႈၼေႃႈ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ မိူဝ်ႈၵႆႈၵေႃႈ ၵပ်းသိုပ်ႇၵႂႃႇ ၸိုဝ်ႈၶႃႈလႆႈႁွင်ႉၸၢႆးဝၼ်းလႅင်း ပေႃးၼႂ်းၸိုဝ်ႈပၢႆၵမ်တႄႉ ဝၼ်းလႅင်းၼႆဝႆႉၶႃႈ။ ၵၢၼ်တႅမ်ႈလိၵ်ႈတႄႉ ဝၢႆးႁဵတ်းလႆႈမႃးႁဵတ်းၵၢၼ်တူင်ႉၼိုင်ၼႂ်းၵၢၼ်ပႃႇတီႇၵၢၼ်မိူင်း ယဝ်ႉၼႆ ၵၢၼ်တႅမ်ႈလိၵ်ႈတႄႉ ယုပ်ႈယွမ်းၵႂႃႇတႄႉတႄႉဝႃႈဝႃႈၶႃႈ။ ၼႂ်းၵၢင်ၸႂ်မီးယူႇသေတႃႉၵေႃႈ ၶၢဝ်းယၢမ်းမၼ်း ဢမ်ႇပေႃးပၼ်လႆႈၼႆၼႆ မၼ်းယၢပ်ႇတႄႉတႄႉၶႃႈၼေႃႈ။ ၸင်ႇၼၼ်လႄႈ တီႈပၢင်ပွႆးၼႆႉ တီႈမွၵ်ႇႁဝ်းၶႃႈ ႁႂ်ႈလႆႈမႃးမွၵ်ႇလၢတ်ႈတၢၼ်ႈ ၶႆႈၼႆလႄႈ ႁူႉၼႃႇ မေႃၼႃႇ ၶႅၼ်ႇၼႃႇ လႆႈမၼ်းၸႂ်ၶႃႈ။ ဢၼ်တေမႃးလၢတ်ႈ ဢၼ်တေမႃးမွၵ်ႇၵၼ် ဝၼ်းမိူဝ်ႈၼႆႉၵေႃႈ တေဢဝ်လွင်ႈဢၼ်ၶႃႈၶဝ်လႆႈလဵပ်ႈႁဵၼ်း ဢၼ်တူဝ်ထူပ်းဢၼ်ဢိတ်းဢွတ်းၼႆလႄႈ တေၶႆႈၼႄၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈ ၼႂ်းၸူဝ်ႈပၢၼ်ၶႃႈၼႆႉ ႁႂ်ႈပေႃးပဵၼ်ပၢင်တၢၼ်ႈၶႆႈ ၶိုၵ်ႉၶိုၵ်ႉၶမ်ႇၶမ်ႇ ႁၢင်ႈႁႅၼ်းၼွင်ႉၸိူင်ႉၼႆတႄႉၵေႃႈ ပွႆႇပၼ်ယၢမ်ႈယၢမ်ႈမႃး ႁႂ်ႈပွင်ႇၵၼ်ၶႃႈ။ ႁဝ်းၶႃႈတႄႉၵေႃႈ ယၢမ်ႈယူႇၸမ် ၵိုတ်းၵၼ်တင်းပီႈၼွင်ႉၵူၼ်းထွမ်ႇႁႂ်ႈလႄႈ လႆႈ မိုတ်ႈၼႃႈတွင်းတႃၵၼ် ၸမ်ၵၼ်ႁႂ်ႈလႄႈ ၶႂ်ႈလႆႈတၢၼ်ႈၶႆႈမႃး တၢင်းၼၼ်ႉဝႆႉလႄႈၼႆႉ ဝၼ်းမိူဝ်ႈၼႆႉတႄႉၵေႃႈ တေမီးႁူဝ်ၶေႃႈ ဢၼ်ၶႃႈဝႃႈ ပိင်ႇၺႃႇ ပိၺ်ႇၺႃႇၼႆႉတႄႉ ဢမ်ႇၸႂ်ႈဝႃႈ ၸၼ်ႉသုင်သုင်ၶႃႈၼႃႇ။ ၵွပ်ႈပိူဝ်ႈသင်လႃႇ ၸိူဝ်းဢၼ်ၼႆႉတႄႉ ဢၼ်ၸဝ်ႈၶူးၶဝ်တေ တၢၼ်ႇတေၶႆႈၵွၼ်ႇ တေမီးထႅင်ႈတင်းၼမ် ဢၼ်တေသုင် ဢၼ်တေလႆႈဝူၼ်ႉ ဢၼ်တေလႆႈပၼ်တၢင်းၶူၼ်ႉႁဝ်းၶႃႈလႄႈ ႁဝ်းၶႃႈလႆႈၽိုၵ်းၵၼ်ၶႃႈၼေႃႈ။ တွၼ်ႈတႃႇၶႃႈတႄႉ ၵွပ်ႈပိူဝ်ႈ ၽၢႆႇလွင်ႈႁုၼ်ႈၼူႁုၼ်ႈၶူဝ်ၵေႃႈ ၵႆႉလႆႈသူၼ်ႁႃ ထွမ်ႇဢဝ်တီႈၽူႈယႂ်ႇၵူၼ်းၵႄႇ ထွမ်ႇဢဝ်ပီႈၼွင်ႉၼႂ်းဝၢၼ်ႈၼႂ်းသူၼ်ၼႆလႄႈ တႅမ်ႈဢွၵ်ႇပဵၼ်ပႃႉမႃးၵေႃႈမီးၼႆလႄႈ တေၶႂ်ႈဢဝ် လၢႆးဢၼ် ပေႃးႁဵတ်းပွႆးသၢင်ႇလွင်းၼႆ တေလႆႈႁၼ်ဢေႃႈၶႃႈ။ တင်းထုင်ႉႁဝ်းၶႃႈတႄႉ ၶႃႈဝႃႇသၼႃႇၼႃႇၶႃႈ။ ပေႃးဝႃႈ ပႃးၵွင်ပႃးမွင်း ဢဝ်မႃးႁႆႇဢၼ်ၼႆႉ ဢမ်ႇယဵၼ်လႆႈၶႃႈ ၶႂ်ႈၵႂႃႇၵႃႈၶႃႈ။ ပေႃးၵႂႃႇၵႃႈၼႆၶႃႈ မၼ်းတေမီးဝႃႈ ဢဝ်တႅမ်ႇတႅမ်ႇၼႆၶႃႈၼႃႇ။ ပေႃးဢဝ်တႅမ်ႇတႅမ်ႇၼႆ ၵိင်ႈၸွမ်းလိၼ်တႄႉၶႃႈ ၵိင်ႈပျေႃႇၼႃႇၶႃႈၵူၺ်း။ သၢမ်ႁွပ်ႈ သၢမ်ႁွပ်ႈၼႆတႄႉ ၵိင်ႈဢမ်ႇတၼ်းႁိူဝ်ႉၶႃႈ။ ပေႃးၸဝ်ႈပွႆး ဢမ်ႇတေၶိုၼ်းပၼ် သပ်းပျႃးၽွင်ပၼ်ႁဝ်းၶႃႈၵႂႃႇ ၵႂႃႇသုၵ်ႉၵႂႃႇသီၼႆ ၸူမ်းၼႃႇၶႃႈ။ ဢဝ်တႅမ်ႇတႅမ်ႇၼႆ ဝၼ်းမိူဝ်ႈၼႆႉၵေႃႈ ၶႃႈတပႄးၼေႃႈ ၶႃႈၶဝ်တေၶႂ်ႈဢဝ်တႅမ်ႇတႅမ်ႇဝႆႉၶႃႈ။ ၵမ်ႈၽွင်ႈတေဝႃႈ ပီႈၼွင်ႉတႆးၼႆႉ မိူဝ်ႈလႂ်ဢမ်ႇလႆႈဢဝ်တႅမ်ႇတႃႇသေႇ တီႈၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ။ ဢၼ်ၼႆႉၵေႃႈ ပဵၼ်တၢင်းဝူၼ်ႉဢၼ်ၼိုင်ႈ မႅၼ်ႈယူႇ။ ၵူၺ်းၵႃႈ ၶႃႈဢမ်ႇလႆႈၸႂ်ဢၼ်ဢဝ်တႅမ်ႇတႅမ်ႇၶႃႈၼေႃႈ။ ဢဝ်တႅမ်ႇတႅမ်ႇ ပေႃးႁဝ်းၵႃႈဢဝ်တႅမ်ႇတႅမ်ႇ မၼ်းယိၼ်း မၼ်းမီးၶီႈမီးၵႂႃႇမူတ်း မၼ်းယဝ်ႉ သဵင်ၵူႈမွင်းယုင်းယုင်းၼႆလႄႈ မၼ်းတေၶႂ်ႈ ပိတ်ႉၶႃလၢႆး ႁႂ်ႈႁဝ်းၶႃႈလႆႈမီးၵွၼ်ႇ ၶႃလၢႆးၶႃႈၼေႃႈ၊ ၶႃလၢႆးၵူၼ်းထဝ်ႈမိူဝ်ႈၼၼ်ႉႁႂ်ႈလႆႈ ဢဝ်တႅမ်ႇတႅမ်ႇၶႃႈ။ ၶဝ်ၵေႃႈမႃးဝူၼ်ႉတူၺ်းၶႃႈ၊ ၶွင်ၶႃႈ ၶႃႈၽႄႈၶဝ်တႄႉၵေႃႈ ၵဵၵ်ႉလႆႈၸႂ်ဝူၼ်ႉၽၢႆႇ ဢၼ်ပိူၼ်ႈ တၢင်းလိူၵ်ႈၼႆၶႃႈ။ ၶႃႈၽႄႈၶဝ်ပၼ်ႁူဝ်ၶေႃႈမၼ်းဝႃႈ တၢင်းလိူၵ်ႈထႅင်ႈဢၼ်ၼိုင်ႈ ဢၼ်ဝူၼ်ႉမိူၼ်ပိူၼ်ႈ။ ၵူၺ်းၶႃႈၽႄႈဝူၼ်ႉတူၺ်းတႄႉ ၶႃႈၶဝ်ဝူၼ်ႉတူၺ်းတႄႉ တၢင်းဢဝ်တႅမ်ႇတႅမ်ႇၼႆႉ ႁွႆးဝႃႈ တႃႇတေယိူင်းသုင်သုင် ႁိုဝ်ၼႆၶႃႈၼေႃႈ။ ႁဝ်းၶႃႈဢဝ်တႅမ်ႇတႅမ်ႇ ပီႈၼွင်ႉတႆးႁဝ်းၶႃႈၼႆႉ ႁဵတ်းပွႆး ႁဝ်းၶႃႈလူႇတၢၼ်း ႁဝ်းႁၢၼ်ႉၸႂ်ႁၢၼ်ႉၶေႃး ႁဝ်းၶႃႈၼႆႉမီးၼႆႉ ဢမ်ႇတွၼ်ႉမႅၼ်ႈပိူၼ်ႈၶႃႈ ပီႈၼွင်ႉတႆးၼႆႉ။ ႁဝ်းမီးဝႆႉ ႁဝ်းယင်းၵူဝ်ပိူၼ်ႈႁူႉၶႃႈ။ ၵွပ်ႈပိူဝ်ႈသင်လႃႇ ၸႂ်ႁဝ်းၶႃႈၼႆႉ သိုဝ်ႈယူဝ်း ၶႂ်ႈယူႇပဵၼ်ၵူၼ်းဢၼ်တႅမ်ႇတႅမ်ႇ။ ၵူၺ်းတၢင်းယိူင်းႁဝ်းၶႃႈတႄႉ ႁဝ်းသုင်သုင် ႁဝ်းႁဵတ်းပွႆးၵေႃႈ ႁဝ်းၶႃႈယိူင်းတႃႇတေထိုင်မိူင်းၼိပ်ႉပၢၼ်ႇ တႃႇတေလႆႈၵုသူဝ်ႇ ဝူၼ်ႉပႃးတႃႇၸၢတ်ႈၼႃႈၵမ်းလဵဝ်ၵွၼ်ႇၶႃႈလူးၼေႃႈ။ ၵူၺ်းၵႃႈ ႁဝ်းႁၢၼ်ႉၸႂ်ႁၢၼ်ႉၶေႃးလႄႈ ႁဝ်းဢဝ်တႅမ်ႇတႅမ်ႇ ႁဝ်းဢဝ်တႅမ်ႇတႅမ်ႇႁႂ်ႈလႆႈ ႁဝ်းၶႃႈယိူင်းသုင်သုင်ၼႆႉ ဢၼ်ၼႆႉတႄႉ ၶႃႈၵေႃႈဝူၼ်ႉဢၼ်လၢႆးဢၼ် ၵူၼ်းထဝ်ႈတႆးႁဝ်းၶႃႈ ဢၼ်ၶဝ်ၵႃႈၼႆႉ မၼ်းတေမီးပၢႆးဝူၼ်ႉၸိူင်ႉၼၼ်ယူႇၼႆ ၶႃႈတႄႉ ၶႃႈလွမ်ဝူၼ်ႉၸိူင်ႉၼၼ်ၶႃႈၼေႃႈ။ ၸင်ႇၼၼ်လႄႈ ဢၼ်ၼႆႉၵေႃႈ ပဵၼ်ၽိင်ႈဢၼ်လီႁၵ်ႉပိူၼ်ႈ ပဵၼ်ပွႆးလၢမ်းႁဝ်းၶႃႈၵႃႈ ဢဝ်တႅမ်ႇတႅမ်ႇ ဢၼ်ၼႆႉပဵၼ်ဢၼ်ၼိုင်ႈ။ ပေႃးဢဝ်ၸဝ်ႈလၢႆးဝႃႈၵေႃႈ ၽႂ်ယူႇတႅမ်ႇၵေႃႈ မၼ်းပေႉၼႆၶႃႈဝႃႈ။ သြႃႇလၢႆးၵမ်ႈၽွင်ႈတႄႉ ယၢမ်ႈၶႆႈၼႄႁဝ်း ႁဵတ်းသင်ၼႆ မၼ်းလူဝ်ႇပႂ်ႉၶျွင်းဢၼ်ၵူၼ်းဢၼ်တေၶဝ်ႈမႃးမၼ်းၼႆ မၼ်းဢဝ်တႅမ်ႇတႅမ်ႇႁႂ်ႈမၼ်းတေၸၢင်ႈၶိုၼ်းဢဝ်ၽူႈၶဵၼ်ပေႉလႆႈလႄႈၼႆ ပၢႆးဝူၼ်ႉဢၼ်ၼႆႉႁွင်ႉဝႃႈ ဢဝ်တႅမ်ႇတႅမ်ႇလႆႈယိူင်းသုင်သုင်ၼႆၶႃႈၼေႃႈ။ ၸင်ႇၼၼ်လႄႈၼႆ ၸဝ်ႈၶူးႁဝ်းၶဝ်ၵေႃႈတေ မွၵ်ႇလၢတ်ႈတၢၼ်ႈၶႃႈယူႇ ၵဵဝ်ႇၵပ်းလူၺ်ႈလွင်ႈ လေႃးၵ မိူဝ်ႈၵႆႈၸဝ်ႈၶူးႁဝ်းၶႃႈ ၸဝ်ႈသီႇရိထမ်ႇမႁဝ်းၵေႃႈ မွၵ်ႇတင်းၼမ်ၶႃႈၼေႃႈ။ ပၵ်းပိူင်တႃႇၵူၼ်းႁဝ်းၼႆၼၼ်ႉၶႃႈၼႃႇ ပၵ်းပိူင်ဢၼ်တႃႇ ဢုပတေႇတႃႇ ဢုပ်ႉပိူင်ႇၽွင်းငမ်းတႄႉ ပိူၼ်ႈမိူဝ်းႁဵတ်းၼႂ်းသၽႃးလုတ်ႉတေႃႇၶႃႈၼေႃႈ။ ပၵ်းပိူင်ၵူၼ်းႁဝ်းၶႃႈတႄႉ ပေႃးႁဝ်းၶႃႈဢမ်ႇတႄႇႁဵတ်းတီႈၼႂ်းႁဝ်းၶႃႈၼႆၼႆႉ မၼ်းတေ ဢမ်ႇၸၢင်ႈလႅၵ်ႈလၢႆႈၶႃႈၼေႃႈ။ ဢမ်ႇၸၢင်ႈႁႂ်ႈၽႂ်လူင်းမႃးလႅၵ်ႈလၢႆႈပၼ်ႁဝ်းၶႃႈ ပေႃးႁဝ်းၶႃႈ တူဝ်ႁဝ်းၶႃႈဢမ်ႇလႅၵ်ႈလၢႆႈၼႆၶႃႈၼေႃႈ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ တေၶႂ်ႈဢဝ် ဢၼ်တႅမ်ႇတႅမ်ႇဢွၼ်ႇ ဢၼ်ၼႃႈႁိူၼ်းၽိူၼ်ၵိၼ်ဢွၼ်ႇ ၼိုင်ႈလင်ႁႂ်ႈလႆႈ ႁဝ်းၶႃႈတႃႇတေႁႂ်ႈမူၼ်ႉမႄးလႆႈၵႂႃႇ ပိင်ႇၺႃႇဢၼ်ႁဝ်းၶႃႈယူႇတီႈႁိူၼ်းၼႆႉၵေႃႈ လမ်ႇလွင်ႈယူႇၼႆၶႃႈၼေႃႈ။ ၵူၺ်းၵႃႈ ပွၼ်ႈပႆႇၶႂ်ႈဢၼ်ၼၼ်ႉ ၶႃႈတေၶႂ်ႈယွၼ်းၶႆႈၼႄ ဢပုမ်ႇဢွၼ်ႇဢၼ်ၼိုင်ႈ ၵူၼ်းမဝ်းလဝ်ႈၶဝ်ဝႃႈၼေႃႈ ပေႃးပဵၼ်ပွႆးပဵၼ်လမ်းၼႆ ၵႆႉလႆႈႁၼ်ၶႃႈ ၵူၼ်းမဝ်းလဝ်ႈ။ ၵူၼ်းမဝ်းလဝ်ႈ ဢဝ်ၵၢၵ်ႇသေႃးႁၢႆၶဝ်ဝႃႈ ၵၢၵ်ႇသေႃးႁၢႆၸွမ်းတၢင်း မၼ်းႁၢမ်ႈၵႂႃႇႁႃၶႃႈ ႁႃႁိုဝ်ၵေႃႈဢမ်ႇႁၼ်။ ၵူၼ်းၵွင်ႉၸွင်ႇမႃး ပီႈဢၢႆႈႁႃသင် ႁႃၵၢၵ်ႇသေႃးၼႆ။ သေႃးပီႈဢၢႆႈ ႁၢႆႁိုင်ဢႃႈ ႁၢႆၸဵမ်မိူဝ်ႈၵႆႈဢႃႈ ႁႃဢမ်ႇႁၼ် ဢမ်ႇႁၼ်။ တူၵ်းႁိမ်းလႂ်လႃႇၼႆ တူၵ်းႁိမ်းတၢင်းပုၼ်ႉဢိူဝ်ႈၼႆဝႃႈ။ ႁဵတ်းသင်ပီႈဢၢႆႈမႃးႁႃၵၼ်ၼႆ ၵႃႈၼႆႉၾႆးလႅင်းၼႆၼၼ်ႉၶႃႈၼႃႇ။ တီႈၼႆႈၾႆးထွင်ႇလႄႈ မၼ်းမႃးႁႃသေႃးတီႈၼႆႈ တီႈတႄႉၼႆႉ ဢၼ်တူၵ်းတႄႉ တူၵ်းတၢင်းပုၼ်ႉ။ ဢၼ်ၼႆႉ ႁဝ်းၶႃႈၵေႃႈ ယၢမ်ႈႁဵတ်းမႃးယဝ်ႉဝႃႈ ၵူၼ်းမဝ်းလဝ်ႈၵၢၵ်ႇသေႃးႁၢႆၶႃႈၼေႃႈ။ ဝၼ်းမိူဝ်ႈၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈယဝ်ႉ။ ၶႃႈၶႂ်ႈဝႃႈၸိူင်ႉႁိုဝ်ၼႆ ၵႃႈလႂ်ၾႆးလႅင်း ၵႃႈလႂ်ပိုတ်ႇပၢင်ႇ ၵႃႈလႂ်ၶႅမ်ႉၼႆ ႁဝ်းဢွၼ်ၵၼ်ၵႂႃႇႁဵတ်းၵၢၼ်ၸွႆႈထႅမ်ၵၢၼ်ၸိူဝ်ႉၸၢတ်ႈႁဝ်း ၵႃႈၼၼ်ႉယူႇတႃႇသေႇၶႃႈ။ မိူၼ်ၼင်ႇ ဝၢၼ်ႈႁူၺ်ႈၵဵင်ၼႆႉတႄႉ ၼႂ်းပိုၼ်းၼေႃႈ ၶႂ်ႈမီးတေမီးမႃးယူႇ ပၢင်တၢၼ်ႇၶႆႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မႃးမီးတီႈၼႆႈ ႁဝ်းၶႃႈမႃးသၢင်ႈၵျွင်းသၢင်ႈၼေႃႈ ႁဵတ်းပၼ်ပွႆးလၢမ်း ႁဵတ်းပၢင်တၢၼ်ႇၶႆႈၼႆႉ မၼ်းလီတႄႉတႄႉၶႃႈ။ လိူဝ်ၼၼ်ႉ ႁဝ်းၶႃႈတေၶႂ်ႈၵႂႃႇထႅင်ႈ ဢၼ်ၼႂ်းဢၼ်ၸွၵ်းထိူၼ်ႇလိူဝ်ၼႆႉထႅင်ႈၵွၼ်ႇၶႃႈၼႃႇၶႃႈ။ ၵုမ်ႇၵႂႃႇႁဵတ်းတီႈဢၼ်ၼႂ်းၾႆးလႅင်း ငဝ်းလၢႆးမၼ်းလီ။ မိူဝ်ႈၼၼ်ႉၼႆႉ ႁဝ်းၶႃႈယၢမ်ႈထူပ်းမႃးၸိူင်ႉၼႆၶႃႈ။ ပေႃးတေၵႂႃႇသွၼ်လိၵ်ႈ ပေႃးတေၵႂႃႇႁဵတ်းပၢင်တၢၼ်ႇၶႆႈ ပေႃးတေၵႂႃႇႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ငဝ်းလၢႆးမၼ်းလီ ငဝ်းလၢႆးမၼ်းၶႅမ်ႉ မီးပၢင်တိုၵ်းပၢင်သိုၵ်းၼႆႉ ၵႆႉလႆႈဝႃႈၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ၼႆ ၼႃႈတီႈၼၼ်ႉ ႁၢမ်ႈတေႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်လႆႈၶႃႈလႃႈၼေႃႈ။ ၸင်ႇၼၼ်လႄႈ ႁဝ်းၶႃႈ မိူဝ်ႈၼႆႉၼႆႉ ဢမ်ႇၸႂ်ႈဝႃႈလၢႆးၵူၼ်းမဝ်းလဝ်ႈ ဢဝ်ၵၢၵ်ႇသေႃးႁၢႆၶႃႈယဝ်ႉၼေႃႈ။ ၾႆးလႅင်းတေလႆႈၵႂႃႇႁႃၵၼ်ၼၼ်ႉ ဢမ်ႇၸႂ်ႈၶႃႈယဝ်ႉၼႆႉ မၼ်းမႅၼ်ႈတီႈ ၵႃႇလတေႇသ ပုၵ်ႉၵလၢင်ႇ မႅၼ်ႈတႄႉတႄႉၶႃႈ။ ႁဝ်းမႃးထိုင်တီႈၼႆႈၼႆႉ ၸင်ႇၼၼ်လႄႈ ဢၼ်ၼႆႉၵေႃႈ ၶႂ်ႈယွၼ်းၶႆႈႁႄလႄႈ ဢမ်ႇၸႂ်ႈဝႃႈ ၵူၼ်းမဝ်းလဝ်ႈ ဢဝ်ၵၢၵ်ႇသေႃးႁၢႆႁႄလႄႈ ႁဝ်းၶႃႈၼႆႉ ၸဝ်ႈတႃႇၼလူင်ႁဝ်းၶဝ် မႃးပူၵ်းပွင်ပၼ်ၼႃႈတီႈႁူၺ်ႈၵဵင်။ ပေႃးၶဝ်ႈမႃးၵေႃႈ တေႁၼ်ၼၼ်ႉၶႃႈၼႃႇၼေႃႈ။ မဵဝ်းၼႆႉ ဢမ်ႇလၢတ်ႈၵေႃႈ ႁဝ်းၶႃႈတေဢွၼ်ၵၼ်ပွင်ႇၸႂ်ယူႇဝႃႈ ၼႃႈတီႈၼႃႈလိၼ်ႁဝ်းၶႃႈၼႆႉ ပိူၼ်ႈမႃးဢဝ်ၵႂႃႇတင်းၼမ်တင်းလၢႆ။ မိူဝ်းၼႃႈမႃး ႁဝ်းတေဢမ်ႇတေႁိုဝ်ၽိုၼ်ႉၶိုၼ်း၊ ၵမ်ႈၽွင်ႈၵေႃႈဢဝ်ငိုၼ်း ၵမ်ႈၽွင်ႈၵေႃႈဢဝ်ဢႃႇၼႃႇမႃးတဵၵ်းတဵင်ႁႂ်ႈလႄႈ ႁိမ်ဢဝ်လိၼ်ႁဝ်းၶႃႈၵႂႃႇၼေႃႈ။ ဢၼ်ပဵၼ်ပီႈဢၢႆႈႁဝ်းၶႃႈ ပီႈၸၢႆးမွင်ႇထူၺ်းၵေႃႈ မႃးပဵၼ်သႃႇတိဝၢၼ်ႈၼႆႉႁႂ်ႈလႄႈ ၶိုၼ်းဢွၼ်ဢဝ်ပီႈၼွင်ႉၼႂ်းဝၢၼ်ႈၼႆႉလႄႈ ၶိုၼ်းလွမ်ႉႁူဝ်ႉၶိုၼ်းမူတ်းမူတ်းၶႃႈ ဝႃႈမၼ်းတေပဵၼ်ဝၢၼ်ႈႁဝ်းၼႆ။ ဢၼ်ၼႆႉလီတႄႉတႄႉၶႃႈ။ ပေႃးဢမ်ႇၼၼ်ၼႆ ႁဝ်းၶႃႈတေပဵၼ်လၢႆးၸိူင်ႉၼင်ႇ ၵူၼ်းမဝ်းလဝ်ႈဢၵွၵ်းသေႃးႁၢႆ တီႈဢၼ်မီးတၢင်းႁူႉ တီႈဢၼ်မီးတၢင်းႁၼ် တီႈဢၼ်ၶႅမ်ႉတွၼ်းၼၼ်ႉ ႁဝ်းသမ်ႉၵႂႃႇလၢတ်ႈဢဝ်တီႈၼၼ်ႈတိၵ်းတိၵ်း ၵႂႃႇႁေႃးတီႈၼၼ်ႈတိၵ်းတိၵ်းၼႆ မၼ်းတေပႆႇထိုင်တီႈၼႆၶႃႈၵႃႈ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ လႆႈမႃးၺႃးတီႈဢၼ်သၢင်ႇတေႃႇ တီႈဢၼ်မၢၼ်ႇမႅၼ်ႈယဝ်ႉလႄႈၼႆ ၶႃႈတေၶႂ်ႈယွၼ်းၶႂ်ႈၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ၼႃႈႁိူၼ်းၽိူၼ်ၵိၼ် ႁႂ်ႈလႆႈလွင်ႈၶိုၼ်ႈယႂ်ႇမႂ်ႇသုင်။ မိူဝ်ႈၵႆႈၶႃႈ ႁူဝ်ၶေႃႈတႄႉၵေႃႈဝႃႈ ပိင်ႇၺႃႇ၊ ပိင်ႇၺႃႇၼႆႉတႄႉၵေႃႈ ဢမ်ႇၸႂ်ႈလႄႈဝႃႈ ပိင်ႇၺႃႇဢၼ်တေသွၼ်တီႈၵျွင်းၶႃႈၼေႃႈ။ ပေႃးမီးပိင်ႇၺႃႇ ၸင်ႇမီးတၢင်းႁတ်းႁၢၼ်၊ ပေႃးမီးတၢင်းႁတ်းႁၢၼ်ၵေႃႈ ၸူဝ်ႈပၢၼ်ႁဝ်းၶႃႈ ၸင်ႇတေတဵမ်ထူၼ်ႈၼႆလႄႈ တေယွၼ်းၶႂ်ႈၼႄ ပိင်ႇၺႃႇဢၼ်ယူႇတီႈႁိူၼ်းၶႃႈ။ ၸွင်ႇႁဝ်းၶႃႈ မီးႁိူၼ်းၶႃႈ၊ မီးၶႃႈၼေႃႈ။ ၸွင်ႇႁဝ်းၶႃႈမီး ႁဝ်းၶႃႈယူႇၸွမ်း မုင်ႉႁေႃႁိူၼ်းႁဝ်းၶႃႈ၊ မီးၶႃႈၼေႃႈ။ မီးပေႃႈမီးမႄႈ မီးၼႃႈႁိူၼ်း မီးၶိင်းလူင်ၼၢႆးလူင် ၵမ်ႈၽွင်ႈဝႃႈၼႆ ၵမ်ႈၽွင်ႈဝႃႈ ပူၵ်းဢွၵ်ႇၵၼ်ၶႃႈၼေႃႈ။ ယဝ်ႉၵေႃႈ တေမီးလုၵ်ႈဢွၼ်ႇ။ မိူဝ်ႈႁဝ်းၶႃႈ တႃႇတေပဵၼ်ၼႃႈႁိူၼ်းၼိုင်ႈဢၼ်ၼႆႉ တေလႆႈႁဵတ်းႁိုဝ်ၶႃႈ။ ၸွင်ႇႁၼ်ၵၼ်ႁႂ်ႈလႆႈမႃး ႁဝ်းၵူပ်ႉၵူႈၵၼ်ဝႃႈၼၼ်ႁူႉၶႃႈ။ တေလႆႈႁႃႁင်ၶႃႈ၊ တေလႆႈဢုပ်ႇၵၼ်ၶႃႈၼႃႇၼေႃႈ၊ တေလႆႈႁႃၵၼ်။ ပေႃးၼႂ်းပွႆးၼႂ်းလၢမ်းၼႆ တေလႆႈမၢဝ်ႇသၢဝ်ၶဝ်မွင်းၶႃႈ၊ ၶဝ်လူဝ်ႇလႆႈဢုပ်ႇၵၼ် တႃႇပဵၼ်ၸူႉပဵၼ်ၸူဝ်းၵၼ်၊ တေလႆႈႁႃ တႃႇတေတႄႇၼႃႈႁိူၼ်းၽိူၼ်ၵိၼ်ၼၼ်ႉၶႃႈ။ ၵူၺ်းၵႃႈ ပိင်ႇၺႃႇဢၼ်တေလႆႈဝႆႉၸူႉဝႆႉၸူဝ်းၼႆႉ ပိူၼ်ႈဢမ်ႇသွၼ်ပၼ်ႁဝ်းၶႃႈၼႄႇ။ ပိင်ႇၺႃႇဢၼ်ဝႆႉၸူႉဝႆႉၸူဝ်းၼႆႉၵေႃႈ လူဝ်ႇတႄႉတႄႉၶႃႈ။ လပ်းႁူလပ်းတႃဢဝ် ၸွင်ႇလႆႈၶႃႈ၊ ဢမ်ႇလႆႈၶႃႈ။ ဝႆႉၸွင်ႇပိူၼ်ႈသွၼ်ဢဝ်ၶႃႈ။ ပေႃးႁဝ်းလုၵ်ႈႁဝ်းလၢင်းႁဝ်းဝႆႉၸူႉတီႈႁိူၼ်းၼႆ ၸွင်ႇႁဝ်းၽွမ်ႉ၊ ပေႃးပဵၼ်ဢူႈမႄႈ ၵႆႉဝႃႈႁင် ၸွင်ႇႁဝ်းပွင်ႉၶႃႈ၊ ၵႆႉပွင်ႉၵမ်ႈၽွင်ႈၼေႃႈ။ မႃးၵႂႃႇလႄႇဢုပ်ႇမၢဝ်ႇဢႃႉ မႃးၵႂႃႇဢုပ်ႇသၢဝ်ၵေႃႉၼၼ်ႉၵေႃႉၼၼ်ႉၼႃႇ ဢမ်ႇၶႂ်ႈပၼ်လုၵ်ႈႁဝ်းလၢင်းဢွၵ်ႇႁိူၼ်း။ ပေႃးဝူၼ်ႉလီလီၼႆႉ မၼ်းပဵၼ်တၢင်းလဵၼ်ႈဝႆႉၼႆၶႃႈ ႁဝ်းတေဝူၼ်ႉ။ ၵူၺ်းၵႃႈ မၼ်းလမ်ႇလွင်ႈၶႃႈ။ ၵွပ်ႈသင် ပိူၼ်ႈၶဝ်ၵႂႃႇဢုပ်ႇၵၼ် ႁႂ်ႈၶဝ်တေဢဝ်မႃး ႁႂ်ႈမႃးပဵၼ်မုင်ႉႁေႃႁိူၼ်းၶႃႈၼႃႇ။ ၵမ်ႈၽွင်ႈၼႆႉ ပေႃးလုၵ်ႈယိင်းႁဝ်းၵဵၵ်ႉ ဢူႈမႄႈႁမ်ႉၵဵၵ်ႉ ၸွင်ႇမီးၶႃႈၸိူင်ႉၼၼ်။ မီးၶႃႈၼေႃႈ။ ၵမ်ႈၽွင်ႈႁမ်ႉ လုၵ်ႈလႅင်းႁမ်ႉၵဵၵ်ႉ ဢူႈမႄႈသမ်ႉၵဵၵ်ႉ။ လူဝ်ႇမီးတၢင်းႁၵ်ႉၶႃႈၵႂႃႇ။ ၵူၺ်းၵႃႈ တေႁဵတ်းႁိုဝ်ႁၵ်ႉ ၼေႃႈ ၼႆႉ ၵူၼ်းၼုမ်ႇၵေႃႈ တေပႃးတင်းၼမ်။ ပေႃးဝႆႉၸူႉၼႆ ႁဝ်းတိူင်ႇပၢင်ႇၽႂ်ၶႃႈ။ ၼွင်ႉဢွၼ်ႇႁဝ်းၶဝ် ၸိူဝ်းၼွင်ႉသၢဝ်ၶဝ် ၵူၼ်းၸၢႆးမၢဝ်ႇႁဝ်းၶဝ် ၼၼ်ႉၵေႃႈ မႄႈပႃႈပေႃႈလုင်းႁဝ်းၶဝ် ဢၼ်ယၢမ်ႈဝႆႉမႃး မိူဝ်ႈၵွၼ်ႇၼၼ်ႉၵေႃႈ လၢတ်ႈလႆႈယူႇၶႃႈ။ ႁဝ်းၶႃႈ တိူင်ႇပၢင်ႇၽႂ်ၶႃႈ။ တိူင်ႇပၢင်ႇတႆးၵေႃႉဝႆႉၶႃႈ။ တႆးၵေႃႉႁႂ်ႈဢူႈမႄႈႁဝ်းၼႆႉ တေမီးပၢႆးဝူၼ်ႉ ဢၼ်လႂ်ၵေႃႉလႂ်တေသုင်ၶႃႈလႃႇ။ ဢူႈမႄႈသုင်ဢႃႈ။ ၵူၺ်းၵႃႈ ႁဝ်းဢမ်ႇတိူင်ႇပၢင်ႇၶႃႈ။ ဝႆႉၸူႉလၢႆၵေႃႉ ယင်းၵူဝ်ဢူႈမႄႈႁူႉဢႃႈ။ ယူႇတီႈႁိူၼ်းၼႆႉ ၵႅတ်ႇလႅတ်ႇၼႃႇ တႅတ်ႈတေႃးၼႃႇ။ ပေႃးဝႃႈမွင်းဝႃႈ ပဵၼ်ပွႆးဢႃႈ ဢွၵ်ႇႁိူၼ်းၵႂႃႇဢဝ်တႄႉ ဢဝ်တႆးၵေႃႉဝႃႈမူတ်းဢႃႈ။ မႃးႁူႉ လူဝ်ႇႁဵတ်းၼႆဢႃႈ။ ၽူႈယိင်းၼႆႉ လူဝ်ႇဝႃႈၸိူင်ႉၼႆၶဝ်ဢႃႈ လူဝ်ႇလၢတ်ႈၶဝ် ဢဝ်တႆးၵေႃႉႁဝ်းပဵၼ်သြႃႇလုမ်းလုမ်းၶႃႈ။ ပေႃးၼၼ် တႆးၵေႃႉႁဝ်း ႁဝ်းၸွင်ႇပဵၼ်ၵူၼ်းလႆႈၶူးလႆႈပွႆး လႆႈသွၼ်မႃး လၢႆးဝႆႉၸူႉ တီႈၸၼ်ႉၸွမ်လူင်ယူႇၶႃႈ။ ဢမ်ႇသွၼ်ၶႃႈ။ ပေႃးၸိူင်ႉၼၼ် မၼ်းၽိတ်းႁႃႉ မၼ်းထုၵ်ႇႁႃႉၼႆ ႁဝ်းၶႃႈတေဢဝ်တၢင်းဝူၼ်ႉတႅမ်ႇတႅမ်ႇ ဢုပ်ႇၵၼ်ဝႆႉၶႃႈၼေႃႈ။ ဝူၼ်ႉတူၺ်းၶႃႈလူး။ ၸွင်ႇမၼ်းၸၢင်ႈပဵၼ်ၽေးၶႃႈ။ ၸၢင်ႈပဵၼ်ၶႃႈဢေႃႈ။ ၵမ်ႈၽွင်ႈၼႆႉ ၵူပ်ႉၵူႈၼႃႈႁိူၼ်းၽိူၼ်ၵိၼ် ဢမ်ႇၵဵၵ်ႉၵၼ်၊ ဢမ်ႇႁူႉဝႃႈမၼ်းပဵၼ်ၶီႈလဝ်ႈ ဢမ်ႇႁူႉမၼ်းပဵၼ်ၶီႈယႃႈ၊ ၽိူၵ်ႇဢဝ်ၵၼ်မႃးၼႆ ၸွင်ႇၵႆႉႁူႉ။ ပေႃးႁူႉလႄႈ ၸၢင်ႈႁဵတ်းသင်ၶႃႈလႃႇ။ ပႅတ်ႈၵၼ် ၼၼ်ႉၵေႃႈ ဢမ်ႇၸၢင်ႈႁဵတ်းၵႃႈလႆႈယူႇၸွမ်းၵၼ်ၵႂႃႇၼႆ။ ၸင်ႇၼၼ်လႄႈ မိူဝ်ႈႁဝ်းၶႃႈ ပဵၼ်မၢဝ်ႇပဵၼ်သၢဝ် ဢၼ်ၼႆႉၼႆႉ မၼ်းပဵၼ်ၵၢၼ် ပေႃးမႃးတူၺ်းၼႆတႄႉၵေႃႈ တေၶႂ်ႈတိုၼ်ႈယူႇ။ ၵူၺ်းၵႃႈ ဢၼ်လုၵ်ႉတီႈဢၼ်တိုၼ်ႈ ၸွင်ႇပဵၼ်ဢၼ်လိုၵ်ႉမႃးၶႃႈ။ ပေႃးႁဝ်းၶႃႈလႃႈလီဝႆႉ ပေႃးႁဝ်းၶႃႈလႃႈလီဢုပ်ႇၵၼ် ၼႂ်းပွႆးၼႂ်းလၢမ်း ႁႂ်ႈဢဝ်ၵၼ်မႃး တုၵ်ႉၶၶႃႈဢေႃႈ။ ဢၼ်ၼႆႉ ၸင်ႇဝႃႈ ၼႂ်းၵၢၼ် ၼႂ်းၵျွင်းပိင်ႇၺႃႇၵေႃႈ ပိူၼ်ႈသွၼ်ပၼ်ႁဝ်းၶႃႈ လၢႆးဝႆႉၸူႉ ၸွင်ႇၸႂ်ႈၶႃႈဢေႃႈ။ တႄႇၼႃႈႁိူၼ်းၸွမ်းၵၼ်ယဝ်ႉ ၵွပ်ႈပိူဝ်ႈႁၼ်ၵၼ်ၼႂ်းပွႆးႁေ လိၵ်ႈႁူလိၵ်ႈတႃ ၵဵၵ်ႉၵၼ်မႃး ဢဝ်ၵၼ် ဢမ်ႇၶႂၢင်းလိူဝ်လႆႈ ပၼ်ၼိူဝ်ၸဵတ်းႁိူၼ်း ပၼ်ၼိူဝ်ၸဵတ်းႁိူၼ်း ပေႃးမီးၵေႃႈ ၵိၼ်ၶႅၵ်ႇယႂ်ႇယႂ်ႇ ပေႃးဢမ်ႇမီးၵေႃႈ ဢဝ်ၵၼ်ႁေ ၵၼ်ႇတေႃး မီးမိူဝ်ႈဝၼ်းၵၼ်ႇတေႃးၵၼ်ဝႆႉၶႃႈ ဢၼ်ၶႂ်ႈထွမ်ႇၵႂၢမ်းသင်ႇသွၼ်သုင်းမႃႉ ဝၢႆးၼၼ်ႉယဝ်ႉၵႂႃႇ ႁူဝ်တေလႆႈယူႇၸိူင်ႉႁိုဝ် မေးတေလႆႈယူႇၸိူင်ႉႁိုဝ်ၼႆ ၸွင်ႇႁဝ်းၶႃႈလႆႈသွၼ်မႃးၶႃႈ။ လႆႈသွၼ်မႃး။ ပေႃးၶၢဝ်းၼၼ်ႉမႃး ႁဝ်းဢမ်ႇတိူင်ႇပၢင်ႇၽႂ်ထႅင်ႈၶႃႈ။ ၶိင်းလူင်ႁဝ်းၼႆႉ ၶႂ်ႈလဵၼ်ႈၵိၼ်လဝ်ႈဝႃႈၼႆ မၼ်းၼႆႉၶႂ်ႈၼႆ ၽူႈယိင်းၼႆႉၵေႃႈ မၼ်းၶႂ်ႈၵႂႃႇလႄႇတၢင်းၼႆႉတၢင်းၼႆႉဝႃႈၼႆၼႆႉ ႁဝ်းဢမ်ႇတိူင်ႇပၢင်ႇၽႂ်ထႅင်ႈၶႃႈ။ တိူင်ႇပၢင်ႇတႆးၵေႃႉထႅင်ႈဝႆႉၶႃႈ။ ပေႃးမႃးဝူၼ်ႉၼႂ်းၽဝၸူဝ်ႈပၢၼ်ႁဝ်းၼႆႉ ဢဝ်တႆးၵေႃႉႁဝ်း ႁဵတ်းလီႁဵတ်းၸႃႉမူတ်းၶႃႈၼႃႇ။ ပေႃးတႆးၵေႃႉႁဝ်းဝႃႈ မၼ်းၼႃႇလူဝ်ႇႁဝ်း မၼ်းတၢင်းႁူႉမၼ်းၵေႃႈ ဢမ်ႇပေႃးပူၼ်ႉၼင်ႇႁဝ်းၼႆၵေႃႈ ၼႃႈႁိူၼ်းႁဝ်းၵေႃႈ တေဢမ်ႇပေႃးဢမ်ႇၶိုၼ်ႈယႂ်ႇလႆႈၶႃႈ။ ၸင်ႇၼၼ်လႄႈ မိူင်းပိူၼ်ႈၼႆႉ တေႃႈလဵဝ် တေဢဝ်မိူင်း ပၢႆးပိင်ႇၺႃႇ ၵူႈတီႈၵူႈလႅၼ် ပၢႆးပိင်ႇၺႃႇလၢႆးမႂ်ႇၼႆႉ လၢႆးဝႆႉၸူးဝႆႉၸူဝ်းၵေႃႈ ပိူၼ်ႈသွၼ်ၵၼ်ၼႂ်းလိၵ်ႈၼႂ်းလၢႆးၶႃႈယဝ်ႉ။ ၵွပ်ႈသင်ၼႆ မၼ်းတႄႇတီႈငဝ်ႈႁေႃတေႃႇႁိူၼ်းၼႆႉၵႂႃႇၶႃႈ။ တေႃႇဝႃႈထိုင် ၸၼ်ႉဝၢၼ်ႈမိူင်းၼိုင်ႈလုၵ်ႈၶႃႈၵႃႈ။ ၵမ်းၼႆႉ ၽူႈယိင်းၼႆႉ မႃးႁူႉလူဝ်ႇႁႅမ်ဝႆႉဢႃႈ၊ ပေႃးႁႅမ်ဝႆႉ ၶဝ်ၵူဝ်ႁဝ်းဝႆႉၵွၼ်ႇ ၸင်ႇပဵၼ်ၵူၼ်းၸၢႆးၸႅတ်ႈ ၵူၼ်းၸၢႆးၸၢင်ႇ ၼႆၼၼ်ႉၼႃႇ။ မႃးမေႃၵိၼ်ၵေႃႈ လူဝ်ႇၵိၼ်ဢိတ်းလႄႈ ၼႆၼႃႇ။ တႆးၵေႃႉသွၼ်ႁႂ်ႈၼႆၶႃႈၼႃႇ။ ပိင်ႇၺႃႇမၼ်းလႆႈမေႃငၢႆႈၼႃႇၶႃႈၼႆႉ ၵႂႃႇသွၼ်တီႈတႆးၵေႃႉၼႆႉၶႃႈၼႃႇ။ တေလႆႈႁဵတ်းႁိုဝ် ယိင်းၼင်ၽၢႆ ၸၢႆးၼင်ၼမ်ႉ တေလႆႈသွၼ်ၵၼ်ၸိူင်ႉႁိုဝ်ၼႆ ဢမ်ႇမီးမႃးၶႃႈ။ ပေႃးၸိူင်ႉၼၼ် ၼႃႈႁိူၼ်းၽိူၼ်ၵိၼ်ၼႆႉ ပိူၼ်ႈမၢၵ်ႈမီး ႁဝ်းဢမ်ႇမၢၵ်ႈမီး ၼႄၵၼ် သိုဝ်ႈတီႈႁၵ်ႉၵၼ်ၼႆႉ ဢဝ်ၵၼ်တေၼႄၵၼ်ႁႅင်းၶႃႈ။ ၸွင်ႇၸႂ်ႈၶႃႈဢေႃႈ။ ၸင်ႇၼၼ်လႄႈ ၶႃႈတေပၼ်ႁူဝ်ၶေႃႈဝႃႈ လႃႉတႃႉ လႃႉတႃႉၼႆၶႃႈ။ လမ်တၼ် လမ်တၼ်ႁႄၵေႃႈ ဝႆႉၸူးၵၼ်မႃး၊ လမ်တၼ် လမ်တၼ်ႁႄ တႄႇၼႃႈႁိူၼ်းမႃး။ ၸွင်ႇၸႂ်ႈၶႃႈ။ ပေႃးတႄႇၼႃႈႁိူၼ်းဢဝ် မီးသင်ၶႃႈ၊ မီးလုၵ်ႈလၢင်းမႃးၶႃႈယဝ်ႉ။ ၵူၼ်းယူႇႁိမ်းႁိူၼ်းၶႃႈ၊ ၶႃႈပဵၼ်သႃႇတိသႅၼ်ဝီၶႃႈၼႃႇၼေႃႈ။ လုၵ်ႈဢွၼ်ႇမီး 2 လိူၼ်ၵူၺ်း လူဝ်ႇႁႅမ်ဝႆႉဢေႃႈဝႃႈ၊ ယႂ်ႇမႃး မၼ်းၸင်ႇၵူဝ်ၵိၼ်ႁဝ်းၼႆဝႃႈ။ မီးလုၵ်ႈမီးလၢင်းမႃးယဝ်ႉ တႃႇတေပဵၼ်ပေႃႈလီမႄႈလီၼႆႉ ၸွင်ႇၽႂ်သွၼ်ပၼ်ႁဝ်းၶႃႈ။ ၸွင်ႇမီးၼႂ်းၵျွင်း၊ ၸွင်ႇမီးၼႂ်းလိၵ်ႈၼႂ်းလၢႆးၶႃႈ။ မီး ႁဝ်းၶႃႈဢမ်ႇတိူင်ႇပၢင်ႇၽႂ်ၵမ်းၼႆႉ။ ပေႃးဝႃႈမၼ်းႁႆႈ လုၵ်ႈဢွၼ်ႇႁႆႈ ဢုင်ပဵၼ်ၵၢင်ၶိုၼ်းမႃး ႁႂ်ႈဢဝ် ဢီႈသင်ၵေႃႈ ၶီႈတိၼ်ဢုင်ဢၼ်လုၺ်ႈပၼ်လုၵ်ႈဢွၼ်ႇ မၼ်းၸင်ႇတေတဵတ်ႇ ၼႆ ႁဵတ်းၵူႈမဵဝ်းၶႃႈၼႃႇ။ ဢၼ်မဵဝ်းၼႆႉ ၽႂ်သွၼ်ၵၼ်ဝႆႉၵေႃႈ ဢမ်ႇႁူႉၶႃႈ။ တႃႇတေပဵၼ်ဢူႈလီမႄႈလီၵႂႃႇၵေႃႈ ႁဝ်းၶႃႈဢမ်ႇလႆႈႁဵၼ်းလႆႈသွၼ်မႃးၶႃႈ။ ဢဝ်လၢႆးဢၼ်ၶဝ်ဝႃႈ လႃႉတႃႉ လႃႉတႃႉ လမ်တိုဝ်ႉလမ်တၼ်ၼၼ်ႉလႄႈ ႁဵတ်းဢူႈမႄႈမႃးၶႃႈ။ လုၵ်ႈဢွၼ်ႇမီး 2 လိူၼ်ၵူၺ်း ပေႃးႁႅမ်ၼႆ ဝူၼ်ႉတူၺ်းၶႃႈလူး၊ ဢၼ်ႁႅမ်ၼၼ်ႉ မၼ်းၶိုၼ်ႈယႂ်ႇလႆႈၶႃႈ။ ၼႂ်းပိုၼ်းၼႆႉ ဢမ်ႇတွၼ်ႉမီးမႃးၶႃႈၼေႃႈ၊ ၶႃႈလဵပ်ႈႁဵၼ်းၼႆႉ ႁႅမ်ၼႆႉ ၵတ်ႉၶႅၼ်ႇမႃးၼႆႉ။ ၶဝ်ႁဝ်းမႃး ပေႃးဝႃႈလိၼ်ၼဵဝ်ၼႆႉ ထုပ်ႉၵႅၼ်ႇၵႅၼ်ႇ ထုပ်ႉႁႅင်းႁႅင်း မၼ်းၼဵဝ်လီလီ ၸင်ႇလႆႈမႃးပၼ်ႈႁဵတ်းလႆႈ ဢုမ်ဢိူဝ်ႈ မေႃႈဢိူဝ်ႈဝႃႈ။ လိၼ်ၼဵဝ်ၼႆႉ မၼ်းမီးၸႂ်ၶႃႈၼႃႇ၊ ၵႃႈပႄႉထုပ်ႉၶႃႈလႄႈ မၼ်းၸဵပ်းၶႃႈလူး။ ၵူၼ်းၼႆႉ ဢမ်ႇလႆႈၶႃႈ ဝႃႈထုပ်ႉတိၵ်းတိၵ်း ယမ်ႉတိၵ်းတိၵ်းၵၼ်ၶႃႈၼေႃႈ။ ၸင်ႇၼၼ်လႄႈ ႁဝ်းၶႃႈၵေႃႈ လၢႆးလႃႉတႃႉ လႃႉတႃႉႁေ ပဵၼ်ဢူႈမႄႈမႃးၶႃႈယဝ်ႉ။ လုၵ်ႈဢွၼ်ႇၼႆႉ မၼ်းလူဝ်ႇပၼ်ႁၼ်ၸႂ်သေႁူႉၼႆဝႃႈ။ ပေႃးပၼ်ႁၼ်ၸႂ်ၼႆ ၶိုၼ်ႈတိူဝ်ႉဝႃႈ။ ႁၵ်ႉယူႇၵေႃႈ ဢမ်ႇသိူဝ်းလၢတ်ႈ။ လုၵ်ႈဢွၼ်ႇၼွၼ်းလပ်းၵႂႃႇ ၸင်ႇမႃးၼူမ်ၵႅမ်ႈ၊ လုၵ်ႈၵဝ်ၼႆႉ လီႁၵ်ႉၼၼ်ႉၼႃႇ။ ပေႃးဝႃႈမၼ်းၵႂႃႇၵၢၼ်ၵႂႃႇၵျွင်း မၼ်းၵႂႃႇလဵဝ်ၼႆၵေႃႈ ဢၢႆႈၸၢႆးၵဝ်ၼႆႉ ၵတ်ႉၶႅၼ်ႇဢေႃႈ၊ လုၵ်ႈယိင်းႁဝ်းၼႆႉ ၶႅၼ်ႇလိၵ်ႈဢေႃႈ။ ပေႃးမၼ်းမႃးၼႆ ၼႃႈတူႇ လၢတ်ႈတေႃႇၼႃႇ၊ ဢမ်ႇလူဝ်ႇပၼ်ႁၼ်ၸႂ်ၶႃႈဝႃႈ။ ႁဵတ်းၼၼ် လုၵ်ႈဢွၼ်ႇၵေႃႈ ယႂ်ႇမႃး ႁႂ်ႈၵႂႃႇႁဵတ်းၵၢၼ်ၶိုၼ်ႈၶိုၼ်ႈၼႆ ၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈ ႁႂ်ႈတေႃႇပေႃး တေႃႇဢူႈမႄႈပေႃး ႁဵင်ႁၢႆတၢႆၵႂႃႇၵေႃႈ ဢမ်ႇပၼ်ႁၼ်ၸႂ်ၶႃႈ။ ၶွင်မၼ်းလႆႈႁၼ်ၼေႃႈ၊ ၶွင်မၼ်းတိုၼ်းပၼ်ႁၼ်တဵမ်လဵၵ်ႉၶႃႈၼႃႇ။ တၢႆၵေႃႈ လုၵ်ႈလၢင်းမႃးႁၼ်ၸႂ်ၶႃႈ၊ ဢမ်ႇပၼ်ႁၼ်ၸႂ်ၼႆၼၼ်ႉၶႃႈၼႃႇ။ ၸင်ႇၼၼ်လႄႈ ဢၼ်ၶႃႈၶဝ်လဵပ်ႈႁဵၼ်းတႄႉ ႁဝ်းၶႃႈႁၵ်ႉလုၵ်ႈလၢင်းၼႆႉ ဢမ်ႇၸႂ်ႈလႄႈဝႃႈ ဢမ်ႇပၼ်ႁၼ်ၸႂ်၊ ဢမ်ႇၸႂ်ႈလႄႈ ဢမ်ႇပၼ်ၸႂ် ဢမ်ႇႁၼ်ၸႂ်ႁၵ်ႉ ဢမ်ႇၸႂ်ႈၶႃႈ။ ယႃႇပေပၼ်ႁၼ်ၸႂ်ၼႆၶႃႈ။ ဢၼ်ၶႃႈလဵပ်ႈႁဵၼ်းၼႆႉတႄႉ ယႃႇပေပၼ်ႁၼ်ၸႂ် မဵဝ်းဢၼ်ႁဝ်းၶႃႈၸႂ်လမ် မဵဝ်းဢၼ်ႁဝ်းတေႃးသ မဵဝ်းဢၼ်ႁဝ်းဢမ်ႇထိင်းလႆႈ ၸိူင်ႉၼၼ်ၶႃႈ။ မိူဝ်ႈၽွင်းႁဝ်းတေၽိတ်းၵၼ်ၼႆ ပေႃးဝႃႈမိူင်းၶိုၼ်ႈယႂ်ႇၶဝ်ၼႆႉ ပေႃးပူႇဢွၵ်ႇတေတိုင်ႇပၢင်ႇၵၼ်ၼႆ ပိူၼ်ႈႁႂ်ႈလုၵ်ႈဢွၼ်ႇၵႂႃႇၵႆၵႆ ႁႂ်ႈပိူၼ်ႈၸင်ႇတိုင်ႇပၢင်ႇၵၼ်ၼႃႇ ပိူၼ်ႈၸင်ႇၽိတ်းၵၼ်ၶႃႈ။ ႁဝ်းၸင်းၶဝ်ၼႆႉ ႁဝ်းတေဢမ်ႇလႆႈ ၵူၼ်းႁဝ်းၼႆႉ မၼ်းဢမ်ႇႁၵ်ႉၵၼ်လႆႈတႃႇသေႇ။ မိူဝ်ႈႁဝ်းၸင်းၶဝ်ၼႆႉ ယႃႇႁႂ်ႈလႆႈၶဝ်ႁၼ်၊ မိူဝ်ႈႁဝ်းႁၵ်ႉၶဝ်ၼႆႉ ႁႂ်ႈၶဝ်ႁၼ်ၼႆ ဢမ်ႇပၼ်ႁၼ်ၸႂ် ဢၼ်ဝႃႈၼၼ်ႉ ဢမ်ႇပၼ်ႁၼ်ၸႂ် လွင်ႈဢၼ်ႁဝ်းၸင်းၶဝ် လွင်ႈဢၼ်ႁဝ်းၶႃႈ ၸႂ်လမ်တေႃးသတေႃႇၵၼ် ၼႂ်းၼႃႈႁိူၼ်းၽိူၼ်ၵိၼ်ႁဝ်းၼႆႉၶႃႈ။ ၸင်ႇၼၼ်လႄႈ ႁဝ်းၶႃႈၼႆႉ ဢဝ်လၢႆးလႃႉတႃႉ လႃႉတႃႉ ယႂ်ႇမႃး ပဵၼ်ၸၢႆးဝၼ်းလႅင်းၶမ်းမႃးၶႃႈယဝ်ႉ။ ႁဝ်းၶႃႈၼႆႉတႄႉ ၵၢပ်ႈပၢၼ်ၼႆႉတႄႉၵေႃႈ ဢမ်ႇဝႃႈၼၼ်ၵွၼ်ႇၶႃႈၼေႃႈ။ ဢူႈမႄႈတႄႉၵေႃႈ ၵွပ်ႈပိူဝ်ႈလိၵ်ႈလၢႆး ၼႂ်းငဝ်းတူင်ႉ ၼႂ်းၵူႈတီႈၵူႈတၢင်း မီးပိုၼ်ႉႁူႉမႃးလႄႈၼႆႉ ဢွၼ်ၵၼ်ႁွင်ႉလုၵ်ႈၼႆၶႃႈ။ ၶႃႈလႆႈၸႂ်ၼႃႇၶႃႈ။ ပေႃးမိူဝ်းတၢင်းပီႈၼွင်ႉတၢင်းပွတ်းဢွၵ်ႇၶူင်းၼႆႉ ပေႃးပဵၼ်ပီႈၼွင်ႉတၢင်းၵဵင်းတုင် တႃႈၶီႈလဵၵ်း ႁွင်ႉလုၵ်ႈၶႃႈ။ ႁၼ်လုၵ်ႈဢွၼ်ႇပိူၼ်ႈၵေႃႈယဝ်ႉ ၶဝ်ႁွင်ႉလုၵ်ႈၶႃႈ။ ဢၼ်ၼႆႉလီတႄႉတႄႉၶႃႈ။ ႁဝ်းၶႃႈၼႆႉ ဢမ်ႇလႆႈထုၵ်ႇႁွင်ႉလုၵ်ႈမႃးၶႃႈ။ ဢၢႆႈၸၢႆးဢေးၼၢင်း ႁႂ်ႈယႂ်ႇမႃးတေႃႇထိုင်ပၢၼ်ၼႆႉၶႃႈ။ ၸင်ႇၼၼ်လႄႈ လၢႆးလႃႉတႃႉ လႃႉတႃႉၼႆႉၶႃႈၼေႃႈ တႄႇၼႃႈႁိူၼ်းမႃး တေႃႇပေႃးမီးလုၵ်ႈမီးလၢင်းမႃး တေႃႇပေႃးပဵၼ်ၵူၼ်းထဝ်ႈမႃး လၢႆးတႃႇတေလုမ်းလႃးၵူၼ်းထဝ်ႈၼႆႉၵေႃႈ ပိူၼ်ႈသွၼ်ပၼ်ႁဝ်းမႃးၶႃႈ။ ၵူၼ်းထဝ်ႈၼႆႉ တေလႆႈၼပ်ႉယမ်ၵၼ်ၼႂ်းမွၵ်ႈၼၼ်ႉဝႆႉၶႃႈ။ ပေႃးထိုင်ၶိင်ႇမႃး ၵၼ်ႇတေႃးဝႆႈသႃႁေ ပေႃးပုင်ႇၵၼ်တၢင်ႇၾဵတ်ႉပုၵ်ႉၵႂႃႇႁေ မိူဝ်ႈဝႆႉၼႆႉ ပေႃႈႁႄႉ တႄႉတႄႉဝႃႈဝႃႈၵွၼ်ႇၼႃႇ၊ ပေႃးယဝ်ႉၵႂႃႇၼႆႉ မႄႈႁဝ်းၼႆႉႁဵတ်းၼႆ ဢူႈႁဝ်းၼႆႉႁဵတ်းၼႆ ဢၼ်ၼၼ်ႉၼႃႇ သမ်ႉပွင်ႇသမ်ႉထၢမ် မႄႈၼၼ်ႉ တေဢမ်ႇလၢတ်ႈၵွၼ်ႇၶႃႈ ၼႂ်းၾဵတ်ႉပုၵ်ႉၼေႃႈ။ ၸင်ႇၼၼ်လႄႈ ႁဝ်းၶႃႈၼႆႉပဵၼ် ပေႃးဢဝ်တႅမ်ႇတႅမ်ႇမၼ်းဝူၼ်ႉဝႃႈ ဢဝ်လၢႆးလၢတ်ႈတႃႉ လၢတ်ႈတႃႉႁႂ်ႈလႄႈ ႁဝ်းၶႃႈၶိုၼ်ႈမႃးႁႂ်ႈယဝ်ႉ။ ၸင်ႇၼၼ်လႄႈ မဵဝ်းၼႆႉ သွၼ်ပၼ်ၼႂ်းပိင်ႇၺႃႇ ႁူင်းႁဵၼ်း ဢၼ်ႁဝ်းၶႃႈလႆႈၶိုၼ်ႈမႃးလႄႈ ၶႃႈၼႆႉပဵၼ်ၵူၼ်းၵေႃႉၼိုင်ႈၶႃႈ ဢၼ်သၢၼ်ၶတ်းပၢႆးပိင်ႇၺႃႇ လူင်ပွင်ၸိုင်ႈယူႇဝၼ်းမိူဝ်ႈၼႆႉၶႃႈ။ ၸႂ်ႈလႄႈဝႃႈ လူင်ပွင်ၸိုင်ႈမၢၼ်ႈဝႆႉၶႃႈၼေႃႈ၊ လူင်ပွင်ၸိုင်ႈတင်းလုမ်ႈၾႃႉ ပၢႆးပိင်ႇၺႃႇၼႆႉ ပဵၼ်ၸိူင်ႉႁိုဝ်ၼႆလႄႈ လႆႈၶတ်းၸႂ်လဵပ်ႈႁဵၼ်းမႃးလႄႈ ႁဝ်းၶႃႈဢွၼ်ၵၼ်ႁဵတ်းမႃး ပပ်ႉတၢင်းလိူၵ်ႈၼႆၶႃႈ။ ၵမ်ႈၽွင်ႈတေယၢမ်ႈႁၼ်ၶႃႈ ၼႂ်းတၢင်းလိူၵ်ႈၼႆႉ တေမီးၵပ်းၵၢႆႇလူၺ်ႈလွင်ႈပၢႆးပိင်ႇၺႃႇ ဢၼ်ႁႃလိူၵ်ႈဢၼ်မႂ်ႇၼႆႉ။ မိူဝ်ႈၼႆႉတႄႉၵေႃႈ တေၶႂ်ႈမႃးဢုပ်ႇၼႄ ဢၼ်ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇတၢင်းလိူၵ်ႈၼႆႉၽွင်ႈၼႆၶႃႈၼေႃႈ။ ၸင်ႇၼၼ်လႄႈ ပိင်ႇၺႃႇၼႆႉ ၵႂႃႇသွၼ်တီႈၵျွင်းဝႆႉ ဢမ်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇႁဝ်းၶႃႈ ဝႃႈမိူဝ်ႈၵႆႈ ဝႆႉၸူႉဝႆႉၸူဝ်းဝႆႉၵေႃႈ ႁဝ်းၶႃႈတေလႆႈထၢမ်ၵူၼ်းဢၼ်ႁူႉဢၼ်ႁၼ်မၼ်းၶႃႈ၊ ၵူၼ်းမီးတူဝ်ထူပ်းမၼ်း။ ႁဝ်းၶႃႈဢမ်ႇယႃႇပေဝႆႉမဝ်မၢင်ၶႃႈ။ ၵၢၼ်လုၵ်ႈဢွၼ်ႇၵူၼ်းၼုမ်ႇႁဝ်း ဝႆႉၸူႉဝႆႉၸူဝ်းဝႆႉၼႆႉ ၵွပ်ႈသင်မၼ်းၵႂႃႇပဵၼ်မိူင်းၼိုင်ႈလုၵ်ႈၶဝ် တႄႇၶဝ်သွင်ၵေႃႉႁၵ်ႉၵၼ်ၼၼ်ႉႁေ တေမီးလုၵ်ႈလၢၼ်မႃးၼႆႉ ၵွပ်ႈပိူဝ်ႈၶဝ်ဢမ်ႇႁူႉသင် ဢဝ်ႁိမ်းႁိူၼ်းႁိမ်းယေး ဢဝ်တႆးၵေႃႉဢမ်ႇႁူႉသင် လၢတ်ႈၵၼ်မႃးဝႆႉလႄႈၼႆ ၵိူတ်ႇလုၵ်ႈဢွၼ်ႇမႃးၵေႃႈ ၶိုၼ်းၵႂႃႇၸိူင်ႉၼႆဝႆႉၶႃႈ။ ပၼ်တူင်ႇထူင်ထူၺ်ႈ မိူင်းႁဝ်းၶႃႈၼႆႉ 14 15 ပေႃးမေႃတွတ်ႉတွတ်ႉတႅတ်ႉတႅတ်ႉဢဝ်ၶႃႈ၊ ပေႃးၶႂ်ႈဢုပ်ႇၵၼ်ၼႃႇ ပေႃးၶႂ်ႈတႄႇၼႃႈႁိူၼ်းၼႃႇ ပေႃးတႄႇဢဝ်ၶႃႈ မီးလုၵ်ႈ လုၵ်ႈႁဝ်းၶိုၼ်း ႁႂ်ႈၼႆ ပၼ်တူင်ႇထူင်ထူၺ်ႈယူႇၼႆႉ ၵၢၼ်ဢၼ်ႁဝ်းၶႃႈဝႃႈ သႃႇသၼႃႇဝႃႈ ၽႃႇသႃႇၸိူဝ်ႉၸၢတ်ႈႁဝ်းၶႃႈ မၼ်းၶိုၼ်းၵႂႃႇၸူးတီႈငဝ်ႈၼႆဝႆႉၶႃႈ။ ၸင်ႇၼၼ်လႄႈ ပေႃးမႃးတူၺ်းၼႆ ႁဝ်းၶႃႈတေလႆႈပူၼ်ႉၶၢမ်ႈပႅတ်ႈလၢႆးလၢတ်ႈတႃႉ လၢတ်ႈတႃႉၼႃႇၶႃႈ ဝႃႈလမ်တိုတ်ႈလမ်တၼ်ႁေ တေလႆႈ ႁဝ်းမီးလုၵ်ႈယိင်းသၢဝ်ဢွၼ်ႇၵေႃႈ တေလႆႈတူၺ်းတေႃႇမၼ်းပေႃးထိုင် တီႈဢၼ်မၼ်းပေႃးႁွတ်ႈၵႂႃႇလႆႈတီႈလီၶႃႈ။ ဢူႈမႄႈၼႆႉ တေလႆႈႁူႉၶႃႈ လွင်ႈဝႆႉၸူႉၼႆႉ ပေႃးမၼ်းဝႆႉၵေႃႉလႂ်ၵေႃႈ ယႃႇပေၶတ်း ၸွင်ႇလုၵ်ႈၵဵၵ်ႉတႄႉယဝ်ႉၼႄႇ ၸွင်ႇႁၢင်ႈလီ လူဝ်ႇႁဵတ်းၼႆႁဵတ်းၼႆၼႆႉ ဢူႈမႄႈၼႆႉ တေလႆႈသွၼ်ပၼ်ဢဝ်ၶႃႈ။ မၼ်းသဵင်ႁၢင်ႈၵဝ်ၼႆႉ ယႃႇပေဝူၼ်ႉဢိတ်းၶႃႈ။ ၵွပ်ႈပိူဝ်ႈသင်ၼႆ မၼ်းတေၵေႃႉဢၼ်ဢဝ်လုၵ်ႈလၢၼ်သႅၼ်းႁုၼ်ႈမႂ်ႇ မႃးယူႇၼႂ်းႁိူၼ်းႁဝ်းၶႃႈ တႃႇတေၼႃႈႁိူၼ်းၽိူၼ်ၵိၼ်ႁဝ်းၶႃႈ တေလႆႈၶိုၼ်ႈယႂ်ႇလႄႈ တႃႇတေပဵၼ်ၵူၼ်းဢၼ်မႃးလဵင်ႉလူႁဝ်းၶႃႈ။ ၸင်ႇၼၼ်ၼႃႇ ပေႃးမႃးလဵပ်ႈႁဵၼ်းပၢႆးပိင်ႇၺႃႇၵေႃႈ ႁဝ်းၶႃႈတေလႆႈလဵပ်ႈႁဵၼ်းပႃးလုၵ်ႈ လွင်ႈလုၵ်ႈဢွၼ်ႇၶႃႈၼႃႇ။ လုၵ်ႈဢွၼ်ႇမၼ်း မိူဝ်ႈၼႆႉၼႆႉ ႁႂ်ႈႁၵ်ႉၶႃႈလႄႈဝႃႈ ႁၵ်ႉၶဝ်ၶႃႈလႄႈဝႃႈ လုမ်းလႃးၶဝ်ၶႃႈလႄႈ။ ၵွပ်ႈသင်လႃႇ ၶဝ်ၼၼ်ႉ တေပဵၼ်ၵူၼ်းဢၼ်ႁဵတ်းပၼ်ႁိူၼ်းႁဝ်း ပေႃးႁဝ်းထဝ်ႈမႃးၼႆၶႃႈ။ ပေႃးႁဝ်းထုပ်ႉၶဝ်ၼႃႇလႃႈၵေႃႈ ၶဝ်ၵေႃႈဢမ်ႇႁၼ်ၸႂ်ႁဝ်းၶႃႈ ႁဝ်းၵေႃႈဢမ်ႇပၼ်ႁၼ်ႁွၼ်ၸႂ် ၼင်ႇၸႂ်ၸင်ႇလၢႆးၶႃႈဝႃႈ မိူဝ်ႈၵႆႈၼၼ်ႉၼႃႇ။ ၸင်ႇၼၼ်လႄႈ မိူဝ်ႈလုၵ်ႈဢွၼ်ႇႁဝ်းၶႃႈၼႆႉ မေႃႁၵ်ႉဢိူဝ်ႈ ၵေႃႈႁဝ်းႁၵ်ႉၼႆႉ လၵ်းလၢႆးလၢတ်ႈတႃႉလၢတ်ႈတႃႉၶႃႈ။ မိူဝ်ႈမၼ်းပႆႇပႆသမ်ႉမႃး ၽိုၵ်းပႆလႄႈလုၵ်ႈဢိူၺ်း ၽိုၵ်းပႆလႄႈ။ မိူဝ်ႈမၼ်းပႆႇလၢတ်ႈၼႃႇ ဢူႈဢိူၺ်း ႁွင်ႉဢႃႈ ႁွင်ႉမႄႈလႄႈ ႁွင်ႉၼၢႆးလႄႈ။ ၽိူဝ်ႇဝႃႈပႆမႃးလူၼ်ႉၼႃႇ လူၼ်ႉၼႃႇ လူၼ်ႉၼႃႇ ၼႆ ႁႅမ်ပၼ်။ မိူဝ်ႈပႆႇပႆ ႁႂ်ႈမႃးၸႂ်ႉပႆ မိူဝ်ႈပႆႇလၢတ်ႈသမ်ႉမႃး ႁႂ်ႈလၢတ်ႈပွင်လၢတ်ႈသူပ်းၼမ်မႃး လူၼ်ႉၼႆ သူပ်းပေႉၼႃႇ ဢၼ်ၼႆႉ မေႃတင်းဝၼ်းတင်းဝၼ်းၼႆၶႃႈဝႃႈ။ ႁဝ်းၶႃႈၼႆႉ ပိၼ်ႈၽူၼ်ဝႆႉၶႃႈၼေႃႈ။ ၸင်ႇၼၼ်လႄႈ ၸဵမ်လဵၵ်ႉၸဵမ်ၼွႆႉဢွၼ်ႇ ၸိူဝ်းၼႆႉၵႂႃႇၼႆႉ မၼ်းပဵၼ်လွင်ႈလမ်ႇလွင်ႈၼႆ ၶႂ်ႈမႃး တေႃႇတႄႉၶႆႈၼႄ တေဢဝ်တီႈဢၼ်တႅမ်ႇတႅမ်ႇဢွၼ်ႇၵႂႃႇလႄႈ တေႃႇပေႃးထိုင်သၢင်ႈၶိုၼ်ႈထိုင်တီႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၶႃႈၵႂႃႇၼႆၶႃႈ။ ဢၼ်ၼႆႉလႆႈပဵၼ်လွင်ႈဢၼ်ၶႃႈ လဵပ်ႈႁဵၼ်းႁူႉႁၼ်ၼႆၶႃႈ။ ၸင်ႇၼၼ်လႄႈ တၢင်းႁၵ်ႉ ဢၼ်ဝႃႈၼၼ်ႉၵေႃႈ လမ်ႇလွင်ႈတႄႉတႄႉၶႃႈ။ ႁၵ်ႉႁေၵေႃႈ ႁႂ်ႈပႃးတင်းပိင်ႇၺႃႇၼၼ်ႉၶႃႈၼႃႇ။ ၵေႃႈႁဝ်းၵေႃႈၵႆႉဝႃႈၶႃႈ ၸိူဝ်ႉၶိူဝ်းတႆးႁဝ်းၼင်ႇၵၼ် ႁဵတ်းသင်ဢဝ်ၵၼ် ပိူၼ်ႈၼႆႉ ပိူၼ်ႈသၢင်ႈၸိူဝ်ႉၶိူဝ်းပိူၼ်ႈ ပဵၼ်ၸိူင်ႉၼႆၼႆႉ ၶႂ်ႈသၢင်ႈၸိူင်ႉႁိုဝ်သၢင်ႈၶႃႈယဝ်ႉ။ ပေႃးဝႃႈႁဝ်းၶႃႈ ဢမ်ႇၸၢင်ႈတႄႇ ပူၵ်းပွင်ဢၼ်လဵၵ်ႉလဵၵ်ႉၼွႆႉၼွႆႉဢွၼ်ႇၵႂႃႇ တေလႆႈႁၵ်ႉၵူၼ်းၸိူင်ႉႁိုဝ် ၵူၼ်းၸၢႆးၵေႃႈ ၼင်ႇႁိုဝ်ပေႃးတေပဵၼ် ၽူႈယိင်းၵေႃႉၼိုင်ႈ ပေႃးလႆႈပိုင်ႈဢိင်တူဝ်ၸဝ်ႈ ပိုင်ႈဢိင်ႁဝ်းမႃးၼၼ်ႉ ႁဝ်းတေလႆႈႁဵတ်းႁိုဝ်ၼႆ ယႃႇပေဢဝ်လၢႆးလၢတ်ႈတႃႉလၢတ်ႈတႃႉႁႂ်ႈလႄႈ တေလႆႈလူလွမ်တူၺ်းထိုင်ၵၼ်ၵႂႃႇၼႃႇ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ ဢၼ်ပီႈၼွင်ႉမႃးထွမ်ႇတႄႉ ၶႃႈထၢင်ႇတႄႉၵေႃႈ တေပွင်ႇၸႂ်မိူဝ်းႁႂ်ႈလႄႈ မိူဝ်းတႄႇၽိုၵ်းလႆႈၼႂ်းၼႃႈႁိူၼ်းၽိူၼ်ၵိၼ်ၽႂ်မၼ်းယူႇၼႆၶႃႈ။ ယႃႇပေဝႃႈ မၼ်းသူၼ်ၸႂ်လုၵ်ႈဢွၼ်ႇၼႆႉ ၶဝ်ၶႂ်ႈႁဵတ်းႁဵတ်းဢႃႈၼႆ ဢမ်ႇလႆႈၶႃႈ။ ဢမ်ႇၸႂ်ႈလႄႈဝႃႈ တေၵႂႃႇႁၢမ်ႈတၢမ်ႇၵွၼ်ႇၶႃႈၼႃႇ။ တေလႆႈပိုတ်ႇပၼ်တိုဝ်ႉတၢင်း ႁႂ်ႈလႆႈၶဝ် ပူၼ်ႉပႅတ်ႈလၢႆးလၢတ်ႈတႃႉလၢတ်ႈတႃႉၼၼ်ႉၶႃႈၼႃႇ။ ၸင်ႇၼၼ်ၼႆ ပေႃးမႃးတူၺ်းၼႆႉ မၼ်းပဵၼ် ၵဝ်ႉငဝ်ႈ ၾွင်ႇတေးသျိၼ်းလူင်မၼ်းၶႃႈဢႃႈ ၼႃႈႁိူၼ်းၽိူၼ်ၵိၼ်ႁဝ်းၼိုင်ႈလင်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ႁဝ်းပဵၼ်ၼႃႈႁိူၼ်း။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈလုၵ်ႈဢွၼ်ႇၶႃႈ။ ၸွင်ႇႁဝ်းၶႃႈ မီးလုၵ်ႈလႄႈမီးလၢၼ်ၶႃႈ တီႈႁိူၼ်း မီးၶႃႈၼေႃႈ။ ၸွင်ႇႁဝ်းၶႃႈ ပွႆႇႁူင်းႁဵၼ်းၶႃႈ။ ပွႆႇၶႃႈ။ ပွႆႇႁူင်းႁဵၼ်းတီႈလႂ်ၶႃႈ။ လူင်ပွင်ၸိုင်ႈ။ သွၼ်လိၵ်ႈတႆးႁႃႉ လိၵ်ႈမၢၼ်ႈၼႃႇ။ သွၼ်လိၵ်ႈတႆးႁႃႉ လိၵ်ႈမၢၼ်ႈၶႃႈ။ ႁဵတ်းသင်တႆးႁႃႉ မႃးသွၼ်လိၵ်ႈမၢၼ်ႈၶႃႈလႃႇ။ ၸင်ႇၼၼ်လႄႈ ၶႃႈတေယွၼ်းၶႆႈၼႄ ယႃႇပေဝႆႉၼႂ်းၸႂ်ၶႃႈၼႃႇ။ ႁဝ်းၶႃႈဢုပ်ႇၵၼ်ႁႂ်ႈလႄႈလၢတ်ႈၼႄ ႁဝ်းၶႃႈႁႃသဵၼ်ႈတၢင်းလိူၵ်ႈမိူဝ်းၼႃႈ။ ၶႃႈၶဝ်ၵေႃႈလႆႈယူႇၼႂ်းၵျွင်းမၢၼ်ႈမႃး။ သွၼ်လိၵ်ႈမၢၼ်ႈမႃး တေႃႇပေႃးယႂ်ႇပၢၼ်ၼႆႉၶႃႈ။ ၵေႃႈဢမ်ႇတွၼ်ႉဝူၼ်ႉ ႁႂ်ႈပွၵ်ႈႁဵတ်းသင်တႆး ယႃႇယႃႇ ႁၢမ်ႈၵႂႃႇသွၼ်လိၵ်ႈမၢၼ်ႈ ဢေႈ ၼႆၶႃႈၼႃႇ။ ၶႃႈၸင်ႇမႃးဝူၼ်ႉတူၺ်းၶႃႈ။ တေႃႈလဵဝ်တႄႉၵေႃႈ ၶႃႈၵေႃႈပႃးမႃး မႄႈၸဝ်ႈႁိူၼ်း တင်းလုၵ်ႈ တင်းလုၵ်ႈၶႃႈသွင်ၵေႃႉ။ ဝၢႆးၶႃႈၵႂႃႇႁၼ်ဢၼ်ၼႆႉ ၶႃႈတူၵ်းၸႂ်ပုပ်ႉၼႆၶႃႈ။ တႆးၵေႃႉၶႃႈ ၸိုဝ်ႈမၼ်းႁွင်ႉႁၢၼ်ၼႆၵေႃႈ ႁွင်ႉလႅင်းဝၼ်းၼႆ ၸိုဝ်ႈၶႃႈ ပိၼ်ႇၽူၼ်ၵၼ် ပိၼ်ႇၽူၼ်ၵၼ်။ မၼ်းပဵၼ်ၵူၼ်းဢသၢၵ်ႈယႂ်ႇလႄႈၶႃႈ ဢဵၼ်းပီႇဢၢႆႇၵေႃႈဝႃႈ တႆးၵေႃႉၵေႃႈဝႃႈ သြႃႇၵေႃႈဝႃႈၶႃႈ။ မၼ်းလႆႈလဵပ်ႈႁဵၼ်းမႃးႁႂ်ႈလႄႈ မၼ်းမႃးႁၼ်လွင်ႈပၢႆးပိင်ႇၺႃႇလူင်ဢၼ်ၼႆႉ မၼ်းမႃးၶႆႈၼႄၶႃႈ။ ၶႃႈၵေႃႈၽွင်းၼၼ်ႉ ၽွင်းတိုၵ်ႉ ဢႃႇယုႁဝ်းၶႃႈ ၽွင်းတိုၵ်ႉၶႂ်ႈလဵပ်ႈႁဵၼ်း ၽွင်းတိုၵ်ႉတိုၼ်ႇတဵၼ်ႈလႄႈ ဢဝ်တူၵ်းၸႂ်ၶႃႈ။ ၶႃႈတႅပ်းတတ်းၶွင်ႈ ၶႃႈတိုၼ်းတေဢမ်ႇဢဝ်လုၵ်ႈၶႃႈယူႇၵျွင်း၊ ၶႃႈတိုၼ်းတေဢမ်ႇဢဝ်လုၵ်ႈၶႃႈယူႇၵျွင်း။ မၼ်းတိုၵ်ႉမီးလုၵ်ႈယိင်းၶႃႈၼႆႉ တေႃႈလဵဝ်တႄႉမီး 10 ပၢႆ 12 ၶႃႈၼႃႇ။ ၶႃႈမိူဝ်ႈမၼ်းတိုၵ်ႉတေငႃႈၶိုၼ်ႈၵျွင်း 6 ၶူပ်ႇ 7 ၶူပ်ႇၼၼ်ႉ ၶႃႈဢွၼ်ၵႂႃႇၼႂ်းၵျွင်းပိင်ႇၺႃႇၵႂႃႇၼႄလုၵ်ႈတူၺ်းလႄႈ ဢၼ်ၼႆႉပဵၼ်ၶွၵ်ႈဢိူဝ်ႈ၊ မႃးၶင်ၵၼ်တင်းဝၼ်းတင်းဝၼ်းဢိူဝ်ႈ၊ ပေႃးတၢၼ်ႇဝူဝ်းၵၼ်ၵႂၢႆးဢႃႈ ယိပ်းၶွၼ်ႉႁေဢိူဝ်ႈ၊ လုၵ်ႈယႃႇပေၶႂ်ႈမႃးယူႇၼႃႈ ၼႂ်းၼႆႉၼႃႈ၊ မၼ်းပဵၼ်ၶွၵ်ႈဢိူဝ်ႈ။ ၶႃႈပဵၼ်ၵူၼ်းၵေႃႉသၢၼ်ၶတ်း လူၺ်ႈဢၼ်ဢွၼ်လုၵ်ႈၶႃႈၵႂႃႇယူႇၵျွင်း။ ပေႃးႁဵတ်းၼၼ်ဢဝ်ၼႆၵေႃႈ တၢင်းဝဵင်းၼႆႉတိုၼ်ႇၼေႃႈ၊ ဝၼ်းလႅင်းၼႆႉ မၼ်းမိူၵ်ႈဢဝ်၊ တိုဝ်ႉတႃႇမၼ်းႁၢမ်ႈယူႇမႃးယူႇ လုၵ်ႈမၼ်းႁၢမ်ႈပၼ်ယူႇၵျွင်း။ ၵူၼ်းတၢင်းဝဵင်းၶႃႈ ဝဵင်းသႅၼ်ဝီႁဝ်းၶႃႈ လႆႈတိုၼ်ႇၶႃႈ။ ၶႃႈၵေႃႈဢမ်ႇၸၢင်ႈႁႂ်ႈၵႄႈ တေႁႂ်ႈဢဝ်မၼ်းဢွၵ်ႇၵျွင်းမႃး။ ၵူဝ်လုၵ်ႈဢွၼ်ႇမၢင်ၸိူဝ်းၼႆႉ ၵူဝ်မေႃသွၼ်တၢၼ်ႇႁိုဝ်ၼႆ ၶႂ်ႈဢွၵ်ႇၼွၵ်ႈဢွၵ်ႇပၢင်ႇ ယၢမ်ႈႁတ်းလၢတ်ႈႁေ ဢဝ်ဢွၵ်ႇပႅတ်ႈတီႈဢၼ်တီႈၼင်ႈၶဝ်ၶႃႈ။ ပေႃးၸိူင်ႉၼၼ်ၼႆ မႃးဝူၼ်ႉတူၺ်းၼႆ ဢမ်ႇပႆႇဝူၼ်ႉလိုၵ်ႉလိုၵ်ႉၵွၼ်ႇၶႃႈၼေႃႈ။ ၶႃႈဝူၼ်ႉၽွင်းၼၼ်ႉ ငႃႈႁူႉ ငႃႈႁူႉဝႆႉၶႃႈ။ သမ်ႉၸႂ်တႄႉၶႃႈ ဝူၼ်ႉမိူဝ်ႈလႂ်ၶႃႈ ၵမ်းၼႆႉ လုၵ်ႈဢွၼ်ႇၼႆႉ ပိူၼ်ႈၵႂႃႇ ၶဝ်ၵေႃႈၶႂ်ႈၵႂႃႇၶႃႈ။ ပေႃးၸိူင်ႉၼၼ် ၶႃႈဢတ်ႉတယႂ်ႇဢိူဝ်ႈ ၵဝ်ၶႃႈၼႆႉ ဢမ်ႇႁၵ်ႉလုၵ်ႈလၢၼ်ၵဝ်လူင် ဢမ်ႇႁၵ်ႉလုၵ်ႈလၢင်းၵဝ် ၵဝ်ၶႃႈႁၵ်ႉတူဝ်ၵဝ်ၵူၺ်းၼႆ ၶိုၼ်းဝူၼ်ႉၸိူင်ႉၼၼ်လႄႈ ၶိုၼ်းပွႆႇၵႂႃႇၶႃႈ။ ၵႂႃႇယူႇတူၺ်းလႄႈ မိူၼ်ႁိုဝ်ၼႆ ၶႃႈၵေႃႈၵႂႃႇလဵပ်ႈႁဵၼ်းတူၺ်း ၵႂႃႇတီႈႁူင်းႁဵၼ်းတူင်ႇဢေႇတၢၼ်းၼၼ်ႉ သြႃႇမႃႉၼႆႉ ဢဝ်ၶွၼ်ႉၽတ်ႉႁေ ႁွင်ႉပၢဝ်ႇလုၵ်ႈဢွၼ်ႇတူင်ႇဢေႇတၢၼ်း ယဵၼ်လူး ယဵၼ်လူး လုၵ်ႈဢွၼ်ႇၸိူဝ်းၼႆႉ ႁဵတ်းသင်သူဢမ်ႇယဵၼ်။ လုၵ်ႈဢွၼ်ႇတူင်ႇဢေႇတၢၼ်းၼႆႉ ၽွင်းလီႁၵ်ႉပိူၼ်ႈၶႃႈ၊ ၶဝ်ၽွင်းလီႁဵတ်းၵေႃႉၵၼ် ၶဝ်ၽွင်းၶႂ်ႈလၢတ်ႈၵႂၢမ်းၼမ်ၶႃႈ။ သြႃႇမႃႉမေႃသွၼ် ဢမ်ႇၶႂ်ႈႁႂ်ႈၶဝ်ယူႇယဵၼ်ယဵၼ် ၸင်ႇၵူၼ်းလူင် မၼ်းဢမ်ႇလႆႈၶႃႈလူး။ ပၢၼ်ၼၼ်ႉၼၼ်ႉ ၽွင်းၶႂ်ႈထၢမ် ၽွင်းၶႂ်ႈလၢတ်ႈ သမ်ႉမႃးသူၼႆႉ တိုၵ်ႉယူႇတူင်ႇဢေႇတၢၼ်းၼႆႉ ပေႃးၶႂ်ႈပူၼ်ႉပႅၼ်ၵဝ်ဢႃႈႁႃႉ၊ သူၵေႃႈၶႂ်ႈပျႃးဢႃႇၼႃႇၼႆ၊ ပေႃးသူယႂ်ႇမႃးၶိုၼ်း တေႁၢႆႉၵႃႈႁိုဝ်ဢႃႈၼႆ သမ်ႉမႃးၼႆႉ ၵႂႃႇတွၵ်ႇတႃႇသိၵ်ႈပႆႇလုၵ်ႈဢွၼ်ႇၵမ်းလဵဝ်ၶႃႈ။ ၶႃႈၵေႃႈႁၼ်ၼႆႉ တင်းလႄႈ ၵႂႃႇႁႃႁၼ်လွင်ႈဢၼ် လွင်ႈလဵပ်ႈႁဵၼ်းဝႃႈ ဢၼ်ၼႆႉမၼ်းမီးတၢင်းယုပ်ႈယွမ်းတင်းၼမ် မႃးသမ်ႉၵႂႃႇႁၼ်ဢၼ်ၼၼ်ႉလႄႈ ၸႂ်ၼႆႉၵေႃႈဢမ်ႇလီ။ ၵေႃႈၵမ်းလိုၼ်းမႃးၼႆႉ ပွႆႇလုၵ်ႈဢွၼ်ႇၵႂႃႇယူႇတူၺ်းႁေ ၶဝ်ၵေႃႈဢမ်ႇလႆႈၸႂ်ဢဝ်ၶႃႈ။ ပေႃးၶဝ်ဢမ်ႇလႆႈၸႂ်ဢဝ်ၼႆၵေႃႈ ၶိုၼ်းဝၢၵ်ႈမႃးႁေၼႆႉ တေႃႇပေႃးထိုင်သြႃႇမႃႉလူင် ဢၼ်ယၢမ်ႈသွၼ်ႁဝ်းၶႃႈမႃး ပေႃးမႃးထိုင်တီႈႁိူၼ်းတီႈယေး မိူဝ်ႈၼႆႉဝူၼ်ႉၽိတ်းဢဝ် မႃးၶိုၼ်းၸဵၼ်းၸႃးလီလီဢိတ်းၼႆၼႆႉ ၶႃႈၵေႃႈဢမ်ႇၸၢင်ႈႁဵတ်းႁိုဝ်။ ဢေႃႈ ၶႃႈတေတိုၵ်ႉႁႃႁူင်းႁဵၼ်းမၼ်းပႆႇမႅၼ်ႈ၊ ပေႃးႁၼ်ႁူင်းႁဵၼ်းမၼ်း ဢၼ်ၶႃႈလႆႈၸႂ်တႄႉ ၶႃႈတေဢဝ်လုၵ်ႈၶႃႈၵႂႃႇယူႇ။ လုၵ်ႈၸၢႆးၶႃႈတႄႉၵေႃႈ ၼေႃႈ ၶႃႈမုင်ႈမွင်း ႁႂ်ႈမၼ်းပဵၼ် ၸဝ်ႈသင်ႇၶႃႇရႁၢၼ်း ႁႂ်ႈမၼ်းပဵၼ်ၸဝ်ႈၶူး။ ၵွပ်ႈပိူဝ်ႈသင် ႁဝ်းၶႃႈၵေႃႈ မုင်ႈမွင်းယၢမ်ႈပဵၼ်ၽၼ်မႃး မိူၼ်ၸိူင်ႉလႂ်မႃး တေႃႇၼႃႈတေႃႇတႃ ႁၼ်ၸဝ်ႈၶူးၶဝ်ၼႆႉ ႁဝ်းၶႃႈၶွႆႈတႄႉတႄႉၶႃႈ ပေႃးဝႃႈမဵဝ်းၼႆႉ။ ၵူၺ်းၵႃႈ ဢၼ်ၼႆႉတႄႉ မီးတီႈလုၵ်ႈဢွၼ်ႇၶႃႈၵႂႃႇ၊ ဢၼ်ၼႆႉတႄႉ တၢင်းမုင်ႈမွင်းၶႃႈ ၶႂ်ႈပဵၼ်တႄႉ မီးတီႈမၼ်း။ ၶႃႈၵေႃႈယိူင်းဝႆႉ ၶႂ်ႈလုၵ်ႈၸၢႆးၶႃႈၼႆႉ ပဵၼ်ၵူၼ်း ၸဝ်ႈၶူးလူင် ၼင်ႈဝိႁၢၼ်ၵၢၼ်ၵျွင်းလူင်ႁေ ၶႂ်ႈႁႂ်ႈမၼ်းပဵၼ်ၵူၼ်းသႃႇသၼႃႇ ပုၵ်ႉၵူဝ်ႇၵွင်ႉ ၼႆလႄႈၵေႃႈ သမ်ႇမႃႇၵေႃႈ ပေႃးမႂ်းၶႂ်ႈဝႃႈၸိူင်ႉၼၼ်ၵေႃႈ ဢမ်ႇပဵၼ်သင်၊ ပေႃးၼၼ်တႄႉ ဢမ်ႇပဵၼ်သင်။ သင်ႇၶႃႇရႁၢၼ်းၵေႃႈ ပိူၼ်ႈမီးၵျွင်းပိူၼ်ႈ ၼႆ ဝႃႈၸိူင်ႉၼၼ်ႁေလႄႈၵေႃႈ ႁဝ်းၶႃႈၵေႃႈ ၵႄႈလိတ်ႈလႆႈၵႂႃႇလွင်ႈၼၼ်ႉ။ တေႃႇပေႃးထိုင်မွၵ်ႈ 1 ပီ 2 ပီၼႆႉ ယၢပ်ႇတႄႉတႄႉၶႃႈ တႃႇတေႁႃႁူင်းႁဵၼ်းၶႃႈၵၼ်ၼေႃႈ။ ၼႆႉတႄႉ ဝႆႉၵမ်ႉၶၢင်ႈ ၶၢမ်ႇၶိုၼ်းသိုပ်ႇ။ ၸင်ႇၼၼ်လႄႈ ႁဝ်းၶႃႈမီးလုၵ်ႈမီးလၢၼ် ႁဝ်းၶႃႈၵႂႃႇယူႇၵျွင်းတီႈလႂ်ၶႃႈၵေႃႈ ၶႃႈဝႃႈမိူဝ်ႈၵႆႈၼၼ်ႉ ၵျွင်းပိၺ်ႇၺႃႇလူင်မွင်ၸိုင်ႈၶႃႈၼေႃႈ။ ၵႂႃႇသွၼ်လိၵ်ႈႁင်းၶႃႈ လိၵ်ႈမၢၼ်ႈ။ လုၵ်ႈဢွၼ်ႇတႆးၵေႃႉၼိုင်ႈ ႁႄႉ လုၵ်ႈဢွၼ်ႇမၢၼ်ႈၵေႃႉၼိုင်ႈ သွၼ်လိၵ်ႈမၢၼ်ႈၼႆႉ ၽႂ်တေၶႅၼ်ႇၶႃႈ။ လုၵ်ႈဢွၼ်ႇမၢၼ်ႈ။ ပေႃးလုၵ်ႈဢွၼ်ႇတႆး ႁႄႉတင်းလုၵ်ႈဢွၼ်ႇမၢၼ်ႈ သွၼ်လိၵ်ႈတႆး ၽႂ်တေၶႅၼ်ႇၶႃႈ။ လုၵ်ႈဢွၼ်ႇတႆးလႆႈထီႉၼိုင်ႈၶႃႈၼေႃႈ။ ပေႃးၼၼ် လုၵ်ႈဢွၼ်ႇႁဝ်းၼႆႉ ပေႃးၵႂႃႇၶႄႉတင်းလုၵ်ႈဢွၼ်ႇမၢၼ်ႈၼႆႉ ၸွင်ႇႁဝ်းလႆႈထီႉၼိုင်ႈထီႉသွင်ၶႃႈ။ လႆႈပေႃႈ။ ၸင်ႇၼၼ်လႄႈ ပိူၼ်ႈႁႂ်ႈပဵၼ်ပၵ်းပိူင်လူင်မၼ်းၼႆႉ ဢဝ်လိၵ်ႈမၢၼ်ႈလူင်တမ်းဝႆႉလႄႈ လုၵ်ႈဢွၼ်ႇၸၢဝ်းၶိူဝ်းသၼ်လွႆၼႆႉ ၵႂႃႇသွၼ်ႁဵတ်းၵေႃႈ ဢမ်ႇပေႉလႆႈၶႃႈ။ ၸင်ႇၼၼ်လႄႈ သမ်ႉဝႃႈ ၸၢဝ်းၶိူဝ်းသၼ်လွႆၼႆႉ ၶဝ်ၺၢမ်ႉၼႃႇ၊ သြႃႇဝုၼ်ႇၵေႃႈ ၶဝ်ဢမ်ႇမီးဝႃႈ၊ သြႃႇမႃႉၵေႃႈ ဢမ်ႇမီးဝႃႈ၊ ၵူၼ်းဢုပ်ႉပိူင်ႇဝဵင်းၵေႃႈ ၶဝ်ဢမ်ႇမီးဝႃႈ၊ ၽၢႆႇပလိၵ်ႈ ၽၢႆႇယႄးလူင်ၶဝ် ၶဝ်ဢမ်ႇမေႃ ၶဝ်ဢမ်ႇမီးလႄႈ ႁဝ်းလႆႈသူင်ႇၵႂႃႇၼႆ သူင်ႇမႃးပၼ်ႁဝ်းဢႃႈ။ တီႈတႄႉမၼ်း ႁဝ်းယၢမ်ႈၸႂ်ၶႃႈ။ ပိူင်မၼ်းတိုၼ်းၽိတ်းဝႆႉ ပိူင်မၼ်းတိုၼ်းယၢမ်ႈၶႃႈ။ ၵွပ်ႈသင် ႁဝ်းလႆႈၵႂႃႇသွၼ်လိၵ်ႈမၢၼ်ႈ။ ၸင်ႇၼၼ်လႄႈ လိၵ်ႈၼႆႉ တီႈတႄႉၼႆႉ လိၵ်ႈၼႆႉ ဢမ်ႇၸႂ်ႈလႄႈဝႃႈ လူဝ်ႇလႆႈမေႃလိၵ်ႈၶႃႈၵၼ်ၼေႃႈ။ လိၵ်ႈၼႆႉ မၼ်းပဵၼ်ၶူဝ်ဢၼ်တႃႇတေၵႂႃႇမေႃပိင်ႇၺႃႇဝႆႉၶႃႈ။ တူဝ်ယၢင်ႇမၼ်း တေလႆႈထွမ်ႇၵႂၢမ်းသင်ႇၶႃႇရႁၢၼ်းၶဝ်ၸဝ်ႈၼေႃႈ၊ တေလႆႈထွမ်ႇၵႂၢမ်းပေႃႈမႄႈၵူၼ်းထဝ်ႈ၊ တေလႆႈမေႃလဵင်ႉလူမ်ႈတူင်ႈပူၺ်ႇၼႃႈႁိူၼ်းၽိူၼ်ၵိၼ်၊ တေလႆႈယိၼ်းငႄႈသင်သိင်ႇပိူၼ်ႈ ႁဝ်းဢဝ်လိၵ်ႈပိူၼ်ႈတႅမ်ႈဝႆႉၶႃႈၼႃႇ။ ႁဝ်းၼႆႉ ၵႂႃႇဢၢၼ်ႇႁိုဝ်ၵေႃႈ မၼ်းဢမ်ႇမေႃ။ ပေႃးဢမ်ႇမေႃၼႆ ဢမ်ႇၸႂ်ႈၶူဝ်တႃႇႁဝ်းၶႃႈ လိၵ်ႈလၢႆးၼႆႉ မၼ်းပဵၼ်တမ်ႇတိူင်းလူင်ပႅတ်ႈဝႆႉၶႃႈ၊ ပဵၼ်လွႆလူင်ၶႃႈ။ ႁဝ်းၶႃႈၶိုၼ်ႈလုၵ်ႈဢွၼ်ႇႁဝ်းၶႃႈ ထိုင်ဝၼ်းမိူဝ်ႈၼႆႉၶႃႈ ၵႂႃႇၶိုၼ်ႈလွႆလူင်ၼႆႉ ၵူၼ်ႇတူၵ်းတႄႉၶႃႈ၊ လွႆလူင်လိၵ်ႈမၢၼ်ႈၼႆႉ ပေႃးၶိတ်းတူၵ်းၶိတ်းလမ်ႇတႄႉၶႃႈ ဢမ်ႇၶိုၼ်ႈပႆၽၢႆႇပုၼ်ႉၶႃႈ။ ပေႃးပဵၼ်ၼၼ် ၽၢႆႇၶူဝ်ၼႆႉ ပေႃးဝႃႈႁဝ်းၶႃႈမေႃလိၵ်ႈၼႆယဝ်ႉၼႆ တေႁၼ်ပိင်ႇၺႃႇ၊ ပေႃးႁၼ်ပိင်ႇၺႃႇ ၽၢႆႇပုၼ်ႉၼႆႉ ႁဝ်းၶႃႈမေႃႁဵတ်းၵၢၼ်ယဝ်ႉလႄႈ ႁဝ်းၶႃႈတေမီးမွၵ်ႇမၢၵ်ႇႁၢၵ်ႈႁူဝ် ဢၼ်တေဢဝ်မႃးလဵင်ႉလူမ်ႈတူင်ႈပူၺ်ႇႁဝ်းၶႃႈလႆႈ။ ပီႈၼွင်ႉလုၵ်ႈဢွၼ်ႇၵူၼ်းမိူင်းသၼ်လွႆႁဝ်းၶႃႈ သမ်ႉဢမ်ႇၸႂ်ႈၶူဝ်ၶႃႈ ပဵၼ်တမ်ႇတိူင်းလူင်ႁႂ်ႈလႄႈၼႆႉ ၽၢႆႇပုၼ်ႉၼႆႉ မီးတၢင်းၸီးၸဵမ် မီးဢုၵ်ႉၸႃႇၵေႃႈ ႁဝ်းၶႃႈဢမ်ႇထိုင်လႆႈႁႂ်ႈပွၵ်ႈၶႃႈ။ မိူၼ်ႁိုဝ်ၼႆ ၺႃႉဢႃႇၶႃႇလတႃႇတႃႇၼႆႉ ၺႃႉဢႃႇၶႃႇ ၺႃႉဢႃႇၶႃႇၼႆႉ မႃးၵဵၵ်ႉလႆႈလႆႈ မႃးၵဵၵ်ႉ ဢၢၼ်ႇတင်းဝၼ်းတင်းဝၼ်းၶႃႈ။ ၺႃႉဢႃႇၶႃႇၼႆႉ ပဵၼ်ဢီႈသင်ဢမ်ႇႁူႉၶႃႈ။ လုၵ်ႈဢွၼ်ႇၼႃႇ ဢွၵ်ႇမႃး ၺႃႉဢႃႇၶႃႇ ၺႃႉဢႃႇၶႃႇ ဢူႈ ၺႃႉဢႃႇၶႃႇဝႃႈႁိုဝ်ၵေႃႈဢမ်ႇႁူႉ ၵေႃႈဢမ်ႇမေႃလိၵ်ႈ ၵေႃႈထၢမ်မႄႈသူလႄႈ မႄႈ ၺႃႉဢႃႇၶႃႇၼႆႉဝႃႈႁိုဝ် ၵဝ်ၶိုၼ်းႁူႉယဝ်ႉ။ မိူဝ်ႈၼႆႉ ထၢမ်တေႃႇထၢမ်ၸေး ႁႂ်ႈပႆၵလၢၵ်ႈၼႆႉ ထႅင်ႈၵမ်းၼိုင်ႈၵွၼ်ႇ။ ၺႃႉဢႃႇၶႃႇၼႆႉ ဢမ်ႇႁူႉၶႃႈ။ ထၢမ်လူင်းၵႂႃႇၵူႈတီႈ ၵမ်းလီၵေႃႈ မႃးမီးတီႈဝိႁၢၼ်ၵၢၼ်ယွင်း မီးၸဝ်ႈသြႃႇၶဝ် ၵေႃႈပိူၼ်ႈလဵပ်ႈႁဵၼ်းၵူႈပႃႈၵူႈၽၢႆႇလႄႈ မႃးထၢမ် ၺႃႉဢႃႇၶႃႇၼႆႉ ပဵၼ်သင်ၶႃႈ။ ၸၢႆးဢိူၺ်း ၺႃႉဢႃႇၶႃႇၼွင်ႉၼႆႉ ပဵၼ်ၵၢင်ၶမ်ႈၶိုၼ်းၼႆ။ ဢေႃႈ ပွင်ႇယဝ်ႉၼႆၶႃႈ။ ပိူဝ်ႈမၼ်းပွင်ႇဝႃႈ မီးလိူၼ်ၼႃႇၶႃႈ။ လုၵ်ႈဢွၼ်ႇမႃးၼႆႉ ၺႃႉဢႃႇၶႃႇၼႆႉ ပွင်ႇတီႈၵျွင်းၵမ်းလဵဝ်ၶႃႈဢေႃႈ။ ၸင်ႇၼၼ်လႄႈ ႁဝ်းၼႆႉ လိူၼ်ၼႆႉ ႁဝ်းၸင်ႇၵွႆႈပွင်ႇၶႃႈ ပဵၼ်ၺၢၼ်ႇလိၵ်ႈ ဢၼ်ပိူၼ်ႈသွၼ်ႁဝ်းၶႃႈ ၵူႈဝၼ်းၵူႈဝၼ်းၼၼ်ႉ။ ၸင်ႇၼၼ်လႄႈ ၺႃႉဢႃႇၶႃႇပဵၼ်သင် ၵေႃႈထၢမ်ဢေးပီႈ၊ ဢေးပီႈၵေႃႈ ဢမ်ႇႁူႉၼွင်ႉ ၺႃႉဢႃႇၶႃႇၼႆႉ ၶႄႉမိူၼ်ၶဵတ်ႇဢႃႇၶႃႇဝႆႉႁိုဝ်ၵေႃႈ ဢမ်ႇႁူႉၼႆ။ ၸၢႆးပၢၼ်ႁႅင်း လၢႆးသၢႆတႆးႁဝ်းၶႃႈ ႁဵတ်းႁႃတူၼ်း ယွၵ်ႇ ဢၼ်ၼႆႉ ႁဵတ်းဝႆႉၶႃႈ။ ၸင်ႇၼၼ်လႄႈ ႁဝ်းၶႃႈၼႆႉ သွၼ် တူဝ်ငႄႈတၢၼ်း ဢၼ်ပိူၼ်ႈႁွင်ႉဝႃႈ 1 တၢၼ်း 2 တၢၼ်း 3 တၢၼ်း ဢွင်ႇၵႂႃႇ ၼင်ႇႁိုဝ်တေဢွင်ႇဝႃႈ ဢူႈမႄႈၼႆႉ ႁၢပ်ႇမႃးပေႃးလွၵ်ႇၶႃႈ ႁဵတ်းႁႆႈႁဵတ်းၼႃး သူင်ႇဢသွင်ႇ သူင်ႇ တေႃႇပေႃးၶိုၼ်ႈမႃးႁိူၼ်းၶႃႈၼႃႇ။ တႄႉၵေႃႈ ၶႃႈယူႇမိူင်းသႅၼ်ဝီ ဢၶျၢင်ႇဝႃႈ မၼ်းပဵၼ်ၶႄႇၶႃႈ မၼ်းဝႃႈ လုၵ်ႈၶႃႈ ဝၼ်းၼၼ်ႉ တႄႉၵေႃႈလဵၵ်ႉ မၼ်းဝႃႈ မိူဝ်ႈလုၵ်ႈမႂ်းမီးလၢႆၶူပ်ႇဢႃႈၼႆ ၶဝ်ဝႃႈမီး 3 ၶူပ်ႇ 4 ၶူပ်ႇ ဢဵၼ်ၵေႃႉမၼ်းဢိမ်ႇဢိမ်ႇလႄႈဝႃႈ ႁဵတ်းသင်လႃႇ တႄႉၵေႃႈၼႆ ပေႃးမိူဝ်းၼႃႈၵႂႃႇၼႆ မႂ်းတေဢမ်ႇလႆႈႁဵတ်းၵေႃႉမၼ်းဢဝ်ဢႃႈ။ ႁဵတ်းသင်လႃႇၼႆ မႂ်းတေၵႂႃႇသူင်ႇမူႇၵျူဝ်ႇဝႃႈ တေသူင်ႇငႄႈတၢၼ်းဝႃႈလႄႈ တၢၼ်း မႂ်းတေသူင်ႇဢသွင်ႇ တွင်းပေႃးလႆႈပွႆႉလႆႈသင်ႁႂ်ႈ တွင်းပေႃးဢဝ်လုၵ်ႈဢဝ်မေးႁႂ်ႈၵႂႃႇ မၼ်းၶိုၼ်းမႃးၸူးမႂ်းဢဝ်ၼႆဝႃႈ ႁဵတ်းၵေႃႉလီလီဢိမ်ႇဢိမ်ႇလႄႈၼႆၶႃႈၼႃႇ။ ပၢႆးဝူၼ်ႉတႄႉၵေႃႈၶႃႈ။ ၸင်ႇၼၼ်လႄႈ ပေႃးမႃးတူၺ်းၼႆ လႆႈမႆႈၸႂ်တႄႉတႄႉၶႃႈ။ ႁဝ်းၶႃႈၵေႃႈ ႁဵတ်းသူၼ်ၶဝ်ႈၶႄႇ ႁဵတ်းသူၼ်ၶဝ်ႈၵၢပ်ႇ သူင်ႇလုၵ်ႈသူင်ႇလၢၼ်ႁဝ်းၵႂႃႇ ဢၼ်ၼႆႉတႄႉ ၶႃႈဝႃႈ ဢၼ်ပဵၼ်ဢမၢၼ်ႇၶႃႈၼႃႇ ၶႃႈဢမ်ႇဝႃႈႁင်းၸဝ်ႈႁဝ်း ဢမ်ႇဝႃႈႁင်းပေႃႈမႄႈပီႈၼွင်ႉ ဢၼ်ၸိူဝ်းၶတ်းၸႂ် ၵူၺ်းၵႃႈ လၢႆးမၼ်းၽိတ်းဝႆႉၼႆႉ ႁဝ်းဢမ်ႇၽိတ်းၶႃႈၵႃႈ ဢၼ်ပေႃႈမႄႈႁၵ်ႉလုၵ်ႈလၢင်းၼႆႉ ဢမ်ႇၽိတ်းၶႃႈ ၵူၺ်းၵႃႈ လၢႆးသၼိတ်ႉပိင်ႇၺႃႇၼႆႉ ၽိတ်းဝႆႉၸိူင်ႉၼႆ ၶႃႈတေၶႂ်ႈယွၼ်းၶႆႈၼႄၼၼ်ႉဝႆႉၶႃႈ။ သူင်ႇဝႃႈ ၶႅၼ်းၼႃႇ 4 တၢၼ်းၵေႃႈဢွင်ႇ 5 တၢၼ်းဢွင်ႇ ၶႅၼ်းတိုၵ်းတႅၵ်ႇဢဝ်လႆႈ မေႃၶီႈၵႂၢႆး တိုဝ်းမႃးႁႂ်ႈမႃးႁွႆႈတီႈႁိူၼ်းဝႆႉ ပုင်ႇပွႆႇႁႄ သမ်ႉၵႂႃႇႁဵတ်းၵၢၼ်ၶုၼ်ဢွၼ်ႇၼႆ ပိူၼ်ႈတေလႆႈပၼ်ၸရေးဢွၼ်ႇၸွမ်းၵႂႃႇၶႃႈ ပိူၼ်ႈပၼ်ႁဝ်းၶႃႈၵၢၼ်ဢုပ်ႉပိူင်ႇ ဝၢၼ်ႈမိူင်းဝႃႈသင်ဝႃႈၸိူင်ႉၼႆၶႃႈ။ ၵွပ်ႈသင်ၼႆ ၵွပ်ႈသင်ၼႆ sorry ႁဝ်းၶႃႈ လႆႈၶူးလႆႈပွႆႉမႃးၶႃႈၼႆႉ ၶႅၼ်းၵေႃႈၶႅၼ်းၼႃႇ ႁဝ်းဝႃႈၶႅၼ်းၶႃႈလူး ၼႂ်းဝၢၼ်ႈႁဝ်းၶႃႈၼႆႉ မၼ်းၵေႃႈလဵဝ်လႆႈပွႆႉမႃး ဢမ်ႇငၢႆႈၶႃႈလူး။ ၽိူဝ်ႇၵႂႃႇတူၺ်း ၸၼ်ႉတိုၵ်ႉမီးၸၼ်ႉ 50 60 ၶႃႈဝႃႈ ၶႄႇလူၼ်ႉမၢၼ်ႈၶဝ်ၼႆႉ ဢမ်ႇၶႅၼ်းလႆႈၼႆဝႃႈ လႆႈပုင်ႇပွႆႉမႃးႁွႆႈတီႈႁိူၼ်းၼႆႉ မႃးႁဵတ်းသင် ၸရေးမႃးဢွၼ်ႇ ၸႂ်ႉပိူၼ်ႈလႅၼ်ႈထႅဝ်ၶႃႈၼႃႇ။ တေႃႇထိုင်တေႃႈလဵဝ်ၵႂႃႇတူၺ်းၶႃႈလႃႈ ၸရေးလုမ်းၼႆႉတႄႉ ပိူၼ်ႈဢဝ်ၵူၼ်းၶွင်ၶဝ်ဝႃႈလႆႈ ၸရေးလုမ်းၼႆႉ ႁႂ်ႈပဵၼ်ၵူၼ်းပိုၼ်ႉတီႈၼႆႁၼ်ႉၼႃႇ။ ဢၼ်မႃးဢုပ်ႉပိူင်ႇၼႆႉ ပဵၼ်သြႃႇလူင် လုၵ်ႈၼႃႈၵမ်ႇတၵ်ႉလမ် လုၵ်ႈလဵၵ်ႉလႆႈမႃးဢမ်ႇႁူႉၶႃႈ။ ႁဝ်းၶႃႈတႄႉ လုၵ်ႈလၢၼ်ႁဝ်း ႁဝ်းၵွၼ်ႇၸႂ်ယႂ်ႇၵႂႃႇ လႆႈပွႆႉမႃး တိုၵ်ႉပဵၼ်ၸရေးဢႅၼ်ႇထႅဝ်ၵႂႃႇ သူင်ႇလိၵ်ႈဢွၼ်ႇပိူၼ်ႈဝႆႉ။ ဢၼ်ၼႆႉ ပႆႇႁဝ်းၶႃႈဝႃႈ မၼ်းပႆႇလႆႈၶူးလႆႈပွႆႉၵွၼ်ႇၶႃႈၼေႃႈ။ ၸင်ႇၼၼ်လႄႈ ဢၼ်ၼႆႉ ၼဵင်ႈၼဵင်ႈၵၼ်တေႃႇၶႃႈ ၼဵင်ႈၼဵင်ႈ ၶီႈပေႃးၶႂ်ႈၶဵဝ်ၶႃႈၼႃႇ ၸင်ႇလႆႈပွႆႉမႃးၼႆၶႃႈၼႃႇ။ ဢၼ်ၼႆႉတႄႉ 10 ၵေႃႉၼႆႉတႄႉ 100 ၵေႃႉၼႆႉ ၶႂ်ႈဝႃႈ ၼိုင်ႈၵေႃႉၶႃႈၵႂႃႇ တေမီးဢၼ်ၵႂႃႇလႆႈၶူးလႆႈပွႆႉမႃး ယူႇဢႃႈ 1 တၢၼ်း 2 တၢၼ်း 3 တၢၼ်း ၼဵင်ႈဢႃႈ ယၢပ်ႇဢႃႈ ထိုင် 4 တၢၼ်းမႃး ဢူဝ်း ဢမ်ႇယူႇလႆႈယဝ်ႉ တုၵ်ႉၶၼႃႇၶႃႈ ဢမ်ႇၵႅၵ်ႈလႆႈယဝ်ႉလိၵ်ႈ။ ဢွၵ်ႇလႃႈ ၵႃႈၸူႇသိၼ်ႇသူၵေႃႈဢမ်ႇငၢႆႈ ၵႃႈၵျွင်းသူၵေႃႈဢမ်ႇငၢႆႈ ၶဝ်ၵေႃႈၶၢၼ်ႉထွၵ်ႈဢဝ်ၼႆႉ ယူႇၽႅဝ်လၢႆတၢင်းႁႃႉ။ သီႇတႃႉၼႆႉ ဢွၵ်ႇၵျွင်းမႃးၵႂႃႇလႆႈၶႃႈ။ ဢွၵ်ႇၵျွင်းမႃးၵေႃႈ ၵႂႃႇၸွမ်းဢူႈမႄႈ ၵႂႃႇႁဵတ်းသူၼ်ၶဝ်ႈၵၢပ်ႇ။ ပေႃးႁဵတ်းသူၼ်ၶဝ်ႈၵၢပ်ႇ သူၼ်ၶဝ်ႈၶဵၼ်ယဝ်ႉဝႃႈၼႆၵေႃႈ သမ်ႉ 14 15 မႃး မေႃတေႃးတေႃးတႅတ်းတႅတ်းမႃးၶႃႈၼႆၶႃႈ။ ဢုပ်ႇၵၼ်ၼႃႇၶႃႈ ၼႂ်းႁႆႈၼႂ်းၼႃးႁႆႈ။ သုၵ်ႉသၵ်ႉၼႃႇလူးၼႆၵေႃႈ ဝႆႉၸူႉ ဝႆႉၸူႉ ဢဝ်ၵၼ်ႁႂ်ႈလႄႈ လိုပ်ႈၶႃဢဝ်ၵၼ်ႁႄ ႁဵတ်းၶႅၵ်ႇ ႁဵတ်းႁၼ် ႁဵတ်းပွႆးပၼ်ၶဝ်ႁႄ။ ပေႃးၵိၼ်ၶႅၵ်ႇယဝ်ႉ မီးသင်မႃးၶႃႈ။ တႄႇၼၼ်ႉ မီးလုၵ်ႈမႃး လုၵ်ႈမၼ်းၶိုၼ်းၵႂႃႇယူႇၵျွင်းၵၼ်လႄႈ ၶိုၼ်းၵႂႃႇၵျွင်း ဢၼ်မိူဝ်ႈၵႆႈ ဢၼ်ဢူႈမႄႈယူႇ ၵႂႃႇဢၼ်ၺႃးၶႃထႅင်ႈ ၼိုင်ႈတၢၼ်း သွင်တၢၼ်း သၢမ်တၢၼ်း ယၢမ်းၼႃႈ ဢူႈဢိူၺ်း ဢမ်ႇၶႂ်ႈယူႇဢႃႈ လိုပ်ႈဢွၵ်ႇမႃး ၶိုၼ်းမႃးႁႅင်း တေႃးတေႃးတႅတ်းတႅတ်းမႃးဝႆႉၸူႉ တႄႇၼႃႈႁိူၼ်းၽိုၼ်ၵိၼ်။ ပေႃးယဝ်ႉၶိုၼ်းႁႅင်း မီးလုၵ်ႈမႃး ႁၢမ်ႈၶိုၼ်းၵႂႃႇၵႃႈလႂ်ထႅင်ႈၶႃႈ ၵႂႃႇၵျွင်းဢၼ်ၼၼ်ႉထႅင်ႈ။ ႁဝ်းၶႃႈၼႆႉ ပၼ်ႇတူင်ႇထူင်ႇထူၺ်ႇၼႆၼႆၶႃႈ။ ၵမ်းလိုၼ်းမႃး ၵႂႃႇႁဵတ်းသူၼ်ႁဵတ်းႁႆႈ ႁဵတ်းသူၼ်ၶဝ်ႈၵၢပ်ႇ ႁဵတ်းသူၼ်ငႃး ၵႂႃႇႁဵတ်းဢၼ်ၼႆႉတီႈၶႃႈ။ ႁဝ်းၶႃႈမီးလုၵ်ႈမီးလၢၼ်ၼႆ ႁဝ်းၶႃႈမုင်ႈမွင်းၶဝ် ၶႂ်ႈပဵၼ်သင်ၶႃႈ။ ၶႃႈယွၼ်းထၢမ်ဢိတ်း ၶႂ်ႈပဵၼ်မေႃယႃလူင် ၶႂ်ႈပဵၼ်သင်ထႅင်ႈၶႃႈ။ ၶႂ်ႈပဵၼ် ဢၼ်ၶၢမ်ႈတၵႃႇ ဢၼ်ၶႅမ်ႉၸႂ်ၶဝ် ၶႂ်ႈပဵၼ်ၵူၼ်းႁူႉၵူၼ်းႁၼ်ၼေႃႈ ၵူၼ်းၵတ်ႉၵူၼ်းၶႅၼ်ႇ။ ပီႈၼွင်ႉတၢင်းလင်ၶႃႈလႃႈ မႄႈပႃႈႁဝ်းၶဝ် ၼၢႆးႁဝ်းၶဝ် မီးလုၵ်ႈမီးလၢၼ် ၶႂ်ႈၶဝ်ပဵၼ်သင်ၶႃႈ။ ႁဝ်းၶႃႈမုင်ႈမွင်းၸိူင်ႉၼၼ်ႁႄၶႃႈ။ ၵူၺ်းၵႃႈ ဢမ်ႇပဵၼ်ၶႃႈ ဢမ်ႇပဵၼ်မႃး။ ၵႂႃႇၶိုၼ်ႈၼိူဝ်လွႆ လွႆလိၵ်ႈမၢၼ်ႈလူင်ႁႄၼႆ ႁဝ်းၶႃႈၼႆႉ ၶိတ်းတူဝ်ႈၵူႈဝၼ်းၵူႈဝၼ်းၶႃႈ။ ပိူၼ်ႈသွၼ်ပိင်ႇၺႃႇ ပိူၼ်ႈႁဵတ်းၵျွင်းၼိုင်ႈလင် ႁဵတ်းႁိူၼ်းၼိုင်ႈလင်ၼႆႉ ပေႃးဢဝ်လိၵ်ႈတႆးသွၼ်မူတ်းမူတ်းၼႆ လွၼ်ႉတႆးၸဵဝ်းမေႃႁဝ်း။ ဢၼ်ၼႆႉပိူၼ်ႈႁွင်ႉပႅတ်ႇလႅင်ႉမၼ်းဝႃႈ ဢၼ်ၼႆႉပိူၼ်ႈႁွင်ႉႁူၼ်းမၼ်းဝႃႈ ဢၼ်ၼႆႉပိူၼ်ႈႁွင်ႉၵွၼ်မၼ်းဝႃႈ ႁဝ်းပွင်ႇၶႃႈ။ ဢၼ်ၼႆႉဢဝ်မႃးတႅမ်ႈလိၵ်ႈမၢၼ်ႈမူတ်းမူတ်းၶႃႈ ပွင်ႇႁဵတ်းၶႃႈလူးၼႆႉ။ ယေႇဢၢႆႈသူတေမႃး ယေႇဢၢႆႈသူတေမႃး မဵတ်ႉၶျွင်းသူတေမႃး မၼ်းယူႇႁိမ်းၽင်ႇၼမ်ႉႁႂ်ႈၵျၢၵ်ႈၶႃႈၼႃႇ။ တွင်းလွၼ်ႉႁဝ်းၼႆႉ လီလူပိူၼ်ႈၼႃႇ။ မၼ်းႁူႉဢိတ်းဝႃႈ ယေႇဢၢႆႈပဵၼ်ၼင်ႇၵေႃႈ ယေႇဢၢႆႈသူတေမႃး ယေႇဢၢႆႈသူတေၶႃႈ ႁၼ်တႄႉၶႃႈၼႆႉ။ ၶႂ်ႈၵႂႃႇယူႇႁိမ်းၽင်ႇၼမ်ႉႁႂ်ႈၵျၢၵ်ႈၼႃႇ မဵတ်ႉၶျွင်းသူတေမႃး မဵတ်ႉၶျွင်းသူမီးႁိမ်းမၼ်းၼႆၶႃႈ။ ၸင်ႇၼၼ်လႄႈ ႁဝ်းၶႃႈၼႆႉ ပၼ်ႇတူင်ႇထူင်ႇထူၺ်ႇႁဵတ်းၼၼ်မႃးႁေ ႁဵတ်းသူၼ်ၶဝ်ႈၶႄႇ ႁဵတ်းသူၼ်ၶဝ်ႈၵၢပ်ႇတိၵ်းတိၵ်း။ တေႃႈလဵဝ် ဢမ်ႇလူဝ်ႇလႆႈႁဵတ်းဢႃႈ သူၼ်ၶဝ်ႈၶႄႇၶဝ်ႈၵၢပ်ႇ။ မီးၵၢၼ်မႃးယဝ်ႉ ဢမ်ႇဝႃႈပိင်ႇၺႃႇၵေႃႈ ဢမ်ႇပဵၼ်သင်။ ၵႂႃႇလႂ် ၵႂႃႇမိူင်းၶႄႇ ၵႂႃႇမိူင်းထႆး။ တႄႉတႄႉၶႃႈ ပေႃးၵႂႃႇတၢင်းပုၼ်ႉ ဢမ်ႇပေႃးလႆႈတုၵ်ႉၶႁႅင်း ထၢင်ႇလႆႈငိုၼ်း လႆႈယူႇၵတ်းၵတ်းယဵၼ်ယဵၼ်။ ဢၢႆႈၸၢႆးႁဝ်းၵႂႃႇမိူင်းထႆးဝႃႈ တႄႇၼႃႈႁိူၼ်းဢဝ် ၸူမ်းပႅတ်ႈဝႆႉဢႃႈ ဢၼ်လႂ်တႄႇၼႃႈႁိူၼ်းမိူင်းထႆးဢႃႈၼႆ လႆႈၵူၼ်းထႆးဢႃႈၼႆၵႂႃႇ။ ၸႂ်ႈလႃႈ ၸၢႆးမႂ်းဢဝ်ၵူၼ်းတင်းလၢႆ ၵူၼ်းမိူင်းပၼ်ႇသမ်ႉမႃး ပၼ်ႇၵႂႃႇပၼ်ႇမႃး ၺႃးၵၼ်ၵႃႈၼၼ်ႉၶႃႈၼႃႈ။ ႁဝ်းၵေႃႈၸူမ်းၶႃႈၼေႃႈ လုၵ်ႈလၢၼ်ႁဝ်းတႄႇၼႃႈႁိူၼ်းၼေႃႈ ၼႂ်းမိူင်းထႆးၼႆႉ ၵၼ်ၼႆႉ တေၵႂႃႇၵၼ်တေႃးႁိူဝ်းသင် တေဝႃႈလႆႈထႆးဢဝ်ၼႆ သမ်ႉၸႂ်ႈဝႃႈ လႆႈၵူၼ်းတင်းလၢႆၸၢႆး ၵူၼ်းမိူင်းပၼ်ႇၼႃႇၶႃႈ ပၼ်ႇပၼ်ႇမႃးၵၼ်ၺႃးၵၼ်။ ပေႃးၺႃးၵၼ်ၼႆ တႄႇၼႃႈႁိူၼ်းၼႂ်းမိူင်းထႆးၶႃႈ တေမီးသင်ထႅင်ႈၶႃႈ။ မီးလုၵ်ႈမီးလၢင်း ႁႂ်ႈမႃးထႅင်ႈထႅင်ႈ သူင်ႇမႃး ႁႂ်ႈၶိုၼ်းၵႂႃႇၶိုၼ်ႈၵျွင်းလႆႈထႅင်ႈ ၶိုၼ်းၵႂႃႇၶိုၼ်ႈၵျွင်း ဢၼ်မိူဝ်ႈၵႆႈဝႆႉၶႃႈ ပၼ်ႇတူင်ႇထူင်ႇထူၺ်ႇၺႃးဢၶႃႇႁႂ်ႈလႆႈႁဝ်းၶႃႈၼႆႉ သင်ဝႃႈၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၶႃႈ ႁဝ်းမႃးႁၼ်ၼႆႉ ႁဝ်းၶႃႈ ပိင်ႇၺႃႇတၢင်းႁူႉတၢင်းႁၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ လုၵ်ႈလၢၼ်ႁဝ်းၶႃႈၼႆႉ ၶႂ်ႈႁႂ်ႈၶဝ်ပဵၼ်သင်တႄႉတႄႉ ႁဝ်းယင်းဢမ်ႇမီးတၢင်းမုင်ႈမွင်းၶႃႈ။ ၵွပ်ႈပိူဝ်ႈၶႃႈႁၼ်ၼၼ်ႉလႄႈ လိူဝ်သေၵႂႃႇပဵၼ် သင်ႇၶႃႇရႁၢၼ်းၸဝ်ႈ ယူႇၼိူဝ်ဝိႁၢၼ်ၵၢၼ်ၵျွင်းၼႆႉ ဢၼ်လီၼပ်ႉယမ်လိူဝ်ၼၼ်ႉ မီးၽႂ် လုၵ်ႈၸၢႆးဢိူၺ်း ၶတ်းၸႂ်လႄႈၼႆ ပေႃႈသူဢမ်ႇပဵၼ်လႆႈၵေႃႈ ႁႂ်ႈလုၵ်ႈၸၢႆးႁႂ်ႈလႆႈပဵၼ်ၼႆ။ လိူဝ်သေၼႆႉ တေမီးသင်ၶႃႈလႃႇ၊ သြႃႇဝုၼ်ႇၵေႃႈ ဢမ်ႇပဵၼ်လႆႈၶႃႈ၊ ဢိၼ်ႇၵျိၼ်ႇၼီႇယႃႇလူင်ၵေႃႈ ဢမ်ႇပဵၼ်လႆႈ၊ တေႃႇတေပဵၼ်လႆႈဝႆႉ ၸရေးဢၼ်ပိူၼ်ႈၸႂ်ႉထႅဝ်ထႅဝ်မၢင်ႉၼႆႉ ႁူၵ်းၵႄႉ ႁူၵ်းၵႄႉၼႆႉ တေမေႃၶႃႈ။ မဵဝ်းၼၼ်ႉၼႆႉ ဢမ်ႇၶႂ်ႈႁႂ်ႈပဵၼ် ဢမ်ႇၸႂ်ႈၶႃႈ။ ၸင်ႇၼၼ်ၼႆႉ ပေႃးမႃးလုမ်းလူတူၺ်းၼႆႉ မၼ်းပဵၼ်သၼိတ်ႉမၼ်းၶႃႈ၊ ဢမ်ႇၸႂ်ႈလႄႈ ပေႃးႁႂ်ႈမႅၼ်ႈၼႃႇ။ မိူၼ်ၸိူင်ႉမိူဝ်ႈၵႆႈ ၸဝ်ႈသြႃႇၶဝ်ၵေႃႈလၢတ်ႈ ၸဝ်ႈသြႃႇၶဝ်ၵေႃႈႁေႃးမႃး ၸဝ်ႈၶူးၶဝ်ၵေႃႈႁေႃး ပေႃးဝႃႈသႃႇသၼႃႇႁဝ်း ဝၢၼ်ႈမိူင်းႁဝ်း မၼ်းလႆႈလူႉမႃးဢဝ်ၼႆ ပိူၼ်ႈလႆႈယႃႉမႃးဢဝ်လႄႈၼႆ လူႉပႃးၵၼ်မူတ်းမူတ်းၶႃႈ။ လူႉၽူႈယႂ်ႇၵူၼ်းလူင်ၼႆႉ ဢမ်ႇၵႃး လူႉပႃးၼႂ်းဝၢၼ်ႈၼႂ်းသူၼ်ၼႂ်းႁိူၼ်း။ ၸင်ႇၼၼ်လႄႈ ယႃႈၽိၼ်ႇယႃႈမႃႉ ၵၢၼ်တေႃႇၵၢၼ်လွင်းၼႆႉ ၶဝ်ႈမႃး။ ၶႃႈဝႃႈ ၶွင်ၼႃႇ မီးပိင်ႇၺႃႇ လႄႈ တၢင်းႁူႉတၢင်းႁၼ်ဝႆႉၶႃႈ ဢၼ်တေၵႅတ်ႇၶႄလႄႈ ဢၼ်တေတိုၵ်းပေႉလႄႈ ယႃႈမဝ်းၵမ်ၼႆႉ လိူဝ်သေၼၼ်ႉ ဢမ်ႇမီးသင်ၶႃႈ။ ၵွပ်ႈပိူဝ်ႈႁဝ်းဢမ်ႇမေႃပိင်ႇၺႃႇ ၵွပ်ႈပိူဝ်ႈႁဝ်းဢမ်ႇႁူႉ ပိင်ႇၺႃႇၼႆႉ ဢမ်ႇၸႂ်ႈလႄႈဝႃႈ မေႃလိၵ်ႈၶႃႈၼႃႇ လႆႈၶူးလႆႈပွႆႇၼႆၶႃႈ။ တေႃႇထိုင်ဝၼ်းမိူဝ်ႈၼႆႉ ပေႃးဝႃႈလၢတ်ႈဢၼ်ၶႃႈဝႃႈၼၼ်ႉ ႁဝ်းၶႃႈပၼ်ႇတူင်ႇထူင်ႇထူၺ်ႈၸိူင်ႉၼႆၵႂႃႇတိၵ်းတိၵ်းၼႆႉ ႁဝ်းတေလႆႈမႆႈၸႂ်တႃႇၸိူဝ်ႉၶိူဝ်းႁဝ်းၼႆ တွၼ်ႈၼိုင်ႈၶႃႈၵႃႈ။ ၽၢႆႇၼိုင်ႈတၢင်းၼိုင်ႈ ႁဵတ်းသင်တႆးႁဝ်းၶႃႈဢမ်ႇႁၢႆ တေႃႇထိုင်ဝၼ်းမိူဝ်ႈၼႆႉ ႁဵတ်းသင်ႁဝ်းတိုၵ်ႉလႆႈတင်ႈၸၢမ်းၶဵၼ်းႁူဝ်လႄႈ မႃးႁဵတ်းပွႆးၵိုၼ်းယႂ်ႇၶႃႈၼႆႉ ၽႂ်ၵေႃႈဢမ်ႇသွၼ်ႁဝ်းၶႃႈ။ ၼႂ်းၵျွင်းပိင်ႇၺႃႇလႄႈၵေႃႈ ဢမ်ႇသွၼ်ႁဝ်းၶႃႈမႃးၼႆႉ။ ပေႃးမႃးတူၺ်းၼႆ မၼ်းပဵၼ်တီႈဝိႁၢၼ်ၵၢၼ်ၵျွင်း ၵၢၼ်ၵျွင်းၶွင်သႅင်ႁဝ်းၶႃႈ မီးဝႆႉႁႄလႄႈ သင်ႇၶႃႇၸဝ်ႈၶဝ် သင်ႇသွၼ်ႁဝ်းၶႃႈမႃးလႄႈ ဢၼ်ၼႆႉႁဝ်းတိုၵ်ႉလႆႈဝႃႈ လႆႈပိုင်ႈဢိင်။ ဢၼ်ၼႆႉပဵၼ်တၢင်းလိူၵ်ႈႁဝ်းၶႃႈဢၼ်ၼိုင်ႈၶႃႈ။ ၸင်ႇဝႃႈ ဝၼ်းမိူဝ်ႈၼႆႉ ၶၢမ်ႇသၢင်ႇ ၶၢမ်ႇၸၢင်ႈ ဢဝ်လုၵ်ႈလၢၼ်ႁဝ်းၶႃႈမႃးၼႆႉၼႆ မႃးၶၢမ်ႇသၢင်ႇၶၢမ်ႇၸၢင်ႈ မႃးသွၼ်ပိင်ႇၺႃႇ တီႈဝိႁၢၼ်ၵၢၼ်ၵျွင်းၼႆႉ လႆႈႁူႉပိုၼ်း သႃႇသၼႃႇႁဝ်းၶႃႈ လႆႈႁူႉလွင်ႈယူႇလွင်ႈၵိၼ်ႁဝ်းၶႃႈၵႂႃႇၼႆ ၶႅၼ်းလိူဝ်သေၵႂႃႇသွၼ်တီႈၵျွင်းလိၵ်ႈမၢၼ်ႈၼၼ်ႉ ဢမ်ႇႁူႉသင်မႃးၼၼ်ႉၶႃႈ။ ၸင်ႇၼၼ်လႄႈ ဢၼ်ၶၢမ်ႇသၢင်ႇၶၢမ်ႇၸၢင်ႈၼႆႉ ဢမ်ႇပၼ်ဝွတ်ႈဝၢႆးႁၢႆႁႄလႄႈၼႆ ပေႃးမိူင်းတၢင်းမိူင်းထႆးဝႃႈသင်သိင်ႇၼႆႉၼႆ ၶႂ်ႈႁႃဢေႇၵႂႃႇၶႃႈ မိူင်းသႃႇသၼႃႇ တၢင်ႇဢၼ်ၼႆႉ လိူဝ်သေမိူင်းႁဝ်းၶႃႈၼႆႉ တိုၵ်ႉမီးၶႃႈ ဢၼ်ၶၢမ်ႇလုၵ်ႈဢွၼ်ႇၼႆႉ။ ၸင်ႇၼၼ်လႄႈ ဝိႁၢၼ်ၵၢၼ်ၵျွင်းၶွင်သႅင်ႁဝ်းၶႃႈၼႆႉ ပဵၼ်တီႈဢၼ်ၵႅတ်ႇၶႄႁႄႉၵင်ႈဝႆႉ ပၢႆးပိင်ႇၺႃႇ ၵႅတ်ႇၶႄႁႄႉၵင်ႈဝႆႉ ႁႄႉလႄႈ ႁဝ်းၶႃႈ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈ ဝႃႈသိုဝ်ႈသိုဝ်ႈမႃး ပေႃးဢမ်ႇမီးပိင်ႇၺႃႇ ႁဝ်းၶႃႈတၢႆၶႃႈ။ ပီႈၼွင်ႉတႆးႁဝ်းၶႃႈ ႁဵတ်းႁိုဝ် ၸုၵ်းမၼ်ႈလႆႈ တေႃႇထိုင်ဝၼ်းမိူဝ်ႈၼႆႉ။ ၵမ်ႈၽွင်ႈၼႆႉ ၵျွင်းတၢၼ်းၵေႃႈဢမ်ႇယူႇ။ ၵူၺ်းၵႃႈ ပိူၼ်ႈႁဵတ်းၽုၵ်ႇၶဝ်ႈၶႄႇ ပိူၼ်ႈႁဵတ်းၽုၵ်ႇၶဝ်ႈငႃး ပိူၼ်ႈႁဵတ်းၽုၵ်ႇထူဝ်ႇ ဢၼ်ၼႆႉ ႁဝ်းၶႃႈ လဵပ်ႈႁဵၼ်းႁင်းၵူၺ်း ႁဝ်းၶႃႈမေႃဝႆႉႁႄႉလႄႈ ပေႃးႁဵတ်းႁႃႁွမ်တွမ်ႁႄႉလႄႈ ႁဝ်းမီးဝိႁၢၼ်ၵၢၼ်ၵျွင်း ႁဝ်းၶႃႈတေႁဵတ်းၵႅတ်ႇၶႄ ႁဝ်းၶႃႈတေပူၵ်းပွင်ၼႃႈႁိူၼ်းၽိူၼ်ၵိၼ်ၵႂႃႇၼႆ ၸိူဝ်းၼႆႉ သမ်ႉၽႂ်သွၼ်ပၼ်ႁဝ်းမႃးၼႆ ပေႃးမႃးတူၺ်းၼႆ ႁဝ်းၶႃႈမီးပိင်ႇၺႃႇႁဝ်း။ ၸင်ႇၼၼ်လႄႈ တၢင်းလိူၵ်ႈတႃႇႁဝ်းၶႃႈၼႆႉ တေမီးတီႈဝိႁၢၼ်ၵၢၼ်ၵျွင်းလႄႈ သင်ႇၶႃႇသြႃႇၸဝ်ႈၶဝ်သေဢမ်ႇၵႃး ႁဝ်းၶႃႈယႃႇပေႁႂ်ႈမၼ်းသဝ်း ႁႂ်ႈမၼ်းဝဝ်း ႁႂ်ႈမၼ်းတမ်ႇၵႂႃႇၼႆၼႆႉ ပဵၼ်ပုၼ်ႈၽွၼ်းႁဝ်းၶႃႈ တေလႆႈၵႅတ်ႇၶႄႁႄႉၵင်ႈၼႆၶႃႈၼေႃႈ။ ၸင်ႇၼၼ်လႄႈ ပေႃးမႃးတူၺ်းပိင်ႇၺႃႇၼႆႉ မၼ်းတေၵႂႃႇတီႈဢၼ်ႁွင်ႉဝႃႈ ဢၼ်ၶႃႈဝႃႈမိူဝ်ႈၵႆႈ ဢၼ်ႁဝ်းၶႃႈၵေႃႈ လမ်းႁႃတင်းၶိုၼ်းတင်းဝၼ်း တီႈၼႂ်းၵျွင်းသွၼ်လိၵ်ႈၼၼ်ႉ ဢမ်ႇမီးၼၼ်ႉၼႆႉ။ ၵူၺ်းၵႃႈ ႁဝ်းၶႃႈဢမ်ႇပႆႇထုလူႉႁၢႆတၢႆၶႃႈ။ ပေႃးမႃးဝူၼ်ႉတူၺ်းၼႆႉ ၽၢႆႇၼိုင်ႈတၢင်းၼိုင်ႈၵေႃႈ လီၸႂ်တူၵ်းၶႃႈၵႃႈၼေႃႈ။ ၵွပ်ႈပိူဝ်ႈသင်ၼႆ လွင်ႈၽွမ်ႉႁူမ်ႈ မိူၼ်ၸဝ်ႈသြႃႇ ၸဝ်ႈၶူးႁဝ်းၶႃႈ လၢတ်ႈမိူဝ်ႈၵႆႈ ၵဵဝ်ႇၵပ်းလူၺ်ႈလွင်ႈ ယႃႈမဝ်းၵမ် ၵဵဝ်ႇၵပ်းလူၺ်ႈလွင်ႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ၸဵမ်ၸိူဝ်းၼႆႉ ႁဝ်းၶႃႈတေလႆႈမႆႈၸႂ်။ ၵူၺ်းၵမ်းလိုၼ်းမႃးတႄႉ ႁဝ်းၶႃႈတေမီးတၢင်းဢွၵ်ႇမၼ်းယူႇ၊ တေလႆႈႁႃပိင်ႇၺႃႇ ဢၼ်ပီႈၼွင်ႉတႆးႁဝ်းၶႃႈမီး ဢၼ်ၶႃႈဝႃႈၼၼ်ႉၼႃႇ မိူဝ်ႈၵႆႈၼႆႉ ဢဝ်တႅမ်ႇတႅမ်ႇ ဢၼ်ဝႃႈၼၼ်ႉ ပေႃးမႃးတူၺ်း ၶၢမ်ႇႁတ်းၶၢမ်ႇတေတိမ်ႇၸႂ်ပဵၼ်ၵူၼ်း ဢၼ်တေယႃႉမၼ်းၶႃႈ။ ၵွပ်ႈပိူဝ်ႈသင်လႃႇ မၼ်းတိုၼ်းတေမီးဝႆႉတၢင်းလင်မၼ်းၶႃႈ။ ပိင်ႇၺႃႇမၼ်း ႁဵတ်းပွႆး တႆးၼႆႉ ႁဵတ်းပွႆးပျေႃႇတႃႇ မိူဝ်ႈလႂ်မိူဝ်ႈလႂ်ပျေႃႇ ၶႂ်ႈပျေႃႇၵေႃႈတေပျေႃႇ ၶႂ်ႈဢၼ်ၽိတ်းၵေႃႈတေမီး။ ၵူၺ်းၵႃႈ ပလၢင်ႇဢၼ်တေပွႆးၼၼ်ႉ မၼ်းတေမီးပိင်ႇၺႃႇယူႇၼႆ။ ဢၼ်မဵဝ်းၼႆႉ ႁဝ်းၶႃႈဢမ်ႇလႆႈသွၼ် ဢမ်ႇလႆႈဢဝ်တီႈၼႂ်းဢၼ်ပိူၼ်ႈပၼ်မႃးသေတႃႉ ႁဝ်းၶႃႈမီးဝႆႉၼၼ်ႉ တိုၼ်းတေပဵၼ်ပိင်ႇၺႃႇ တၢင်းလိူၵ်ႈတႃႇႁဝ်းယူႇၼႆ ၶႃႈဝႄႈၶဝ်ၼေႃႈ ၶႃႈၶဝ်လႆႈႁၼ်ထိုင်ၸိူင်ႉၼၼ်။ ၸင်ႇၼၼ်လႄႈ ႁဝ်းလုၵ်ႉတီႈလၢတ်ႈတႃႉ လၢတ်ႈတႃႉၼႆႁေလႄႈ ႁဝ်းတေၵႂႃႇလႂ်။ ၵမ်ႈၽွင်ႈဝႃႈၼႃႇ သုမ်းယူႇၵျွင်းၼႃႇ ဢမ်ႇလႆႈၶူးလႆႈပွႆးၼႃႇ ဢမ်ႇသွၼ်လိၵ်ႈၼႃႇ လုၵ်ႈဢွၼ်ႇၸိူဝ်းၼႆႉ ၺႃးမိူဝ်ႈ ယႃႇပေႁႂ်ႈမၼ်းမိူၼ်ဢူႈမႄႈၼႆႉ ႁႂ်ႈမၼ်းၵႂႃႇၶိုၼ်ႈၵျွင်းလႄႈၼႆ ၵျွင်းဢမ်ႇတေၵႂႃႇၶိုၼ်ႈဢၼ်လႂ်တႄႉတႄႉၶႃႈ။ ပေႃးမႃးဝႃႈၼႆ လႆႈမႆႈၸႂ်ၶႃႈ လႆႈတူၵ်းၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉ လႆႈထုၵ်ႇလူႉလႅဝ် လွင်ႈၵၢၼ်ၽွမ်ႉႁူမ်ႈႁဝ်း လႆႈပိူၼ်ႈမႃးတဵၵ်းတဵင် ဢုပ်ႉပိူင်ႇႁဝ်း မၼ်းပဵၼ်ၵၢၼ်မိူင်းၼႃႇၶႃႈၼႃႇၼေႃႈ။ ပိူၼ်ႈမႃးယႃႉ ဢၼ်ၶႃႈတေပိူင်ၽႆးပၼ်ၼႆႉ ပိူၼ်ႈမႃးယႃႉၵၢၼ်မိူင်း တီႈလူႇႁဝ်း တီႈလိၼ်ႁဝ်းၵူၺ်းဢမ်ႇၵႃး ပိူၼ်ႈမႃးယႃႉပႃးၼႂ်းပၢႆးပိင်ႇၺႃႇႁဝ်းၼႆႉ ၶႂ်ႈပိူင်ၽႆးၼႆၵူၺ်းၵွၼ်ႇၶႃႈ။ ၸင်ႇၼၼ်လႄႈ ပေႃးမႃးယႃႉပၢႆးပိင်ႇၺႃႇၼႆၵေႃႈ ယႃႉၵႂႃႇလႆႈတေႃႇၸူဝ်ႈၶႃႈ။ ဢမ်ႇဢဝ်လိၵ်ႈႁဝ်းပဵၼ်ယႂ်ႇ မေႃဢၼ်ၼၢႆးၸဝ်ႈၼၢႆးၼႂ်း ၸဝ်ႈၶူးမေႃၽၢႆႇ ဢၼ်ပၢႆးပိင်ႇၺႃႇၶဝ်ဝႃႈၼႆ ၵူၼ်းၼိုင်ႈၵေႃႉၼႆႉ မိူဝ်ႈၼၼ်ႉမီးၸုမ်း တီႈဢမေႇရိၵၼ်ႇသႅၼ်ႇတိူဝ်ႇၶဝ်မႃးတီႈလႃႈသဵဝ်ႈ မႃးထူပ်းၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ၵႄႇဝိၼ်ႇ မႅၵ်ႉၵႅၼ်ႇသီႇ ၼႆၶႃႈဝႃႈ မၼ်းၸိုဝ်ႈမၼ်း မၼ်းပဵၼ်ၽၢႆႇပၢႆး ပူၵ်းပွင် ၵေႃလိၵ်ႈလၢႆးတႆး ၵေႃလိၵ်ႈလၢႆးၶၢင် ၵေႃလိၵ်ႈလၢႆးလႃးႁူႇ ၵေႃလိၵ်ႈလၢႆးပလွင် သင်သိင်ႇ မႃးၺႃးၵၼ်မႃးမူတ်းလႄႈ ဢုပ်ႇ ၸုမ်းၵေႃလိၵ်ႈလၢႆးႁဝ်းၶႃႈ တုၵ်းယွၼ်းၵႂႃႇ။ မိူဝ်ႈၼၼ်ႉတႄႉၵေႃႈ ၶႃႈၵေႃႈပဵၼ်ၵူၼ်းယူႇၼႂ်းၵဵင်းႁေ ၸွႆႈပိၼ်ႇပၼ်ၽႃႇသႃႇဝႆႉၶႃႈ။ ၵေႃလိၵ်ႈလၢႆးႁဝ်း တုၵ်းယွၼ်းၵႂႃႇဝႃႈ ႁႂ်ႈလိၵ်ႈတႆးႁဝ်းၼႆႉ လႆႈလႆႈသွၼ်ၼႂ်းႁူင်းႁဵၼ်းၸိူဝ်း သူၸဝ်ႈႁၼ်ထိုင်ၸိူဝ်း သူၸဝ်ႈႁၼ်ထိုင်ၸိူဝ်း ၼႂ်းလိၵ်ႈမၢၼ်ႈၼႆႉ ဢမ်ႇလႆႈသွၼ်လိၵ်ႈၸၢဝ်းၶိူဝ်းၼႆ။ မၼ်းၵေႃႈပၼ်တၢင်းႁၼ်ထိုင်ၵႂႃႇဝႃႈ ႁဝ်းၵေႃႈပၼ် ဢၵျၢမ်ႇ ပၼ်ဢၺၢၼ်ႇတီႈလူင်ပွင်ၸိုင်ႈၶဝ်ဝႆႉဝႃႈ ၸၢဝ်းၶိူဝ်းၼိုင်ႈၶိူဝ်းၼႆႉ ပေႃးဢမ်ႇလႆႈဢဝ်လိၵ်ႈမၼ်း ၵႂၢမ်းမၼ်းသွၼ် ၼေႃႈ လၢတ်ႈတေႃႇပေႃးထိုင် 12 ၶူပ်ႇၼႆႉ မၼ်းဢမ်ႇၶိုၼ်ႈယႂ်ႇလႆႈ။ သွၼ်ဢင်းၵိတ်ႉၵေႃႈ ဢမ်ႇမေႃလႆႈၼႆၶႃႈ ဢမ်ႇၶႅၼ်ႇလႆႈၼႆၶႃႈ။ ပေႃးဝႃႈမၼ်းၵတ်ႉၶႅၼ်ႇလိၵ်ႈၸဝ်ႈၵဝ်ႇ ဝႃႈဢသၢၵ်ႈတေႃႇထိုင် 12 ၶူပ်ႇၼၼ်ႉ မေႃလိၵ်ႈတႆး ၵႂၢမ်းတႆး လၢတ်ႈၶႅၼ်ႇၶႅၼ်ႇၼႆ ပေႃးလႆႈၸိုင် မၼ်းၵေႃႈသွၼ်ၽႃႇသႃႇဢင်းၵိတ်ႉၼႆ မၼ်းတေၸဵဝ်းမေႃၼႆ။ တေႃႈလဵဝ်ၼႆႉ ႁဝ်းၶႃႈသွၼ်ၼႆႉ ABCD ၼေႃႈ APPLE apple မၢၵ်ႇၵႅမ်ႈၶွင်ႇၼႆႉ ႁၢမ်ႈၶၢမ်ႇဢွၵ်ႇလူင် APPLE apple ပၢၼ်းတီႈ apple ႁၢမ်ႈပဵၼ်ထႅင်ႈၵမ်းၶႃႈၼႃႇ ပၢၼ်းတီႈ ႁၢမ်ႈပဵၼ်ထႅင်ႈၵမ်းဢႃႈ လိူၼ်ၸွင်ႇႁႂ်ႈႁူႉၶႃႈ မၼ်းပဵၼ်မၢၵ်ႇၵႅမ်ႈၶွင်ႇၼႆၼႃႇ။ ၶဝ်ဝႃႈၼၼ်ၼႃႇ ၸွင်ႇဝႃႈဢဝ်လိၵ်ႈမၢၼ်ႈၼႆႉမႃးႁႄႉလႄႈ ႁဝ်းၶႃႈၼၼ်ႉမေႃလႄႈ တေလႆႈမေႃၵႂၢမ်းလၢတ်ႈၶွင်တူဝ်ၸဝ်ႈၵဝ်ႇဢွၼ်တၢင်းၼႆႉ ဢၼ်ၼႆႉတႄႉၵေႃႈပဵၼ် ႁဝ်းၶႃႈလႆႈထူပ်းမႃး လႆႈတၢင်းႁူႉမႃးၶႃႈၵၼ်ၼေႃႈ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈႁၼ်ၼႃႇ ပၢႆးပိင်ႇၺႃႇလူင်ၼႆႉ ပဵၼ်ၸိူင်ႉၼႆဢႃႈ။ ၶႃႈၵေႃႈမိူၼ်ၶႃႈဝႃႈ တေၶိုၼ်းမႃးသိုပ်ႇလွင်ႈပိုၼ်းဢၼ်ၶႃႈလုၵ်ႈဢွၼ်ႇၶႃႈၼႃႇ။ ၽွင်းယၢမ်းၼၼ်ႉၵေႃႈ ယၢပ်ႇတႄႉတႄႉၶႃႈ။ ႁၼ်လူႇ ဢပျတ်ႈလူင်မီးတၢင်းၼႆႉ တေဢဝ်လုၵ်ႈၵဝ်ၶႃႈၼႆႉ ၵႂႃႇပွႆႇၼႂ်းၵျွင်းၼႆႉၼၼ်ႉႁႃႉ တေၺႃးၵိၼ်ၶွၼ်ႉႁႃႉ ထုၵ်ႇႁႅမ်တိၵ်းတိၵ်း။ ၵၢၼ်ႁႅမ်လူင်ၼႆႉ ဢမ်ႇၸႂ်ႈၵၢၼ်လီၶႃႈ။ ၼႂ်းသင်ႇၶႃႇရၼၼ်ႉ ႁဝ်းၶႃႈလႆႈ ပိုင်ႈဢိင်ဢႃးၵူဝ်းလႆႈၵႂႃႇလဵပ်ႈႁဵၼ်းၸွမ်းၵၼ်ၼႆ ၶႃႈၵေႃႈထၢမ်တႃႇသေႇၶႃႈ။ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း သင်ႇသွၼ်သင်ႇသႃႇမၼေႇၼႆႉ ၸွင်ႇႁႅမ်ႁိုဝ်ၼႆ ၶႃႈၶႂ်ႈယွၼ်းၶေႃႈထၢမ်ထိုင်ၼႂ်း ၸဝ်ႈၶူးႁဝ်းၶဝ် ၸိူဝ်းဢၼ်လဵပ်ႈႁဵၼ်းၶႃႈ။ ၵွပ်ႈပိူဝ်ႈၶႃႈၶဝ်ဢမ်ႇႁူႉတႄႉ ၸွင်ႇယိပ်းၶွၼ်ႉၼႆႉ ႁႅမ်မႃးယူႇႁႃႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼႆၶႃႈၼေႃႈ။ ၸင်ႇၼၼ်လႄႈ ၵၢၼ်ဢၼ်ႁႅမ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင်လႄႈၶႃႈ။ ႁၼ်ႁူႉၶႃႈၼႃႇ ယႃႇပေ ၵၢၼ်သင်ႇသွၼ်သုင်းမႃႉၼႆႉ ၼႂ်းပိုၼ်း ၼႂ်းဢွင်ႇပႅတ်ႇပိူင် ပုတ်ႉထၽြႃးပဵၼ်ၸဝ်ႈၶဝ် ဢွင်ႇပေႉမႃး ဢင်ႇၵုလုမႃႇလ ဢၼ်ၶဝ်ၶႂ်ႈလၢတ်ႈတႃႇသေႇၼၼ်ႉ ၽၼ်းမိုဝ်းပိူၼ်ႈ တႅပ်းမိုဝ်းပိူၼ်ႈ ၶွၼ်ႁေႃၶမ်းၵေႃႈ ပေႃးသူင်ႇသိုၵ်းၵႂႃႇလူဝ်ႇလႆႈဢဝ်တၢႆၵူၺ်းၶႃႈယဝ်ႉဝႃႈ။ ပေႃးပဵၼ်တေႃႈလဵဝ်တႄႉ ႁဝ်းၵေႃႈတေဝႃႈ ယွင်ႇယႃႈမႃႉၼႆၵႂႃႇၼေႃႈ ႁႃတႅပ်းပိူၼ်ႈၼၼ်ႉၶႃႈၼႃႇ။ မီးလၢႆးၵႃႈတႄႉၵႃႈ ဢဝ်ၶျွတ်ႈမၼ်းလႆႈၶႃႈ လိူဝ်သေဝႃႈ ဢဝ်သိုၵ်းၵႂႃႇဢဝ်မႃးတၢႆၼၼ်ႉၼႃႇ။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈလူး။ ၵမ်းလိုၼ်းမႃး ဢဝ်ပိင်ႇၺႃႇႁေ ၶျွတ်ႈႁႂ်ႈလႆႈမႃး တေဝႃႈၶိုၼ်းမႃးပဵၼ်ရႁၢၼ်းတႃႇၵႂႃႇၼႆႉ ဢမ်ႇငၢႆႈငၢႆႈလႆႈၶႃႈ။ ၸင်ႇၼၼ်ၼႆႉ လၢႆးႁၢႆႉၼႆႉ မၼ်းမီးၶႃႈ တႃႇတေလွင်ႈလီ။ ပေႃးၶိုၼ်းဢဝ်သိုၵ်းၵႂႃႇတိုၵ်းမၼ်းၵေႃႈ ပေႃးမၼ်းၶိုၼ်းမီးႁႅင်းသိုၵ်းမႃးၵေႃႈ မၼ်းၶိုၼ်းမႃးတိုၵ်းႁေႃၶမ်းၼႆႉ ၸၢင်ႈၵွႆၵေႃႈ ၸၢင်ႈၵွႆၼၼ်ႉၶႃႈ။ ၼႂ်းၼၼ်ႉ ၼႂ်းၶရိတ်ႉသျၢၼ်ႇၶဝ်ၵေႃႈမီးၶႃႈ။ ယေႇသုၼႆႉၵေႃႈၼေႃႈ ပိူၼ်ႈၵူဝ်း ဢၼ်ၸိူဝ်ႉၶိူဝ်းၽႃႇသႃႇတၢင်ႇဢၼ် ပိူၼ်ႈၵူဝ်းၵွႆတင်းၵမ်ႇၽႃႇၼႆႉၵေႃႈ ပိူၼ်ႈၵူဝ်းၵွႆတင်းၼမ်တင်းလၢႆၼႆႉၵေႃႈ မၼ်းၵေႃႈပဵၼ်လွင်ႈလီတႃႇၶဝ်။ ၵူၺ်းဢၼ်လီဢဝ်မႃးၵေႃႈ မၼ်းမီးယူႇတင်းၼမ်ၶႃႈ။ ၼၢင်းယိင်းမိူဝ်ႈၼၼ်ႉ ပၢၼ်မိူဝ်ႈၼၼ်ႉ ပေႃးဝႃႈ ဢမ်ႇႁူႉဢူႈႁႄလႄႈ မီးလုၵ်ႈၼႆႉ တေလႆႈဢဝ်တၢႆၼႆၼၼ်ႉၶႃႈၼႃႇ။ ဝေႃးရၼီႇၵႃႇၼႆႉ ၼၢင်းယိင်းၵေႃႉၼႆႉ မၼ်းၵေႃႈပဵၼ်ၸိူင်ႉၼၼ်မႃး။ ပေႃးၸိူင်ႉၼၼ် တၢင်းဝၢၼ်ႈၼႆႉ ဝႃႈမၼ်းမီးဢပျတ်ႈၼႆႉ ဢဝ်မၢၵ်ႇႁိၼ် မၢၵ်ႇၶၢင် တေလႆႈသိုင်ႉတၢႆၶႃႈၼႃႇ ၼႂ်းပၵ်းပိူင်ၶဝ်။ ပေႃးၸိူင်ႉၼၼ်ၵေႃႈ မၼ်းၵေႃႈလႅၼ်ႈမႃးၸူးယေႇသု တေႁဵတ်းႁိုဝ် ၸွႆႈထႅမ်ၶႃႈၼႆ။ ယေႇသုၵေႃႈၸင်ႇဝႃႈ ပေႃးဝႃႈတူဝ်ၸဝ်ႈၵဝ်ႇဢမ်ႇမီးဢပျတ်ႈၼၼ်ႉ ဢဝ်မၢၵ်ႇႁိၼ်သိုင်ႉမၼ်းၼၢင်းတၢႆလႄႈ။ ၼႂ်းၸူဝ်ႈၼႂ်းၸၢတ်ႈႁဝ်းယူႇမႃး ႁဝ်းဢမ်ႇမီးဢပျတ်ႈႁေပွၵ်ႈၼၼ်ႉ သူဢဝ်မၢၵ်ႇႁိၼ်သိုင်ႉမၼ်းတၢႆလႄႈၼႆ။ ၵူၼ်းၸိူဝ်းၼၼ်ႉၵေႃႈဢမ်ႇၸၢင်ႈသိုင်ႉၶႃႈ ၵွပ်ႈသင် ၽႂ်ၵေႃႈဢမ်ႇလွတ်ႈဢပျတ်ႈၼၼ်ႉၶႃႈၼေႃႈ။ ၸင်ႇၼၼ်လႄႈ မီးဢပျတ်ႈလႄႈ လူဝ်ႇႁႅမ်ၼႆတႄႉၵေႃႈ လူဝ်ႇၺႃးၵူႈၵေႃႉၶႃႈ ပႃးၸဵမ်ၵူၼ်းလူင်ၶႃႈ။ ၵူၼ်းလူင်လူဝ်ႇၺႃးၶွၼ်ႉၼမ်လိူဝ်သေလုၵ်ႈဢွၼ်ႇၼၼ်ႉၸႂ်ႈၶႃႈ။ ၸင်ႇၼၼ်လႄႈ ၵၢၼ်ႁႅမ်ၼႆႉ မၼ်းၶိုၼ်ႈယႂ်ႇၶႃႈၵႃႈ။ ၵၢၼ်ႁႅမ်ၼႆႉ မၼ်းၶိုၼ်ႈယႂ်ႇၼၼ်ႉလႄႈ တေဢဝ်လုၵ်ႈၶႃႈၵႂႃႇပွႆႇ ဢၼ်တီႈပိူၼ်ႈႁႅမ်ဢဵၼ်ႇယူႇၼၼ်ႉၼႆႉ ဢမ်ႇၸႂ်ႈလၢႆးၶႃႈယဝ်ႉ ၶႃႈဝႃႈၼႆၶႃႈ။ ၶႃႈၵေႃႈဢမ်ႇၵျိူၵ်ႈဢၼ်ပိူၼ်ႈႁႅမ် ၵွပ်ႈပိူဝ်ႈႁဝ်းႁၵ်ႉၶဝ်ၶႃႈၼႃႇ။ ၸင်ႇၼၼ်လႄႈ ပီမွၵ်ႈပီ ပီပၢႆလႄႈ ၸင်ႇလႆႈမႃးႁၼ်တီႈၵျွင်းၸဝ်ႈၶၢဝ်ၶႃႈ တီႈလႃႈသဵဝ်ႈဢေႃႈ။ ၶႃႈၶဝ်ၵေႃႈ ၶၢမ်ႇပႅတ်ႈႁိူၼ်း ပႅတ်ႈယဵပ်ႉ ပႅတ်ႈၵၢၼ်ၼႆႉ ၶႂ်ႈမႃးယူႇလႃႈသဵဝ်ႈဢေႃႈ ဢဝ်လုၵ်ႈၶိုၼ်ႈၵျွင်းတီႈၼၼ်ႈ။ တီႈၼႆႈၵေႃႈ ၸဝ်ႈသြႃႇၶဝ် တီႈၵျွင်းၵၢင်မိူင်းၵေႃႈ ဢွၼ်ၵၼ်ၶတ်းၸႂ်ဝႆႉယူႇၶႃႈ ပိုတ်ႇဝႆႉ လၢႆးႁူင်းႁဵၼ်းတၢင်းလိူၵ်ႈၼႆၶႃႈၼေႃႈ။ ယႃႇပေႁႂ်ႈလႆႈမီးလွင်ႈႁႅမ် ႁႂ်ႈလႆႈပူၵ်းပွင်ဢဝ်ၼႆ။ ၸဵမ်ၸိူဝ်းၼၼ်ႉၼႆ ႁဝ်းၶႃႈ လႆႈၽၢၼ်ႇလတ်းၽၢၼ်ႇမႃးလႄႈ မိူဝ်းၼႃႈၶႃႈလိုၼ်းမႃး ပၢႆးပိင်ႇၺႃႇႁဝ်းၶႃႈၼၼ်ႉ ပေႃးႁဝ်းၶႃႈ ဢမ်ႇလိူၵ်ႈႁႃ ဢၼ်ၸိုဝ်ႈၸႂ်ႈမၼ်း ပေႃးၼႆၸိုင် ႁဝ်းၶႃႈတေပႃးၵၼ် လူႉၵႂႃႇၼႆ ၶႃႈတႄႉ ၶႃႈၶႂ်ႈလၢတ်ႈၸိူင်ႉၼၼ်ၶႃႈၼေႃႈ။ ၸင်ႇၼၼ်လႄႈ ၼႂ်းဢၼ် ႁဝ်းၶႃႈယၢမ်ႈလႆႈႁဵတ်းဢွၵ်ႇမႃး ဢၼ်ႁဝ်းၶႃႈ ၵႂႃႇၶိုၼ်ႈၵႂႃႇသွၼ်ယူႇၼႆႉ မၼ်းဢမ်ႇၸႂ်ႈလႄႈဝႃႈ မိူင်းႁဝ်းၶႃႈၵူၺ်း၊ မၼ်းပဵၼ်ပႃးၸဵမ်မိူင်းၵူႈတီႈတီႈ။ ပၢႆးပိင်ႇၺႃႇတေႃႈလဵဝ်ၼႆႉ မၼ်းဢဝ်တီႈပိူင်ဢၼ်တႃႇတေမႃးႁဵတ်းၶႃႈၶႃႈ။ ပိင်ႇၺႃႇယေးတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ပိင်ႇၺႃႇယေးယူဝ်းယူဝ်း ဢၼ်ႁွင်ႉဝႃႈ တမယူဝ်းၸၼႆၶႃႈ ပေႃးၽၢႆႇမၢၼ်ႈဝႃႈၼႆ။ ဢၼ်ၼႆႉၼႆႉ တႄႇမႃးတီႈပလေႇတူဝ်ႇ ဢၼ်ဝႃႈၶႃႈၼႃႇ၊ ပလေႇတူဝ်ႇမၼ်းပဵၼ်ၸဝ်ႈဝူၼ်ႉၶပ်ႉ ႁႂ်ႈလႆႈဢွၵ်ႇမႃး။ ၵမ်းၼႆႉ ဢၼ်မႃးၽေႃႇၼမ်ႉၼႄတူဝ်မၼ်း သမ်ႉပဵၼ်ၼႃႇပူဝ်ႇလီႇယၼ်ႇၼႆ မၼ်းၵႂႃႇပၢၼ်မိူဝ်ႈၼၼ်ႉ ပၢၼ်သိုၵ်းၵမ်ႇၽႃႇၼၼ်ႉၶႃႈၼေႃႈ၊ မၼ်းၵႂႃႇလဵပ်ႈႁဵၼ်း ပၢႆးဝူၼ်ႉ ဢၼ်ပလေႇတူဝ်ႇ ႁႂ်ႈမၼ်းမႃးတင်ႈၶႃႈ။ ပေႃးမၼ်းမႃးတင်ႈ မၼ်းပေႉသိုၵ်းမူတ်းမူတ်းၶႃႈ။ ပၢၼ်သိုၵ်းၵမ်ႇၽႃႇပွၵ်ႈၼိုင်ႈၼႆႉ မၼ်းပေႉမူတ်းမူတ်းႁႂ်ႈၼႆ ၵမ်းၼႆႉ ဢမေႇရိၵၢၼ်ႇၶဝ်ၵေႃႈ ႁၼ်လၢႆးမၼ်းပေႉၵႂႃႇလဵပ်ႈႁဵၼ်းတီႈမၼ်းၶႃႈ။ မၼ်းဢဝ်မႃးလုၵ်ႈဢွၼ်ႇၼႆႉ မႃးႁဵတ်းၼႆ မႃးသႂ်ႇၼႂ်းႁူင်းႁဵၼ်းမႃးမူတ်းႁႂ်ႈ သွၼ်ၸၢင်ႈသိုၵ်းၶႃႈ။ ႁႂ်ႈပဵၼ်ဢမိင်ႉဢၼ်လဵဝ် ႁႂ်ႈပဵၼ်ၶေႃႈလဵဝ် တေလႆႈၼုင်ႈၶူဝ်းတုၺ်ႇၵၼ်မႃးမူတ်းႁႂ်ႈၼႆ။ ႁဵတ်းၼၼ်ႁႂ်ႈလႆႈသွၼ် ဢဝ်ဢႃႇၼႃႇႁႂ်ႈ ဢဝ်ၶွၼ်ႉႁႂ်ႈ ဢဝ်သွၼ်ၼႆ ၵူၼ်းၼႆႉၵေႃႈၶႅၼ်ႇ သွၼ်ၸၢင်ႈသိုၵ်းၶႃႈၼႃႇ။ ၸင်ႇဝႃႈ ပၢႆးပိင်ႇၺႃႇဢၼ်ႁဝ်းၶိုၼ်ႈတေႃႈလဵဝ်ၼႆႉ သွၼ်ႁႂ်ႈႁဝ်းၶႃႈမိူၼ်ၸၢင်ႈသိုၵ်းၶႃႈ။ တေလႆႈထွမ်ႇဢမိင်ႉသြႃႇမႃႉ။ ပေႃးသြႃႇမႃႉဝႃႈ ႁဵတ်းၼႆလႄႈၼႆၵေႃႈ တေလႆႈႁဵတ်းၼၼ်မူတ်းၶႃႈ။ တေဢမ်ႇလႆႈလိူဝ်ၵႂၢမ်း။ ပေႃးဝႃႈသြႃႇဝႃႈ ၶေႃႈၼႆႉၵေႃႈ ပဵၼ်ၶေႃႈတွပ်ႇလီၼႆ လုၵ်ႈဢွၼ်ႇၼႆႉ ၶႂ်ႈဝူၼ်ႉၶႅမ်ႉတၢၼ်ႇၼႆၵေႃႈယဝ်ႉ ၶေႃႈတွပ်ႇၼၼ်ႉ ၶဝ်တိုၼ်းသွၼ်ၶႃႈ။ ၸင်ႇၼၼ်လႄႈ ႁဝ်းၶႃႈၼႆႉၵေႃႈ ၵႂႃႇလႆႈဢဝ်ပၢၼ်ဢင်းၵိတ်ႉမႃးဢုပ်ႉပိူင်ႇမိူင်းႁဝ်းၶႃႈၵေႃႈ ႁဝ်းၶႃႈၵဵပ်းဢဝ်ၼၼ်ႉမႃးႁေ ႁဝ်းၶႃႈမႃးၽႄႈႁေလႄႈ ႁဝ်းၶႃႈၼႆႉ ၺႃးၸိူင်ႉၼၼ်ၶႃႈ။ တေႃႈလဵဝ်ၼႆႉ လုၵ်ႈဢွၼ်ႇႁဝ်းၼႆႉ သွၼ်ၵူဝ်ၶႃႈ သွၼ်ၵူဝ် သွၼ်ၵူဝ်။ ပေႃးဝႃႈၶႅၼ်ႇၽၢႆႇၼႆႉ ပေႃးဝႃႈၶႅၼ်ႇၽၢႆႇ မေႃၽၢႆႇၼိုင်ႈၼႆႉ ဢမ်ႇၶႂ်ႈမၼ်းမေႃၽၢႆႇၼၼ်ႉၶႃႈ၊ ႁၢမ်ႈၶိုၼ်းၵႂႃႇၽိုၵ်း ဢၼ်သၢၼ်ၶတ်းမၼ်းၶႃႈ။ ၸင်ႇၼၼ်လႄႈ ပၢႆးပိင်ႇၺႃႇဢၼ်ၼႆႉၼႆႉ ႁဵတ်းႁႂ်ႈႁဝ်းၶႃႈ သဝ်းဝၢဝ်းၵႂႃႇႁႅမ်ၵႃႈ ႁဝ်းၶႃႈလႆႈ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈပိူင်လူႉမူတ်းၶႃႈ။ ၵူၺ်းၵႃႈ ဢၼ်တီႈဝိႁၢၼ်ၵၢၼ်ၵျွင်းၼႆႉၵေႃႈ ၶႂ်ႈလေႃးၵၼ်ဢိတ်း မၢင်တီႈၵေႃႈ ၶႂ်ႈဢဝ်ဢၼ်လၢႆး ပၢႆးပိင်ႇၺႃႇဢၼ်ၶဝ်ဝႃႈၼႆႉမႃး။ ၵွပ်ႈသင် ၵူၺ်းၵႃႈ ပေႃးလၢတ်ႈတႄႉတႄႉမႃးၼႆ မိူဝ်ႈၼၼ်ႉ မိူဝ်ႈၼၼ်ႉၼႆႉ ႁဝ်းၶႃႈၼႂ်းသႃႇသၼႃႇၼႆႉ သင်ႇၶႃႇရႁၢၼ်းၼႆႉ ၵေႃႉတေႃႇၵေႃႉသွၼ်မိူၼ်ၵၼ်၊ ပႃးယႂ်ႇသွၼ်မိူၼ်ပႃးလဵၵ်ႉ။ ဢမ်ႇၸႂ်ႈလႄႈဝႃႈ ၵူၼ်းၵေႃႉလဵဝ်သွၼ်ၵူၼ်းႁူဝ်ပၢၵ်ႇ မၼ်းပဵၼ်လႆႈၶႃႈ။ သွၼ်ႁူဝ်ပၢၵ်ႇ ၵူၼ်းၵေႃႉလဵဝ်သွၼ်ၼႆႉ မၼ်းၸၢင်ႈႁဵတ်းမေႃလႆႈၶႃႈ။ ႁဵတ်းသင်မၼ်း တႃမၼ်းတူၺ်းၵူၼ်းထိင်းလႆႈၵူႈၵေႃႉၼၼ်ႉၶႃႈၼေႃႈ။ ၸင်ႇၼၼ်လႄႈ ပေႃးဢဝ်တူၺ်းၼႂ်းသႃႇသၼႃႇ ႁဝ်းၶႃႈ ပုတ်ႉထမီးမႃးၼၼ်ႉၼႆႉ မိူဝ်ႈၼၼ်ႉၵေႃႈ ၶႅမ်ႉတႄႉတႄႉၶႃႈ။ သွၼ်မိူၼ်ၵၼ် ၵေႃႉဢၼ်ယႂ်ႇၼႆႉ မေႃၼႆႉ သွၼ်မိူၼ်ၵေႃႉလဵၵ်ႉၶႃႈၼႆႉ ၵေႃႉတေႃႇၵေႃႉ သင်ႇသွၼ်ၵၼ် သွၼ်ၵၼ်မႃးလႄႈၼႆႉ လိၵ်ႈထမ်းၼႆႉၵေႃႈ သင်သင်ၵေႃႈလႆႈမႃးၼႆႉ ဢၼ်ၼႆႉပဵၼ်ၽွၼ်းလီမၼ်းတႄႉတႄႉ။ ဢၼ်ႁဝ်းၶႃႈ တေႃႈလဵဝ်ၼႆႉ လႆႈယဝ်ႉၼႆႉ မၼ်းတေမီးႁုင်ႉ မၼ်းတေမီးငူးဝႃႈ မၼ်းတေမီးၸွၼ်ႈဝႃႈ ၸိူင်ႉၼႆၶႃႈ။ ႁဝ်းၶႃႈ ဢဝ်သတ်းၼိူင်းၶႃႈၼႃႇ။ ပေႃးဝႃႈပဵၼ်ႁုင်ႉၼႆၵေႃႈ ပိူဝ်ႈမၼ်းမိၼ်ၶႅၼ်ႇဢဝ်ၼႆ သမ်ႉႁႂ်ႈမႃးလုၺ်းၼမ်ႉၶႃႈဝႃႈၶႃႈၼႃႇ။ ၸဵၼ်ႇၸႃႇလႄႈၶႃႈလူး။ ၸွၼ်ႈၼႆႉ ၶိုၼ်ႈတူၼ်ႈမႆႉၶႅၼ်ႇ ႁႂ်ႈၽိုၵ်းမၼ်း ႁႂ်ႈမၼ်းမိၼ်ၶႃႈဝႃႈ။ ငူးၼႆႉ မၼ်းလိူၼ်ႈၶႅၼ်ႇဢႃႈ ၼေႃႈ ၽိုၵ်းႁႂ်ႈမၼ်းပႆၶႃႈဝႃႈ။ ႁဵတ်းၼႆ ႁႂ်ႈၺႃးၶွၼ်ႉတႄႉတႄႉၶႃႈၵမ်းၼႆႉ။ ၵမ်းၼႆႉ ၽႂ်လႆႈထီႉၼိုင်ႈလႃႇၼႆ ပဵတ်းၶႃႈဝႃႈ လႆႈထီႉၼိုင်ႈ။ ၼမ်ၵေႃႈမေႃလုၺ်းၶႃႈၼႃႇ။ ၵုင်းၵေႃႈ မၼ်းမေႃဢႅၼ်ႇပႆ၊ မိၼ်ၵေႃႈမေႃမိၼ်။ ၵူၺ်းၵႃႈ ၸွင်ႇၶႅၼ်ႇတင်းသၢမ်မဵဝ်းၶႃႈ၊ ၶႅၼ်ႇၶႃႈ။ တေႃႇထိုင်လဵဝ် ပၢႆးပိင်ႇၺႃႇႁဝ်းၶႃႈ လႆႈဢွင်ႇမႃး တေႃႈလဵဝ်ၼႆႉ ပဵၼ်ၵူၼ်းပဵတ်းမူတ်းၶႃႈ။ မေႃၵူႈမဵဝ်းဢႃႈ၊ ဢၼ်မေႃလႆႈမီး ဢၼ်ၶႅၼ်ႇၼႆႉ ဢမ်ႇၶႅၼ်ႇၶႃႈ။ ၸင်ႇၼၼ်လႄႈ ႁုင်ႉၼႆႉ မၼ်းပေႃးမေႃမိၼ်ဢဝ်လူး၊ ၶိုၼ်းသိုပ်ႇပၼ်ႁႂ်ႈမၼ်းမိၼ်ၶႃႈ။ ၸင်ႇၼၼ်လႄႈ ပၢႆးပိင်ႇၺႃႇ ဢၼ်ႁဝ်းၶႃႈ လႆႈလဵပ်ႈႁဵၼ်းမႃး ဢၼ်တေလႆႈမူၼ်ႉမႄးၵေႃႈ မီးတင်းတင်းၼမ်လႄႈ ပေႃးဢဝ်ၸဝ်ႈပၢႆးႁူႉတၢင်းလိူၵ်ႈၶဝ် ပၢႆးပိင်ႇၺႃႇၼႆႉတႄႉ ၶဝ်မႄးဢဝ်ၶႃႈ၊ ၶဝ်ၶိုၼ်းတင်ႈမႂ်ႇမႂ်ႇၶႃႈ။ ၵွပ်ႈသင် ၵႂႃႇမႄးၼႂ်းႁူင်းႁဵၼ်း မၼ်းမႄးလႆႈၶႃႈ။ ပၢႆးဝူၼ်ႉၶွင် ဢၼ်ယၢမ်ႈယႂ်ႇမႃးၼႂ်း ဢၼ်ပၢႆးပိင်ႇၺႃႇ ဢၼ်ႁွင်ႈၼမ်ႉလူင် ဢၼ်လႆၼၼ်ႉတႄႉ ၶဝ်ဢမ်ႇၶႂ်ႈမႄးလႆႈၶႃႈ။ ၸင်ႇၼၼ်ၼႆႉ တေႁႃလႆႈႁႃတၢင်းဢၼ်မူၼ်ႉမႄးမႂ်ႇမႂ်ႇၼႆၶႃႈၼေႃႈ။ ၶႃႈယၢမ်း ၵိုတ်းထႅင်ႈဢိတ်းၼိုင်ႈၵွၼ်ႇၶႃႈၼေႃႈ။ ၶႃႈယၢမ်းၵေႃႈ ၶႃႈတေယွၼ်း ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၸိူဝ်းဢၼ်မီးလုၵ်ႈမီးလၢၼ် ၶႂ်ႈႁႂ်ႈတၢမ်တူဝ်တီႈၵျွင်း ဢၼ်ႁဝ်းၶႃႈၵႂႃႇပွႆႇၼၼ်ႉ ပႆႇၸၢင်ႈႁဵတ်းလႆႈ ပႆႇၸၢင်ႈႁၼ်လႆႈၵေႃႈ တီႈႁိူၼ်းတီႈယေးၼႆႉ ႁဝ်းၶႃႈလႆႈသွၼ်မၼ်းၶႃႈ။ ပေႃးမႃးၼႆ လၢတ်ႈပၼ်ၵႂၢမ်းတႆး သွၼ်ပၼ်လိၵ်ႈတႆး ဢွၼ်ၵႂႃႇလႄႇဝိႁၢၼ်ၵၢၼ်ၵျွင်း ဢၼ်ၼႆႉပဵၼ်ၵျွင်းတႆးဢေႃႈ ဢၼ်ၼႆႉပဵၼ်ၵွင်းမူးတႆးဢေႃႈ မီးပိုၼ်းဢေႃႈၼႆ ၵွပ်ႈသင်မဵဝ်းၼႆႉ ႁဝ်းၶႃႈဢမ်ႇလႆႈသွၼ်ၼႂ်းလိၵ်ႈမၢၼ်ႈၶႃႈ။ ႁဝ်းၶႃႈႁူႉဢဝ်ၵေႃႈ ႁဝ်းၶႃႈတူၵ်းၸႂ်ၶႃႈ လႆႈၵႂႃႇသွၼ်ၼႆႉ လႆႈၵႂႃႇလႃႇဢူႈႁဝ်းမႄႈႁဝ်း ၵူႈဝၼ်းၵူႈဝၼ်းၶႃႈၼႆႉ လႆႈၵႂႃႇလႃႇပူႇႁဝ်းၼၢႆးႁဝ်းၵူႈဝၼ်းၼႃႇ။ ႁဵတ်းဝႃႈ တႆးႁဝ်းၶႃႈၼႆႉ ၸဝ်ႈၾႃႉၼႆႉ ဢမ်ႇလီဢေႃႈ၊ ၸဝ်ႈၾႃႉၼႆႉ ၶၢႆၵိၼ်မိူင်းဢေႃႈ၊ ၸဝ်ႈၾႃႉၼႆႉ ၶႂ်ႈယႃႉမိူင်းဢေႃႈ၊ သင်သိင်ႇၼႆ ႁဝ်းၶႃႈၼႆႉ ၵႂႃႇလႃႇလုၵ်ႈ ၵႂႃႇလႃႇဢူႈႁဝ်း ပေႃႈႁဝ်း မႄႈႁဝ်း ပူႇႁဝ်း ၼၢႆးႁဝ်း ၵူႈဝၼ်းၶႃႈ။ ပိင်ႇၺႃႇဢၼ်သွၼ်ပၼ်ႁဝ်းတေႃႈလဵဝ်ၼႆႉ ၸင်ႇၼၼ်လႄႈ ပိုၼ်းၸိူဝ်းၼၼ်ႉၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းႁူႉတၢင်းၼွၵ်ႈလႄႈ ၶႂ်ႈႁႂ်ႈဢူႈမႄႈႁဝ်းၶႃႈ ဢၼ်ၵႂႃႇပွႆႇၵျွင်းယူႇၼႆႉ ယႃႇပေႁႂ်ႈၵႂႃႇၸႂ်ယႂ်ႇၵျွင်းမူတ်းမူတ်း၊ ႁႂ်ႈၶဝ်လဵပ်ႈႁဵၼ်းတၢင်းၼွၵ်ႈၽွင်ႈ။ ပေႃးၸိူင်ႉၼၼ်ၵွၼ်ႇ ႁဝ်းၶႃႈၸင်ႇတေၸၢင်ႈၵႄႈၶႆလႆႈပၼ်ႁႃၼႆၶႃႈ။ ၸိူင်ႉၼၼ်လႄႈ ၼႂ်းၼၼ်ႉၼႆႉ တေမီးမႃး ႁႃးဝတ်ႉၵၢတ်ႇၼႃႇၼႆႉ မၼ်းႁႃႁၼ်ဢွၵ်ႇ ၼမ်ႉၵတ်ႉတၢင်းၶႅၼ်ႇၵူၼ်းၼႆႉ မီးပႅတ်ႇဢၼ်ၼႆၶႃႈ။ တေႃႈလဵဝ်ၼႆႉ ႁဝ်းၶႃႈဝႃႈ ၵတ်ႉၶႅၼ်ႇၼႆႉ ႁဝ်းၵေႃႈႁၼ်ဝႃႈ မေႃလိၵ်ႈ မေႃတွၵ်ႇ ဢၼ်ၼႆႉ ႁဝ်းပၼ်သူးတႃႇသေႇၶႃႈ။ ပေႃးၼႂ်းတိင်ႇၶျႃႇၼႆႉ ပေႃးႁဵတ်းၼႆ ၸၢင်ႈပဵၼ်ပွႆးတေႃႈလဵဝ် ႁဝ်းတွပ်ႇလိၵ်ႈၵေႃႈၼႆ ပေႃးမၼ်းတွင်းလႆႈမူတ်းမူတ်း ၵူၼ်းၵေႃႉၼၼ်ႉ ၸင်ႇလႆႈထီႉၼိုင်ႈၼႆၶႃႈ။ ၼႂ်းတွင်ႉႁူင်းႁဵၼ်း ၵူၼ်းမီး 40-50 ၼႆ ဢၼ်ၵူၼ်းၶႅၼ်ႇလႆႈ မီးသၢမ်ၵေႃႉၶႃႈ။ ပေႃးမီး 50 ၶႅၼ်ႇသၢမ်ၵေႃႉၼႆ 47 ၵေႃႉၼၼ်ႉ ပဵၼ်ၵူၼ်းယႃႉမၼ်းမူတ်းၶႃႈ။ ၸင်ႇဝႃႈၼၼ် ၵျွင်းတင်းၵျွင်းတင်းၵျွင်းၼႆႉ ၶဝ်ဢမ်ႇသွၼ်လႆႈၵူၼ်းမေႃလႆႈၶႃႈ၊ ၶဝ်သွၼ်လႆႈတႃႇသၢမ်ၵေႃႉၵူၺ်း။ ပေႃးၸိူင်ႉၼၼ် ႁဝ်းတေသူင်ႇႁႅင်းၶႃႈ လုၵ်ႈႁဝ်း ဢမ်ႇသွၼ်ႁႂ်ႈၵူၼ်းမေႃလႆႈထီႉၼိုင်ႈ လႆႈထီႉၼိုင်ႈ ထီႉသွင် ထီႉသၢမ်ၼႆႉ ပၼ်သၢမ်ၵေႃႉဝႆႉၶႃႈ။ ၵူၼ်းၶႅၼ်ႇဝႃႈၼၼ် ၵူၼ်းဢၼ်ၸိူင်ႉၼၼ် ယႃႉမၼ်းမူတ်းၶႃႈ။ ပေႃးၸိူင်ႉၼၼ် ၵျွင်းဢၼ်ၼႆႉ မၼ်း ပေႃးမႃးထၢမ်သိုဝ်ႈသိုဝ်ႈၼႆ မၼ်းသွၼ်ႁႂ်ႈၵူၼ်းႁဝ်းယႃႉမၼ်းၶႃႈ၊ ဢမ်ႇသွၼ်ႁႂ်ႈၵူၼ်းႁဝ်းၶႅၼ်ႇၼေႃႈ။ သမ်ႉၵႂႃႇပၼ်သၢမ်ၵေႃႉၼိုင်ႈဝႆႉၶႃႈၼႃႇ ၵူၼ်းၶႅၼ်ႇ။ သမ်ႉပႆႇဝႃႈ သူၼႆႉယႃႉၼႃႇ ၶႅၼ်ႇပဵင်းဢၢႆႈသၢမ်ၵေႃႉၼၼ်ႉ လူဝ်ႇလႆႈၶတ်းၸႂ်ထႅင်ႈဢႃႈ။ ငိူဝ်ႈ သူၵူၼ်းသၼ်လွႆၶိုၼ်းယႃႉၼႃႇယဝ်ႉ မေႃသင် ၸင်ႇဝႃႈသူလႆႈယူႇၸိူင်ႉၼႆၼႃႇၼႆ ႁႂ်ႈမႃးတဵၵ်းတဵင်ႁဝ်းၶႃႈ၊ ပၢႆးၸႂ်ႁဝ်းၵႂႃႇတဵၵ်းတဵင်ပႃးထႅင်ႈၶႃႈ။ ၸင်ႇၼၼ်လႄႈ ဢၼ်တွပ်ႇလိၵ်ႈလူင်ႁႂ်ႈလႄႈ ဢၼ်ထၢမ်တွပ်ႇႁႂ်ႈၶႄႉၶဵင်ႇၵၼ်ၼႆႉ မၼ်းဢမ်ႇၸႂ်ႈလၢႆးလီၼႆၶႃႈ။ ၸင်ႇၼႆ ႁႃးဝတ်ႉၵၢတ်ႇၼႃႇၼႆႉ ႁၼ်ထိုင်ႁႂ်ႈလႄႈ မၼ်းထူပ်းဢွၵ်ႇၼႄမႃး ၼမ်ႉၵတ်ႉၵူၼ်းႁဝ်းၶႃႈၼႆႉ မၼ်းမီးပႅတ်ႇဢၼ်ၼႆၵေႃႈ ႁဵတ်းႁႂ်ႈပၢႆးပိင်ႇၺႃႇတင်းၵမ်ႇၽႃႇ တူၵ်းၸႂ်ႁႂ်ႈလႄႈၵေႃႈ ၵမ်းလိုၼ်းမႃး လႆႈဢဝ်လၢႆးဢၼ်ၼႆႉႁႂ်ႈလႄႈ ၶိုၼ်းၸႅတ်ႈၼမ်ႉၵတ်ႉ ၵျွင်းၽႂ်ၵျွင်းမၼ်းၶႃႈ။ ၼၼ်ႉတႄႉၵေႃႈ ထီႉၼိုင်ႈတႄႉၵေႃႈ ပဵၼ်ၼမ်ႉၵတ်ႉ ၽၢႆႇၽႃႇသႃႇၵႂၢမ်းလၢတ်ႈလႄႈ လိၵ်ႈလၢႆးၶႃႈ။ ၵူၼ်းမီးၼမ်ႉၵတ်ႉမဵဝ်းၼႆႉတႄႉၵေႃႈ ၽၢႆႇလၢတ်ႈၵႂၢမ်းလၢတ်ႈၶႅၼ်ႇၼႃႇၶႃႈၼေႃႈ။ သူင်ဢုပ်ႇ သူင်လၢတ်ႈ သူင်လူလိၵ်ႈ လဵပ်ႈႁဵၼ်းဢဝ်ၽႃႇသႃႇၵႂၢမ်းလၢတ်ႈငၢႆႈ လူမ်လူမ်မၢင်ၸိူဝ်းၼႆႉ မေႃပဵၼ်ၽႃႇသႃႇသီႇႁႃႈဢၼ် မေႃပဵၼ် 12 ဢၼ်ၵေႃႈမီးၶႃႈ။ ၵေႃႈတေမေႃတႅမ်ႈပႃးၼေႃႈ သပ်းလႅင်းပိူၼ်ႈ ၶႆႈၼႄပိူၼ်ႈ တႅၵ်ႇလႅင်းလႆႈလီၶႃႈၼေႃႈ။ မဵဝ်းၼႆႉပဵၼ်ၽူႈတႅမ်ႈလိၵ်ႈၶဝ် ၽူႈတႅမ်ႈၶၢဝ်ႇၶဝ် ၽူႈတႅမ်ႈမွၵ်ႇၶဝ် မေႃႁေႃးမေႃလၢတ်ႈၶဝ် ယဝ်ႉၵေႃႈမေႃပျၢၵ်ႈၶဝ်ၶႃႈ ႁဝ်းႁွင်ႉၵူၼ်းမေႃလၢတ်ႈႁုၼ်ႉၼူ။ ၸိူဝ်းၼႆႉၼႆႉပဵၼ်ၼမ်ႉၵတ်ႉတၢင်းၶႅၼ်ႇထီႉၼိုင်ႈၼႆၶႃႈ။ ၵူၼ်းမေႃၸိူဝ်းၼႆႉ ၵႂႃႇယူႇတီႈၵျွင်းၶူး ၺႃးၶွၼ်ႉတီႈၶႃႈ။ မၼ်းလိၵ်ႈလႆႈလိၵ်ႈၶႃႈလူး မၼ်းဢမ်ႇမေႃလၢတ်ႈဝႆႉၶႃႈၼႃႇ။ သြႃႇမႃႉဢမ်ႇတွၼ်ႉပၼ်သူးမၼ်းၼႆ ပေႃးၶႃႈၵူၼ်းမၼ်းၼႆႉ ၼႆႉပဵၼ်ၼမ်ႉၵတ်ႉထီႉၼိုင်ႈ။ ၼႂ်းလုၵ်ႈၼႂ်းလၢၼ်ႁဝ်းၵေႃႈ ၶႄႉၶႄႉမေႃမီးၼႆ တေလႆႈပွႆႇဝႆႉပၼ်ၶႃႈ ယႃႇပေၵႂႃႇတဵၵ်းႁေၵမ်း။ လုၵ်ႈဢွၼ်ႇမေႃလၢတ်ႈၼႃႇၼႆၵေႃႈ ယႃႇပေၵႂႃႇဝႃႈမၼ်း မိူဝ်ႈၼႆႉမေႃလၢတ်ႈၼႃႇ မိူဝ်ႈၼႆႉလူဝ်ႇၺႃးၵိၼ်ၶွၼ်ႉၼႆၶႃႈ။ မၼ်းပဵၼ်ၵိူတ်ႇပႃးမႃး ၼမ်ႉၵတ်ႉတၢင်းၶႅၼ်ႇဢၼ်ၼိုင်ႈ။ ထီႉသွင်ၶႃႈ ၼမ်ႉၵတ်ႉတၢင်းၶႅၼ်ႇ ၽၢႆႇၵီႇတႃႉၽဵင်းၵႂၢမ်း မေႃတႅမ်ႈၵႂၢမ်း ငိၼ်းသဵင်ၼူၵ်ႉသဵင်ၼူၵေႃႈ မေႃဢဝ်မႃးႁဵတ်းၵႂၢမ်း သဵင်တွႆႇတိင်းတိင်းတွင်းတွင်း မေႃႁဵတ်း မေႃၶူင် မေႃတွႆႇ မေႃတိုင်ႈ ဢၼ်ၼႆႉၵေႃႈ ပဵၼ်ၼမ်ႉၵတ်ႉတၢင်းၶႅၼ်ႇမဵဝ်းၼိုင်ႈၶႃႈ။ မေႃတူၼ်းသဵင် မေႃထွမ်ႇသဵင်လင်ႇၵႃႇ ႁဵတ်းဝွၵ်းႁဵတ်းသင် ၵွင်ႉၵၼ်သင်ၵၼ်ၸိူဝ်းၼႆႉၼေႃႈ မေႃၽဵင်းၵႂၢမ်းၵီႇတႃႉ လိုဝ်ႁင်ၸိူဝ်းၼႆႉၼႆ လႆႈႁွင်ႉဝႃႈပဵၼ် ၼမ်ႉၵတ်ႉတၢင်းၶႅၼ်ႇၽၢႆႇၼႆႉၶႃႈ။ ႁႅမ်ၵႃႈ ၼမ်ႉၵတ်ႉထႅင်ႈထီႉ သေႃးရီႇၶႃႈ ပူၼ်ႉၵႂႃႇၶႃႈၼေႃႈ။ ၼမ်ႉၵတ်ႉၽၢႆႇၽဵင်းၵႂၢမ်းၵီႇတႃႉယဝ်ႉၶႃႈၼေႃႈ ၼိုင်ႈ သွင်။ ပေႃးယဝ်ႉ ၼမ်ႉၵတ်ႉထႅင်ႈဢၼ်ၽၢႆႇၼိုင်ႈၶႃႈ ပၢႆးၼပ်ႉႁႄပၢႆးယုၵ်ႉတီႈၶႃႈ။ ၼပ်ႉၶႅၼ်ႇၼႃႇၶႃႈ ႁႃႈႁူၵ်းပွင်ဢၼ် လႆႈၵႃႈႁိုဝ် တွၵ်ႇလႄႈတွၵ်ႇလႄႈၵမ်းလဵဝ် ႁႄလႄႈ သူင်ဝူၼ်ႉၶႃႈ သူင်ၵႄႈလိတ်ႈပၼ်ႁႃၶႃႈ။ ၵူၼ်းဢၼ်ၶႅၼ်ႇပၢႆးၼပ်ႉၼႆႉ ပေႃးဝႃႈမီးတၢင်းၼၼ်ႉတၢင်းၼႆႉ ၽိတ်းၵၼ်မႃး တေႁဵတ်းၵႄႈလိတ်ႈ တေလႆႈႁဵတ်းႁိုဝ် လိၼ်သူထဵင်ၵၼ် ဝၢၼ်ႈၼၼ်ႉ ဝၢၼ်ႈတူၵ်းဝၢၼ်ႈႁွင်ႇထဵင်ၵၼ် တေႁဵတ်းႁိုဝ်ၼႆ မၼ်းမေႃႁႃလၢႆးၵႄႈလိတ်ႈမၼ်းၼႃႇ။ ၵူၼ်းမဵဝ်းၼႆႉ မၼ်းပဵၼ်ၼမ်ႉၵတ်ႉၽႅၼ်ႇၸိူင်ႉၼႆၶႃႈ။ ၸင်ႇၼၼ်လႄႈ ၼႆႉၵေႃႈ ႁွင်ႉဝႃႈ ၼမ်ႉၵတ်ႉႁႄလႄႈ ၽၢႆႇမေႃထတ်းသၢင် ဢၼ်လႂ်ဢယေးလမ်ႇလွင်ႈ ဢၼ်လႂ်ဢမ်ႇလမ်ႇလွင်ႈ ၶေႃႈမုၼ်းၶၢဝ်ႇငၢဝ်းၸိူဝ်းၼႆႉ မေႃၵဵပ်းႁွမ်ၸူႉတွမ်ဝႆႉ တီႈမၼ်းၼႆႉ မီးၵူႈမဵဝ်းၶႃႈ တၢင်းႁူႉတၢင်းႁၼ်ၼႆႉ။ ၼႆႉႁွင်ႉဝႃႈ ၼမ်ႉၵတ်ႉၽၢႆႇပၢႆးၼပ်ႉၶႃႈ။ ထႅင်ႈဢၼ်ၼၼ်ႉ ၼမ်ႉၵတ်ႉၽၢႆႇႁၼ်ၼႂ်းဢႃႇယုင်ႇၶႃႈ။ ၵူၼ်းမဵဝ်းၼႆႉတႄႉၵေႃႈ ၵူၼ်းၸၼ်ႁၢင်ႈၶဝ် ၵူၼ်းဢၼ်ႁဵတ်းႁိူၼ်းၶဝ်ၸိူဝ်းၼႆႉၶႃႈ။ ပေႃးဝႃႈႁိူၼ်းၼႆတႄႉ ပေႃးဝႃႈလၢတ်ႈၼႆ မၼ်းတေၵႃႈၼႆႉတေပဵၼ်သွင်ၾႆး ၵႃႈၼႆႉတေပဵၼ်တီႈၼင်ႈ ၵႃႈၼႆႉတေပဵၼ်တီႈသင်ၼႆ ၶဝ်မေႃႁၼ်ၼႂ်းတႃမၼ်းမူတ်းၶႃႈ။ ၶဝ်မေႃၸၼ်ႁၢင်ႈ ၶဝ်မေႃဝူၼ်ႉႁၼ် ၼႆႉႁေႃႈ ပဵၼ်ၼမ်ႉၵတ်ႉဢၼ်ၼိုင်ႈ။ ႁဝ်းသမ်ႉဝႃႈမၼ်းၵတ်ႉ မိူဝ်ႈၼႆႉမေႃလိၵ်ႈၼႆၵေႃႈ ႁႅမ်ၵႂႃႇထၢမ်လႆႈၶႃႈ။ ၼမ်ႉၵတ်ႉၽၢႆႇထႅင်ႈဢၼ်ၼိုင်ႈၶႃႈ တူဝ်ၶိင်းၶႃႈ။ ဢႅၼ်ႇလႅၼ်ႈဝႅၼ်ၵျွၵ်ႉ ၶိတ်းတင်ႈတူႈဝႅၼ် ဢဵၼ်ႁႅင်း ၵူၼ်းၵႃႈၼႆႉမီးၶႃႈ။ လုၵ်ႈဢွၼ်ႇႁဝ်းၶႃႈ တေလူၼ်ႉတေယၢမ်ႈမီးယူႇၶႃႈယဝ်ႉ တေယၢမ်ႈႁၼ်ၶႃႈၼႃႇ။ လုၵ်ႈဢွၼ်ႇလူၼ်ႉၸိူဝ်းၼႆႉ ယႃႇပေၵမ်းၵမ်းၺႃးယဵၼ် ၵူၼ်းယူႇမဵဝ်းၼႆႉ ၵႆႉၺႃးၶွၼ်ႉၶႃႈ ယူႇၵျွင်းၼႆ ၶွင်မၼ်းမေႃယူႇလႄႈ တိၼ်မၼ်းၼႆႉ ၼိတ်ႉၼိတ်ႉသၢၼ်ႇသၢၼ်ႇၶႃႈၼႃႇ။ မၼ်းၼမ်ႉၵတ်ႉပႃႇရမီႇမၼ်းမီးမႃးၶႃႈၼႆႉ။ သင်ဝႃႈ ၽၢႆႇဢၼ်ၵူၼ်းႁဵတ်း ၽၢႆႇႁႅမ်ပိူၼ်ႈၼေႃႈ ၽၢႆႇၵႃႈလၢႆး ၽၢႆႇပိတ်ႉမၢၵ်ႇၼင် ၽၢႆႇလဵၼ်ႈႁႅင်းၼႆႉ ၶဝ်ၶႅၼ်ႇၶႃႈ။ ပေႃးလုၵ်ႈလၢၼ်ႁဝ်းမီးဝႆႉၸိူင်ႉၼႆ ယႃႇပေၵႂႃႇၵိုင်ႉၵၢင်ႉႁႅမ် ယႃႇပေႁႅင်းၵႂႃႇဢၢၼ်ႇလိၵ်ႈတိၵ်းတိၵ်းၶႃႈ။ လူဝ်ႇၽိုၵ်းပၼ်ႁႂ်ႈမၼ်းၶႅၼ်ႇၽၢႆႇၼႆႉၶႃႈ။ ၼမ်ႉၵတ်ႉၽၢႆႇတူဝ်ၶိင်းၶႃႈ။ ၼမ်ႉၵတ်ႉၽၢႆႇၵပ်းသိုပ်ႇၶဝ်ႈဢွၵ်ႇၵူၼ်းၶႃႈဝႃႈ။ ႁၼ်ပိူၼ်ႈမႃး လုၵ်ႈဢွၼ်ႇလဵၵ်ႉလဵၵ်ႉဢႃႈ ႁၼ်ပီႈၼွင်ႉမႃးၶႃႈ မႃးၵိၼ်ၼမ်ႉၶႃႈ ၵေႃႈလဵၵ်ႉလဵၵ်ႉ မေႃလၢတ်ႈပိူၼ်ႈၼႃႇ လုၵ်ႈၶဝ်ယူႇတီႈလႂ် ပႃႈၶဝ်လုၵ်ႉတီႈလႂ်မႃးၶႃႈ မေႃလၢတ်ႈတေႃႇပိူၼ်ႈၼႃႇ လုၵ်ႈဢွၼ်ႇ။ ဢၼ်ၼႆႉပဵၼ်ၼမ်ႉၵတ်ႉမေႃၶဝ်ႈဢွၵ်ႇပိူၼ်ႈၶႃႈ။ မၢင်ၸိူဝ်းၼႆႉ တေႃႇပေႃးယႂ်ႇ မေႃလၢတ်ႈတေႃႇပိူၼ်ႈၶႃႈ ယူႇသူသူၵေႃႈမီးၶႃႈၼၼ်ႉ။ ၼႆႉၵေႃႈယႃႇမႃး ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်း။ ၼမ်ႉၵတ်ႉမေႃလၢတ်ႈၶဝ်ႈဢွၵ်ႇၵူၼ်းၵေႃႈ ႁဝ်းၶႃႈမေႃမီးၶႃႈ။ လုၵ်ႈဢွၼ်ႇႁဝ်းၵေႃႈၸၢင်ႈမီး ဢၼ်ၼႆႉၵေႃႈဢမ်ႇၸၢင်ႈလႄႇယႃႉၶႃႈၼႃႇ။ ထႅင်ႈဢၼ်ၼၼ်ႉ ၼမ်ႉၵတ်ႉၽၢႆႇထတ်းသၢင်ႁူႉပွင်ႇတူဝ်ၸႂ်ၸဝ်ႈၵဝ်ႇၶိုၼ်းၶႃႈ။ ဢၼ်ၼႆႉပဵၼ်ၸဝ်ႈပၢႆးဝူၼ်ႉၶႃႈၼႆႉ။ ဢၼ်ႁဝ်းႁွင်ႉဝႃႈ ၸဝ်ႈပၢႆးဝူၼ်ႉၶပ်ႉၶဝ်ၼႆႉ ယူႇဝူၼ်ႉထတ်းသၢင်ၼႂ်းတူဝ်ၶိုၼ်းၼႃႇ။ ၵဝ်ၼႆႉပဵၼ်သင်ဝႆႉ ၵဝ်ၼႆႉတေလႆႈႁႂ်ႈပွင်ႇဝူၼ်ႉတူဝ်ပွင်ႇဢေႃႈ။ မၼ်းဢတ်ႉတႃႉယႂ်ႇၼႃႇၶႃႈ ဝူၼ်ႉတႃႇမၼ်းၼႆႉၵေႃႈ ဢၼ်လူဝ်ႇၵိၼ်ၵေႃႈတႃႇမၼ်းၶႃႈ။ ၵူၺ်းၵႃႈ မဵဝ်းၼႆႉ သမ်ႉပဵၼ်ၵူၼ်းၵႂႃႇႁဵတ်းပၢႆးဝူၼ်ႉဢွၵ်ႇမႃးတႃႇၵူၼ်းႁဝ်းၶႃႈလႆႈ တႃႇတူဝ်ၶိင်း ပၢႆးယူႇလီ မေႃယႃ ပၢႆးၸႂ်ၸိူဝ်းၼႆႉ ၶဝ်ၶႅၼ်ႇၼႃႇၶႃႈ။ ၼမ်ႉၵတ်ႉထီႉၸဵတ်းၶႃႈၵေႃႈၼေႃႈ။ မိူဝ်ႈတၢင်းၼႆႉ ႁၼ်ၸဵတ်းၶေႃႈၼႆၶႃႈ။ ၵမ်းလိုၼ်းၶိုၼ်းမႃးႁၼ်ထႅင်ႈ ၼမ်ႉၵတ်ႉၵမ်းလိုၼ်းသုတ်းၼႆႉ ထီႉပႅတ်ႇၶႃႈဢႃႈ။ ၼႆႉပဵၼ်ၼမ်ႉၵတ်ႉတၢင်းၶႅၼ်ႇ ၽၢႆႇပၢႆးသၽႃႇဝၼႃႇ။ ႁၵ်ႉတူၼ်ႈမႆႉၼႃႇၶႃႈ၊ ႁၵ်ႉမွၵ်ႇႁၵ်ႉမႆႉၼႃႇၶႃႈ၊ ၽုၵ်ႇၽုၵ်ႇသွမ်းသွမ်း ႁဝ်းဢမ်ႇလႆႈၵႂႃႇထၢင်ႇလဵၵ်ႉမၼ်းလႆႈၶႃႈ။ ၵွပ်ႈသင်ၵႃႈပၢၼ်ၼႆႉ သၽေႃး သၽႃႇဝ ထိူၼ်ႇၶိူဝ်းပိူင်မႆႉလူင်ၼႆႉ တေလူႉဢဝ်လႄႈ ၵူၼ်းၸိူဝ်းၼႆႉၶႃႈ ၵတ်ႉၶႅၼ်ႇ ၽုၵ်ႇမွၵ်ႇၽုၵ်ႇ ၵူၼ်းထဝ်ႈႁဝ်းၶႃႈ တေယၢမ်ႈႁၼ်ၶႃႈ မၢင်ၵေႃႉ။ ၸဵမ်ၸိူဝ်းၼႆႉ ၼမ်ႉၵတ်ႉပႅတ်ႇဢၼ်ၼႆႉ တေဢဝ်လႆႈဢဝ်မႃး ႁိဝ်ႈၸၢင်ႈထတ်းသၢင်ၵၼ်ၶႃႈ။ ပေႃးဢမ်ႇၼၼ် ႁဝ်းသမ်ႉၵႂႃႇႁၼ်ဝႃႈ တေလႆႈမေႃလိၵ်ႈ တေလႆႈဢၢၼ်ႇလိၵ်ႈ ဢူမ်သူပ်း ၼႆႁေ တေဢဝ်ၼမ်ႉၵတ်ႉၸိူဝ်းၼၼ်ႉႁေ ဝႃႈပဵၼ်ပိူင်ယႂ်ႇၵေႃႈလႆႈ ႁဝ်းၶႃႈဢမ်ႇၸၢင်ႈႁဵတ်းယၢင်ႈလႆႈၶႃႈ။ ၸင်ႇၼႆ လုၵ်ႈလၢၼ်ႁဝ်း ပေႃးဝႃႈမီးၼမ်ႉၵတ်ႉမႃးၼႆၼႆႉ ယႃႇပေတဵၵ်းတဵင်ၶႃႈၵၼ်ၼေႃႈ၊ ယႃႇပေထူပ်း ယႃႇပေႁႅမ်သေၵမ်းၶႃႈၼေႃႈ။ ဢၼ်ၼႆႉၵေႃႈၶႃႈ ဢၼ်ႁဝ်းၶႃႈလႆႈလဵပ်ႈႁဵၼ်းၼႆႉ လႆႈမႃး ၶႆႈၼႄ တေႃႇတႆႇၶႆႈၼႄၶႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈတေၶိုၼ်းယွၼ်းဢဝ် ပၢႆးပိင်ႇၺႃႇ လၢႆးသွၼ်မိူဝ်းၼႃႈလႄႈ လၢႆးသွၼ်ဢၼ်တေသွၼ်ၼႂ်း ၵၢၼ်သွၼ်ႁဵၼ်းၵမ်ႇၽႃႇၼႆႉၶႃႈၼေႃႈ။ ဢၼ်တေသွၼ်ၼႂ်းမိူဝ်းၼႃႈလႄႈ ဢၼ်တေသွၼ်ၵႂႃႇ ဢၼ်သွၼ်မႃး ႁႂ်ႈဢၼ်တေၵႂႃႇၼႂ်းၶၢဝ်းတၢင်းၼႃႈၼႆႉ မၼ်းတေပဵၼ်ႁိုဝ်ၼႆ တေယွၼ်းတေႃႇတႆႇၶႆႈၼႄ ႁႂ်ႈလႄႈ ၶႃႈတေၶႂ်ႈယွၼ်းလိုဝ်ႈၶႃႈၼေႃႈ။ လွၵ်းလၢႆးလဵပ်ႈႁဵၼ်း မိူဝ်ႈပူၼ်ႉမႃး ႁႂ်ႈလႄႈ မိူဝ်းၼႃႈတေပဵၼ်ၸိူင်ႉႁိုဝ်ၼႆ ဢၼ်ၼႆႉ ၶႂ်ႈႁႂ်ႈပဵၼ်တၢင်းႁူႉႁဝ်းၶႃႈ တႃႇတေႁၢင်ႈႁႅၼ်းတႃႇလုၵ်ႈလၢၼ်ႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ပေႃးဢမ်ႇမီးပိင်ႇၺႃႇၼႆ ဢမ်ႇႁတ်းႁၢၼ် ပေႃးဢမ်ႇႁတ်းႁၢၼ်ၵေႃႈ ၸူဝ်ႈပၢၼ်ၵေႃႈ တေလႆႈတုၵ်ႉၶၼႆၶႃႈ။ ၸင်ႇလႆႈဝႃႈ ပိင်ႇၺႃႇလႄႈ တၢင်းႁတ်းႁၢၼ်လႄႈ ၸူဝ်ႈပၢၼ်ၼႆၶႃႈၼေႃႈ။ မိူဝ်ႈၵႆႈ ၸဝ်ႈၶူးႁဝ်းၶႃႈ သီႇရိထမ်ႇမႃႉၵေႃႈ ၶႆႈၼႄၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ႁဝ်းၶႃႈၵႂႃႇတၢင်းမိူင်း EU ၼႆႉ ပႄႇၵျီႇယမ်ႇၶဝ် မိူင်း သိုတ်ႉသႃႇလႅၼ်ႇၶဝ်ၸိူဝ်းၼႆႉ ယႃႈၼႆႉ ၶဝ်ပၼ်သူႇလၢႆလၢႆၶႃႈ လူင်ပွင်ၸိုင်ႈၼႆႉၶႃႈၼႃႇ။ ၵူၼ်းၶီႈယႃႈၼႆႉ ဢသူဝ်းယႃႈလဵင်ႉဝႆႉၶႃႈ ၶႂ်ႈသူႇသင် ၶႃႈမႃးၶႆႈၼႄတၢင်းၼႆႉတႄႉ ၵူၼ်းမိူင်းၼႆႉတႄႉ ၵျေႃႇၼႃႇၶႃႈ။ ယဝ်ႉ မိူင်းႁဝ်း ပေႃးဢသူဝ်းယႃႈပၼ်သူႇၼႆတႄႉ တေပဵၼ်ႁိုဝ်ၶႃႈၼႃႇ။ ဢၼ်ၼႆႉ လူင်ပွင်ၸိုင်ႈမိူင်းပိူၼ်ႈပၼ်သူႇၶႃႈ ႁဵတ်းယုင်ႇမၼ်းဝႆႉတႄႉတႄႉ ၼႂ်းၼၼ်ႉ ၶႂ်ႈလႆႈယႃႈမႃႉ ယႃႈၽိၼ်ႇ ၵူၵ်းၵဵင်း ၶႂ်ႈလႆႈသင်လႆႈမူတ်းၶႃႈ။ မူၵ်ႇမၼ်းၵေႃႈ လဵၵ်ႉလဵၵ်ႉယႂ်ႇယႂ်ႇ ၶဝ်ဝႆႉပၼ်မႃးမူတ်းၶႃႈ။ ဢၼ်ၼႆႉ ဢဝ်ဢသူဝ်းယႃႈ ဢဝ်ငိုၼ်းပတ်ႉၸႅတ်ႉဢသူဝ်းယႃႈ သိုဝ်ႉဝႆႉပၼ်ၶႃႈ ယႃႈၼႆႉၶႃႈၼႃႇ။ ၶႃႈၵႂႃႇဢၢမ်းဢႃႈ တႃႇလႆႈၵိူတ်ႇပဵၼ်မိူင်းၶဝ်ၼႃႇ ၼႂ်းမၢင်ၸိူဝ်းၼႃႇ ၵူၼ်းမိူင်းတႆးႁဝ်း လႆႈမုင်ႈမွင်းၸိူင်ႉၼၼ်ၶႃႈ။ ၵမ်းလိုၼ်းမႃးၵေႃႈ မႃးထတ်းသၢင်တူၺ်း ဢဝ်ပိင်ႇၺႃႇဝႆႉၶႃႈ။ ဢဝ်ပိင်ႇၺႃႇႁႂ်ႈလႄႈ တတ်းဝႆႉၶႃႈၼႃႇ။ ၽႂ်ၵေႃႈဢမ်ႇၵႂႃႇၶႃႈ တီႈၼၼ်ႈၶႃႈ။ မီးၵေႃႉသွင်ၵေႃႉဝႆႉၼႆၶႃႈ ၵူၼ်းၵႂႃႇသူႇယႃႈလႄႈ ဢဝ်သူႇယႃႈလဵင်ႉၵွၼ်ႇၶႃႈၼႃႇ လူင်ပွင်ၸိုင်ႈလဵင်ႉၵွၼ်ႇ။ ၵွပ်ႈၸိူဝ်းသင်လႃႇၼႆ မၼ်းႁူႉၶႃႈၼႃႇ မၼ်းမေႃပိင်ႇၺႃႇ ပေႃးမၼ်းၵိၼ်ဢၼ်ၼၼ်ႉ မၼ်းတေတၢႆ မၼ်းႁူႉၶႃႈ။ လဵင်ႉလၢႆလၢႆ ဢမ်ႇဢဝ်ၶႃႈယဝ်ႉ တေႃႈလဵဝ် ပၼ်လၢႆလၢႆၵေႃႈ ဢမ်ႇၵိၼ်ၶႃႈ။ ၵွပ်ႈသင်လႃႇ ပေႃးမၼ်းၵိၼ်ၼႆ မၼ်းတေသၢင်ႈတူဝ်မၼ်း မိူၼ်ၸိူင်ႉၸဝ်ႈၶူးၶႃႈ ၶႂ်ႈမိူၼ်ၵၼ် ႁဝ်းၵေႃႈ ၶၼၢတ်ႈတေလူႉ ၽႂ်ဢမ်ႇလူႉၶႃႈလူး။ ၵူၼ်းႁဝ်းၼႆႉ ၵိူတ်ႇမႃး ၽႂ်ဢမ်ႇၶႂ်ႈပဵၼ်ၵူၼ်းလူႉ ၸွင်ႇၸႂ်ႈၶႃႈ။ ၶႂ်ႈပဵၼ်ၵူၼ်းလီၶႃႈၼႃႇ။ ၵမ်းၼႆႉ မိူင်းပိူၼ်ႈၼႆႉ ပိူၼ်ႈဢမ်ႇၵႂႃႇသူႇၶႃႈလူး။ လူင်ပွင်ၸိုင်ႈဝႆႉပၼ်ၵေႃႈ ဝႆႉလၢႆလၢႆၼၼ်ႉၶႃႈ။ ပေႃးဝႃႈၵႂႃႇသူႇၵေႃႈ ပေႃးမၼ်းဢွၵ်ႇတီႈဢၼ်ႁူင်းပိူၼ်ႈသူႇမႃးၵေႃႈ ပိူၼ်ႈၵေႃႈဢမ်ႇႁဵတ်းၵၢၼ်မၢၵ်ႈမီးတေႃႇမၼ်းၼႃႇ၊ ပိူၼ်ႈၵေႃႈဢမ်ႇႁဵတ်းၵေႃႉမၼ်းၼႃႇ။ ၵူၼ်းႁဝ်းၶႃႈၼႆႉ ဢမ်ႇလူဝ်ႇလႆႈႁဵတ်းၵေႃႉၵၼ်ၶႃႈလူး၊ ဢမ်ႇၸႂ်ႈၶႃႈ၊ လူဝ်ႇလႆႈႁဵတ်းၵၢၼ်မၢၵ်ႈမီးၵႃႉၶၢႆတေႃႇၵၼ်ၼႆ။ ၶဝ်ဢဝ်ၼၼ်ႉၼႆႉ တိုၵ်းဝႆႉၶႃႈ။ ဢမ်ႇမီးယႃႈတႄႉ ဢမ်ႇဝႃႈမိူင်းၶဝ် မီးသူႇယႃႈတိုၼ်း။ ပေႃးၸိူင်ႉၼၼ်ၼႆ ပေႃးလူင်ပွင်ၸိုင်ႈ ဢသူဝ်းယႃႈၵေႃႈ ၶၢႆဢဝ်ၼႆတႄႉၵေႃႈ ၵူၼ်းၵႃႉၵေႃႈ ဢမ်ႇမီးဢဝ်ၶႃႈ။ ၶွင်ၶဝ်ၶၢႆပေႃးလိူဝ်ပိူၼ်ႈဢဝ်ၶႃႈလႄႈ။ ၵူၼ်းၵႃႉၵေႃႈ ဢမ်ႇၸႂ်ႈဢဝ်ၵႃႈလႂ်ၵႃႉ ၶႂ်ႈၵိၼ်ၵႃႈႁိုဝ် ၶႂ်ႈသူႇၵႃႈႁိုဝ် မႃးဢဝ်။ ၸင်ႇၼၼ်လႄႈ ပေႃးမႃးဝူၼ်ႉတူၺ်းၼႆ ပိူၼ်ႈဢမ်ႇၵႂႃႇသူႇ ပိူၼ်ႈဢမ်ႇၵႂႃႇၵိၼ် ၵွပ်ႈသင် မၼ်းမီးပိင်ႇၺႃႇၶႃႈ။ မီးတၢင်းႁူႉၼႃႇ။ မိူင်းႁဝ်းသမ်ႉတႄႉ တၢင်းႁူႉႁဝ်းတႄႉၵေႃႈ တိုၵ်ႉပိၼ်ႈၽူၼ်ဝႆႉၵႃႈ ပေႃးၵိၼ်ဢၼ်ၼၼ်ႉ ႁဵတ်းလႆႈၵၢၼ်ၼမ်ၼၼ်ႉၶႃႈၼႃႇၼေႃႈ။ ႁဵတ်းႁႆႈလႆႈ ႁဵတ်းၼႃးလႆႈ လူဝ်ႇႁၢမ်းမၼ်းၼႆ မဵတ်ႉသွင်မဵတ်ႉ ၶဝ်ဝႃႈၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉ တိုၵ်ႉပဵၼ်ပိၼ်ႈၽူၼ်ဝႆႉ။ ၸင်ႇၼၼ်လႄႈ ႁဝ်းၶႃႈတေလႆႈၶတ်းၸႂ် ႁႂ်ႈပေႃးထိုင် ၸင်ႇႁဝ်းၶႃႈႁၼ်မႃးၼၼ်ႉၶႃႈၼေႃႈ။ ႁႄႉလႄႈ ၼႆႉပဵၼ်ပိင်ႇၺႃႇ၊ ပေႃးမီးပိင်ႇၺႃႇၵေႃႈ မီးတၢင်းႁတ်းႁၢၼ်။ ၵမ်းၼႆႉ ႁဝ်းၶႃႈႁဵတ်းၵၢၼ်ဝၢၼ်ႈၵၢၼ်မိူင်း လၢတ်ႈပၢႆးမိူင်း လၢတ်ႈၶိူဝ်းလိၵ်ႈလၢႆး ႁဝ်းၶႃႈဢွၼ်ၵၼ်ၵူဝ်။ မိူဝ်ႈၵႆႈၵေႃႈ ၸဝ်ႈၶူးႁဝ်းၶႃႈ သပ်းလႅင်းၼႆႉ ၵႃႈသၢၼ်ၶတ်းယႃႈမဝ်းၵမ်ၼႆႉ လႆႈမႆႈၸႂ်တႄႉၵွၼ်ႇၶႃႈ။ ပိူၼ်ႈတေမႃးႁဵတ်းတိုဝ်ႉႁဝ်း ၵူၼ်းၵၢင်ႉတႄႉ ႁဝ်းတၢႆ။ ၶႂ်ႈသွၼ်ၶႃႈဝႃႈလႄႈ ၶႂ်ႈတၢႆတၢႆလႄႈ ပွႆႇတၢႆလႃႈ ၸိူင်ႉၼၼ်လႄႈတၢႆဢႃႈ။ ပေႃးႁဝ်းဢမ်ႇသၢၼ်ၶတ်းၼႆတႄႉ ႁဝ်းၶိုၼ်းတေႁဵတ်းႁိုဝ်ၶႃႈလႃႇၼႆ။ ၸင်ႇၼၼ်လႄႈ ႁဝ်းၶႃႈၵႂႃႇတၢင်းမိူင်း ၵႂႃႇတီႈမိူင်းဢမေႇရိၵႃႇ ၵႂႃႇလဵပ်ႈႁဵၼ်းႁၼ် ပဵၼ်ၵူၼ်းတၢႆလၢႆလၢႆၶႃႈ၊ ပိူၼ်ႈဢဝ်တၢႆလၢႆလၢႆ ဢၼ်ပဵၼ်ႁူဝ်ၼႃႈၵၢၼ်မိူင်းၶဝ်ၼႆႉ တႄႇ ဢေႇပြႃႇႁႅမ်ႇ လိင်ႇၵုၼ်ႇၶႃႈၼႃႇ၊ ပိူၼ်ႈယိုဝ်းတၢႆ မၼ်းပၢႆပဵၼ်လူင်တမ်ႇမတႃႇလူင်ၵွၼ်ႇၶႃႈ မိူင်းဢမေႇရိၵႃႇၼႆႉ။ ပေႃးယဝ်ႉၵေႃႈ ဢၼ်ႁဵတ်းၵၢၼ်လွင်ႈတဵၵ်းတဵင်ၵူၼ်းလမ် မႃႇတိၼ်ႇ လူႇထႃႇ ၶိင်း ၸူႇၼီႇယႃႇ ၼႆႉၵေႃႈ ပိူၼ်ႈယိုဝ်းတၢႆၼႂ်းၵၢင်ပၢင်။ ယဝ်ႉၵေႃႈ ပဵၼ်ၵူၼ်းၼုမ်ႇ ဢႃႇယုမွၵ်ႈ 30 ပၢႆ 40 ပၢႆ ႁဵတ်းၸွမ်ၸိုင်ႈၶဝ်မႃး ၼေႃႈ ၵႃႇၼေႇတီႇ ဢၼ်ၼႆႉၵေႃႈ လႆႈထုၵ်ႇယိုဝ်းတၢႆၵၢင်ပၢင်။ ၶႃႈၶဝ်ၵႂႃႇလဵပ်ႈႁဵၼ်းႁၼ်တီႈဢၼ်ၶုမ်ၶဝ်ၼၼ်ႉမႃးၼႆႉ မႃးလႆႈတၢင်းဝူၼ်ႉၵႂႃႇ ဢၼ်တူဝ်မိူင်းဢမေႇရိၵႃႇ ပိူၼ်ႈယႂ်ႇၶႃႈၼႆႉ ပိူၼ်ႈၼင်ႇယိုဝ်းၵၼ်တၢႆ ၵူၺ်းၵႃႈ ပိူၼ်ႈၼင်ႇတိုၵ်ႉၶတ်းၸႂ်ၵၢၼ်မိူင်းပိူၼ်ႈ လွင်ႈလီၼႆႉတႄႉ တိုၼ်းတေႁဵတ်းၵႂႃႇ မိူင်းပိူၼ်ႈၶိုၼ်ႈယႂ်ႇၶႃႈၼႆႉ။ ၸင်ႇၼၼ်လႄႈ ႁဝ်းသမ်ႉတေၵူဝ်တၢႆႁႅင်းၶႃႈ။ ႁဝ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဝ်းႁဵတ်းၵၢၼ်ၵႅတ်ႇၶႄ ႁဵတ်းၵၢၼ်ဝၢၼ်ႈမိူင်းႁဝ်း တူဝ်မိူင်းဢမေႇရိၵႃႇ ပိူၼ်ႈၼင်ႇတိုၵ်ႉယိုဝ်းၵၼ်တၢႆၶႃႈလူး။ မိူင်းႁဝ်းၼႆႉတႄႉ ယႃႇပေဝႆႉႁႅင်းၵွၼ်ႇၶႃႈလႃႈ။ တေလႆႈသူႈၵႂႃႇ တေလႆႈႁတ်းႁၢၼ်ၼႆႉ ၵႂႃႇလဵပ်ႈႁဵၼ်းႁၼ် ၵႂႃႇလဵပ်ႈႁဵၼ်းႁၼ်မႃးၶႃႈ။ ၸင်ႇၼၼ်လႄႈ ပိင်ႇၺႃႇႁႂ်ႈလႄႈ တၢင်းႁတ်းႁၢၼ်ႁႂ်ႈၸူဝ်ႈပၢၼ်ၼၼ်ႉၼႆႉ ႁႂ်ႈမၼ်းၵိုၵ်းၵၼ်ၼႆႉ ၸင်ႇလႆႈဢဝ်ႁူဝ်ၶေႃႈၼၼ်ႉၼႆႉ ၶႆႈၼႄႁႂ်ႈလႄႈ ၵမ်းလိုၼ်းတႄႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း မိူဝ်ႈႁဝ်းၶႃႈပူၼ်ႉမႃးလႄႈ ႁဝ်းၶႃႈဢဝ်တၢင်းၼိူဝ် ၸီႉသင်ႇသွၼ်ပၼ်ၵၼ်။ ၸင်ႇၼၼ်လႄႈ ဢၼ်ၼႆႉတႄႉၵေႃႈ ပဵၼ်တၢင်းမုင်ႈမွင်း ပၢႆးပိင်ႇၺႃႇႁဝ်းၶႃႈ မိူဝ်းၼႃႈႁႄလႄႈ ႁႂ်ႈႁဝ်းၶႃႈတေၸၢင်ႈလႆႈ ဝူၼ်ႉပူၼ်ႉဢွၼ်ပႅတ်ႈလၢႆး ဢၼ်ၶႃႈဝႃႈ လၢတ်ႈတႃႉလၢတ်ႈတႃႉၼၼ်ႉႁႄ ႁဝ်းၶႃႈတေႁဵတ်းႁိုဝ် ႁႂ်ႈပဵၼ်ၵူၼ်းမီးပိင်ႇၺႃႇ။ ပိင်ႇၺႃႇၼႆႉ ဢမ်ႇၸႂ်ႈ ဢေႇၵျူႇၵေးသျိၼ်းၶႃႈ။ ဢေႇၵျူႇၵေးသျိၼ်းၼႆႉတႄႉ ႁဝ်းႁွင်ႉဝႃႈ ၵၢၼ်သွၼ်ႁဵၼ်းၶႃႈ။ ပိင်ႇၺႃႇၼႆႉ မၼ်းပဵၼ် ၼေႃးလဵတ်ႉ မၼ်းပဵၼ်ဢၼ် လႆႈမီးတင်းသၢမ်ဢၼ်ၶႃႈ။ သုတမယပိင်ႇၺႃႇၼႆႉၶႃႈၼေႃႈ ပဵၼ်သုတ လႆႈလဵပ်ႈႁဵၼ်း။ ပေႃးယဝ်ႉၵေႃႈ သုတမယပိင်ႇၺႃႇ ပဵၼ်ၼႂ်းပၢႆးဝူၼ်ႉ ႁဝ်းဝူၼ်ႉဢွၵ်ႇမႃး။ ပေႃးယဝ်ႉၵေႃႈ ၽႃႇဝၼႃႇၼၼ်ႉၶႃႈၼေႃႈ ၼႂ်းသင်ႇၶႃႇယႁၢၼ်း ၸဝ်ႈသြႃႇႁဝ်းၶိုၼ်းႁူႉလိူဝ် လႆႈႁဵတ်းတူဝ်ထူပ်းၶႃႈ။ ပေႃးၶႂ်ႈမေႃလုၺ်းၼမ်ႉၼႆတႄႉ ဢၢၼ်ႇၼႂ်းလိၵ်ႈဢႃႈ တေလႆႈလုၺ်းၸိူင်ႉႁိုဝ်ၼေႃႈ တေလႆႈႁဵတ်းႁိုဝ် ဢဝ်မိုဝ်းဝၢႆႈၼႆ ၼႆႉပဵၼ်ၼႂ်းလိၵ်ႈၼႂ်းလၢႆးသွၼ်။ တူဝ်ၸဝ်ႈၵဝ်ႇဝူၼ်ႉၼႃႇ ပေႃးၵဝ်ဝႅၼ်တူၵ်းၼမ်ႉၵႂႃႇ ၵဝ်လႆႈဢိုတ်းၶူႈၼင်ႁဝ်းတၢင်းၼႆ ၵဝ်တေလႆႈပိတ်းၶူႈဢွၼ်တၢင်းၼႆ ဝူၼ်ႉ။ ၵႃႈမေႃသွင်ဢၼ်ၼႆႉၵေႃႈ ပႆႇယဝ်ႉၶႃႈ။ ပေႃးၵႃႈပႆႇၵႂႃႇလုၺ်း ပေႃးၵႂႃႇႁဵတ်းပႆပုပ်ႉၼႆ ပေႃးဢမ်ႇ သင်ဝႃႈပိင်ႇၺႃႇတႄႉၵေႃႈ မၼ်းဢမ်ႇၸႂ်ႈ ဢေႇၵျူႇၵေးသျိၼ်း ၼႆၶႃႈ။ ၸင်ႇၼၼ်ၼႃႇ ႁဝ်းၶႃႈတႄႉ ႁွင်ႉဝႃႈ ပၢႆးပိင်ႇၺႃႇၼႆႉ ပိင်ႇၺႃႇယေးၼႆႉ ဢမ်ႇၸႂ်ႈၶႃႈ။ မၼ်းတေလႆႈပဵၼ်ၵၢၼ်သွၼ်ႁဵၼ်း တိၼ်ႇၸႃးယေးဝႆႉၼႆၶႃႈၼေႃႈ။ ၸင်ႇၼၼ်လႄႈ ဝၼ်းမိူဝ်ႈၼႆႉ ပၢင်တၢၼ်ႇၶႆႈတီႈႁဝ်းၶႃႈ ဝၢၼ်ႈႁူၺ်ႈၵဵင်ၵေႃႈ ပဵင်းၼၼ်ႉၼႃႇၶႃႈ ၶဝ်လဵပ်ႈႁဵၼ်းႁႄလႄႈ လႆႈမႃးလႅၵ်ႈလၢႆႈ လႆႈမႃးတၢင်ႇလၢတ်ႈတၢင်ႇၶႆႈၼႆၼႆႉၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉ။ ယဝ်ႉၵေႃႈ ၶႃႈၵေႃႈပဵၼ်ၵူၼ်းဢၼ်ယွမ်းႁပ်ႉဝႃႈ ပၢႆးပိင်ႇၺႃႇလူင်ဢၼ်ၼႆႉ တေၶတ်းၸႂ်လႅၵ်ႈတီႈၼႃႈႁိူၼ်းၸဝ်ႈၵဝ်ႇၵႂႃႇ တေၶတ်းၸႂ်သူႈၵႂႃႇ။ ယဝ်ႉၵေႃႈ ႁဝ်းၶႃႈဢမ်ႇမီးပိင်ႇၺႃႇၼႆ ႁဝ်းၶႃႈဢမ်ႇႁတ်းႁၢၼ်ပိင်ႇၺႃႇ ဢၼ်ႁဝ်းၶႃႈႁဵၼ်းယူႇၼႆႉ မၼ်းလၢႆးမၼ်းၽိတ်းဝႆႉၼႆၵေႃႈ မိူဝ်းၼႃႈမႃး တေႁဵတ်းမိူၼ်ၸိူင်ႉၼင်ႇၵႃႈၸဝ်ႈၵဝ်ႇပေႉလႆႈ ၵႃႈႁိုဝ်တေၶႂၵ်ႈႁႂ်ႈလႄႈ ပၢႆးပိင်ႇၺႃႇႁဝ်းမိူဝ်းၼႃႈ ႁႂ်ႈမၼ်းလႆႈပဵၼ်တၢင်းလိူၵ်ႈၼႆႉ ယိုၼ်ႈၽႄႈၵႂႃႇ ယိုၼ်ႈယၢဝ်းယၢဝ်းသေၵမ်းၼႆလႄႈ ၶႃႈႁဝ်းၶႃႈပဵၼ်ၵူၼ်းယုမ်ႇယမ်ဢၼ်ၼၼ်ႉႁႄလႄႈ ၸင်ႇၼၼ် ဢဝ်တၢင်းယုမ်ႇယမ်ၶႃႈ မႃးတေႃႇတႆႇၶႆႈၼႄ ဢၼ်ၽိတ်းၵေႃႈတေၸၢင်ႈမီး ဢၼ်ထုၵ်ႇၵေႃႈတေၸၢင်ႈပႃးလႄႈ ႁႂ်ႈပီႈၼွင်ႉပေႃႈမႄႈႁဝ်းၶဝ် ဝူၼ်ႉတူၺ်းၶူၼ်ႉတူၺ်းဝႃႈ ဝၼ်းမိူဝ်ႈၼႆႉ သဵၼ်ႈတၢင်းပၢႆးပိင်ႇၺႃႇ ဢၼ်ႁဝ်းၶႃႈသူင်ႇလုၵ်ႈသူင်ႇလၢၼ်ႁဝ်းၶႃႈၵႂႃႇယူႇၼႆႉ ၸွင်ႇမၼ်းပဵၼ်ဢၼ်ၶေႃႈတွပ်ႇ ဢၼ်ႁဝ်းၶႃႈၶႂ်ႈလႆႈတႄႉတႄႉဢေႃႈႁႃႉ၊ ၸွင်ႇမၼ်းမၢၼ်ႇမႅၼ်ႈတႄႉတႄႉႁႃႉ။ ပေႃးမၼ်းမၢၼ်ႇမႅၼ်ႈၼႆၵေႃႈ ႁဝ်းၶႃႈႁႃတူၺ်းတၢင်းလိူၵ်ႈမၼ်းဢိတ်းၼိုင်ႈႁႄႉၵမ်းၼႆ ႁႂ်ႈၶႃႈလႆႈယွၼ်းမွၵ်ႇလၢတ်ႈတၢၼ်ႇၶႆႈၸိူင်ႉၼၼ်ႁႄႉ လႆႈယွၼ်းလိုဝ်ႈတီႈၼႆႈၶႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉ။